ထူၼ်ႈ 8 ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ လူမ်းလႅင်ႉလူင်ၼႆၶႃႈၼေႃႈ၊ လူမ်းလႅင်ႉလူင် လုၵ်ႉတၢင်းမိူင်းၾိလိပ်ႉပိၼ်းမႃးၼႆၶႃႈ။ ၶဝ်ႈမႃးတၢင်းမိူင်းလၢဝ်းၶႃႈၼေႃႈ၊ ၶဝ်ႈမႃးတၢင်းမိူင်းဝႅတ်ႉၼၢမ်း ယဝ်ႉၵေႃႈ မႃးတၢင်းမိူင်းလၢဝ်း ယဝ်ႉၵေႃႈ မႃးမိူင်းထႆးတွၼ်ႈၼိူဝ် တၢင်းၵဵင်းမႂ်ႇ ၵဵင်းႁၢႆး မႄႈႁွင်ႈသွၼ်ၶႃႈၼေႃႈ။ တေၶဝ်ႈမိူဝ်းၵႂႃႇတၢင်းမိူင်းတႆး မိူင်းမၢၼ်ႈပုၼ်ႉၶႃႈၼႆႉၼႃႇ။ ႁဝ်းၶႃႈႁၼ်ၼမ်ႉထူမ်ႈၸိူင်ႉၼင်ႇၼႆယဝ်ႉၼႆၵေႃႈ ပဵၼ်ၸႂ်ဢမ်ႇလီတႄႉတႄႉဝႃႈဝႃႈၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပဵၼ်ၸႂ်ဢမ်ႇလီတႄႉတႄႉဝႃႈဝႃႈ ၼမ်ႉထူမ်ႈႁဵတ်းၼႆၵေႃႈ လူတ်ႉပီႈၼွင်ႉၶဝ် ၵမ်ႈၽွင်ႈ ပေႃးလႆၵႂႃႇၸွမ်းၼမ်ႉၶႃႈၼေႃႈ၊ လႆၵႂႃႇၸွမ်းၼမ်ႉၸွမ်းၼွင်ၼႆႉ ဢၼ်ပဵၼ်ဝီႇၵူဝ်ႇၶျႅမ်ႉ ၸိူဝ်းၼႆႉၶႃႈၼေႃႈ၊ ၵႃးဝီႇၵူဝ်ႇ။ ၵႃးဝီႇၵူဝ်ႇၼႆႉၵေႃႈ ပဵၼ်တူဝ်ႇယူဝ်ႇတႃႇၶႃႈၼေႃႈ၊ ၶိူင်ႈမၼ်းၵေႃႈလီၼႃႇ၊ ၶိူင်ႈမၼ်းၵေႃႈၶႅမ်ႉ၊ ၶိူင်ႈမၼ်းၵေႃႈၶၢမ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီ မွင်ၸႂ်ၸွမ်းပီႈၼွင်ႉၶဝ်ၼႆၶႃႈၼေႃႈ။ ထုၵ်ႇၺႃးၼမ်ႉပႃႇ ၼမ်ႉႁူၺ်ႈ မႃးထူမ်ႈဝၢၼ်ႈထူမ်ႈႁိူၼ်း ပီႈၼွင်ႉတၢင်းမႄႈၸႅမ်ႇႁဝ်းၶဝ်ၶႃႈၼေႃႈ။ ပီႈၼွင်ႉတၢင်းဝၢၼ်ႈၽႃပွင်ႇႁဝ်းၶဝ်ၶႃႈၼေႃႈ၊ တၢင်းမႄႈႁွင်ႈသွၼ်ႁဝ်းၶဝ် ၼႃးပႃႇၸၢတ်ႈ ၸိူဝ်းၼႆႉ ၶမ်ႇပူဝ်း ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၢဝ်းၼႆႉ ၶၢဝ်းၶၢဝ်းၾူၼ်ၼႆႉ ၽိင်ႈၽႃႉယႃႇသီႇၵေႃႈ မၼ်းၶႂ်ႈမႃးလူၼ်ႉလိူဝ်ဢႃးလႃးၶႃႈၼေႃႈ။ ဢီႈသင်ၵေႃႈယဝ်ႉၼႆ ပေႃးဝႃႈမၼ်းလူၼ်ႉမၼ်းလိူဝ်ၵႂႃႇၼႆ မၼ်းပေႃးၶႂ်ႈၶႅမ်ႉလႅပ်ႈၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ႁဝ်းႁဵတ်းၽၵ်းၼႆႉၵေႃႈ မိူၼ်ၼၼ်ၶႃႈ၊ ပေႃးဝႃႈၵိူဝ်မၼ်းၸဵမ်းၼႃႇၼႆၵေႃႈ ဢမ်ႇဝၢၼ်ၶႃႈၼေႃႈ။ ၵိူဝ်မၼ်းဢေႇၼႃႇ ၸၢင်ႇၼႃႇၼႆၵေႃႈ ဢမ်ႇဝၢၼ်ၼႆၶႃႈၼေႃႈ။ မၼ်းမိူၼ်ၼၼ်ၶႃႈ။ ၽႃႉၾူၼ်ၼႆႉၵေႃႈ ဢမ်ႇမီးၵေႃႈဢမ်ႇလီၶႃႈၼေႃႈ၊ မီးၼမ်ၼႃႇဢႃးလႃးၵေႃႈဢမ်ႇလီ၊ ဢမ်ႇမီးၼမ်ၵေႃႈသမ်ႉဢမ်ႇလီၼႆၶႃႈၼေႃႈ။ ႁႂ်ႈမၼ်းပေႃးမႅၼ်ႈမွၵ်ႈမႅၼ်ႈမွၵ်ႈမၼ်းၼႆတေလီၼႆၶႃႈၼေႃႈ။ ပေႃးဝႃႈၾူၼ်မႃးၼမ်ၼႃႇယဝ်ႉၼႆ ႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်းၶႃႈၼေႃႈ၊ ၼမ်ႉထူမ်ႈၼမ်ႉၼွင်း ၸၢင်ႈထူမ်ႈပႃးႁိူၼ်းပႃးယေး ၸၢင်ႈထူမ်ႈပႃးလူတ်ႉပႃးၵႃးၼႆၶႃႈၼေႃႈ။ ၼႆၵေႃႈ ၽၢင်ႉသတိပၼ်ပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈႁူႉဝႃႈ ၾူၼ်မႃးၼမ်ၼႃႇ ၼမ်ႉလႅပ်ႈတေထူမ်ႈမႃးတၢင်းႁဝ်းၼႆႉၼႆၵေႃႈ ဢွၼ်ၵၼ်ပၢႆႈဝႆႉထႃႈၶႃႈၼေႃႈ။ ႁဝ်းၶႃႈတူၺ်းၼႂ်းဝဵင်းၵဵင်းမႂ်ႇၶႃႈၼေႃႈ၊ ဝဵင်းၵဵင်းမႂ်ႇၼႆႉၵေႃႈ တီႈမၼ်းၵေႃႈတႅမ်ႇၶႃႈၼေႃႈ၊ ပီၵၢႆၵေႃႈ ၼမ်ႉထူမ်ႈၵႂႃႇၼမ်ၼႃႇၶႃႈၼေႃႈ။ ဢၼ်ၼႂ်းဝဵင်းၵဵင်းမႂ်ႇ ၼမ်ႉၵေႃႈထူမ်ႈၵႂႃႇၼမ်ၼႃႇ။ မႂ်ႇသုင်ၶႃႈ ပေႃႈလုင်းၸၢႆးဢေႃႈၶႃႈၼေႃႈ၊ မႂ်ႇသုင်ၸၢႆးဢေႃႈ၊ မႂ်ႇသုင် ပေႃႈယွတ်ႈငိုၼ်းၼႆၶႃႈၼေႃႈ၊ သၢမ်ၵေႃႉ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈယူႇတီႈတႅမ်ႇၼႆ လူဝ်ႇလႆႈၶၢႆႉၶူဝ်းႁဝ်းၶႃႈဝႆႉတီႈသုင်ၼႆၶႃႈၼေႃႈ။ ပေႃးဝႃႈၼမ်ႉတေလႅပ်ႈထူမ်ႈ ဢမ်ႇလွတ်ႈယဝ်ႉၼႆၵေႃႈ ပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းၵွၼ်ႇ။ ဢဝ်ၶူဝ်းလဵင်း ဢုၵ်ႉၸႃႇပိၵ်ႉၸေးႁဝ်း တီႈဢၼ်လမ်ႇလွင်ႈလမ်ႇလွင်ႈမၼ်းၼၼ်ႉၶႃႈၼေႃႈ။ တၢင်ႇလူတ်ႉတၢင်ႇၵႃးၵႂႃႇပႃးၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်သိုဝ်ႉလူတ်ႉသိုဝ်ႉၵႃးၵေႃႈ ယႃႇပေသိုဝ်ႉလူတ်ႉၵဵင်ႇမဵဝ်းလဵဝ်ၶႃႈၼႃႈ၊ ယႃႇပေသိုဝ်ႉၵႃးဝႅၼ်ႇမဵဝ်းလဵဝ်ၶႃႈ။ လူဝ်ႇၸႂ်ႈသိုဝ်ႉလူတ်ႉၵႃႇဝႃႉပႃးၶႃႈၼေႃႈ။ လူတ်ႉၵႃႇဝႃႉၼႆႉ မၼ်းတၢင်ႇသင်ၵေႃႈလႆႈၼမ်ၶႃႈ။ ႁဝ်းၶႃႈတၢင်ႇတူႈယဵၼ်း မႂ်ႇသုင်ၶႃႈ မႂ်ႇသုင်ၶႃႈ ၼႆဢေႃႈၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈၼေႃႈ။ လႃႉၵိတ်ႉ ၼႆၶႃႈၼႃႈ။ မႂ်ႇသုင်ၶႃႈ ပီႈၼၢင်းလႃႉၵိတ်ႉၶႃႈၼေႃႈ။ ယိၼ်းၸူမ်းၶႃႈ တီႈတွင်ႈတၵ်ႉၶဝ်ႈမႃး။ ပေႃးႁဝ်းၶႃႈသိုဝ်ႉလူတ်ႉသိုဝ်ႉၵႃးၼႆၵေႃႈ သိုဝ်ႉလူတ်ႉၵႃႇဝႃႉၶႃႈၼႃႈ ပီႈၼွင်ႉၶဝ် ၶႂ်ႈၽၢၵ်ႇထိုင်ပီႈၼွင်ႉၶဝ်။ မၢင်ၵေႃႉၵေႃႈ သိုဝ်ႉလူတ်ႉၵဵင်ႇလဵၵ်ႉလဵၵ်ႉဢွၼ်ႇၶႃႈၼေႃႈ။ ဝူၼ်ႉတႃႇၵူၼ်းၼႂ်းႁိူၼ်းမဵဝ်းလဵဝ်ၵူၺ်း။ သိုဝ်ႉလူတ်ႉၵဵင်ႇၼႆႉလီဝႃႈ ႁဝ်းသၢမ်သီႇၵေႃႉ ပေႃႈမႄႈလုၵ်ႈၵေႃႉ လူတ်ႉၵႂႃႇပႆၵႂႃႇလၢမ်းမႃးၵေႃႈ ငၢႆႈလီၼႆႉ ၽိူဝ်ႇပႃးတႃႇပိူၼ်ႈၼႃႇ ၽိူဝ်ႇပႃးၵူၼ်းၶၢင်ႈႁွင်ႈၶၢင်ႈႁိူၼ်း ၵူဝ်ပိူၼ်ႈၶီႇၸွမ်းၼႃႇ ၵမ်ႈၽွင်ႈၼႆႉၼႃႇ။ ၽိူဝ်ႇဝႃႈ လူဝ်ႇပၢႆႈၽေးၼမ်ႉၼွင်းမႃးယဝ်ႉၼႆ မိူၼ်ၸိူင်ႉၼင်ႇ တူႈယဵၼ်းဝႃႈ ထီႇဝီႇဝႃႈ ၶိူင်ႈသၵ်ႉၽႃႈဝႃႈၼႆ သမ်ႉၸၢင်ႈတၢင်ႇဢဝ်ၼႆၵေႃႈမႆႈၼႃႇ။ ဢဝ်ပွႆႇပႅတ်ႈၶမ်ႁိူၼ်းၶမ်ယေးဝႆႉ ဢဝ်ၵေႃႈၼႅတ်ႈ ဢဝ်ၶူဝ်းလဵင်း ဢိတ်းဢွတ်း သႂ်ႇလူတ်ႉၵဵင်ႇႁႃႉ ၶီႇလူတ်ႉၵဵင်ႇသွင်ႇပႅတ်ႈယဝ်ႉဝႃႈ။ မၢင်ၵေႃႉသမ်ႉ တၼ်းလႆႈဢဝ်လူတ်ႉၵဵင်ႇၵႂႃႇပႃး လူတ်ႉၵဵင်ႇၵေႃႈ ၶမ်ႁိူၼ်းၼႆႉၵေႃႈ ၼမ်ႉထူမ်ႈၵႂႃႇပႃးၼႆၵေႃႈမီးၶႃႈၼေႃႈ။ ဝၢႆးၼမ်ႉထူမ်ႈမႃးယဝ်ႉ လႆႈၵႂႃႇၸၢင်ႈဢူႇသွမ်ႈလူတ်ႉၶဝ် မႃးလၢၵ်ႈၵႂႃႇသွမ်ႈၼႆၶႃႈၼေႃႈ။ ၸိူင်ႉၼၼ်ၵေႃႈမီးၶႃႈ။ ယႃႇပေယူႇလူင်တူဝ်လိုမ်းၶိင်းၶႃႈၼေႃႈ။ လူတ်ႉၼိုင်ႈၵၼ်းၼိုင်ႈၵၼ်းၼႆႉၵေႃႈ ဢမ်ႇၸႂ်ႈၵႃႈၶၼ်မၼ်းဢေႇဢေႇၶႃႈ။ လူတ်ႉၶိူင်ႈၵေႃႈ ၵႃႈမၼ်းမိုၼ်ႇၶိုၼ်ႈလိူဝ်ၶႃႈၼေႃႈ။ 12,000 13,000 40,000 50,000 70,000 ပုၼ်ႉၵေႃႈၶႃႈ။ လူတ်ႉၵဵင်ႇၸိူဝ်းၼႆႉၵေႃႈ ၵႃႈမၼ်းႁူဝ်သႅၼ်ၶိုၼ်ႈလိူဝ်ၶႃႈၼေႃႈ။ ပေႃးမီးလူတ်ႉမီးၵႃးၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် သိုဝ်ႉလူတ်ႉၵႃႇဝႃႉၶႃႈၼေႃႈ။ လူတ်ႉၵႃႇဝႃႉ သီႇၽၵ်းတူၵေႃႈလီ၊ သွင်ၽၵ်းတူမီးၶႅပ်ႇၵေႃႈလီ၊ လူတ်ႉႁူဝ်လဵဝ်ၵေႃႈလီၶႃႈၼေႃႈ။ ပေႃးပဵၼ်လႆႈၼႆ သႂ်ႇပႃးၶူင်းမၼ်းၼိုင်ႈ ၶႅၼ်းၵျႃႉၶႃႈၼႃႇ။ ဢမ်ႇသႂ်ႇၶူင်းသုင်ၵေႃႈ ၶူင်းတၢမ်ႇၶႃႈၼေႃႈ။ ၶူင်းသတႅၼ်ႇတၢတ်ႉ ၸိူဝ်းၼႆႉၵေႃႈ တင်းၶႅမ်ႉဢႃႈ မၼ်းသႂ်ႇလႆႈၶွင်ၼမ်ဢိတ်းၼိုင်ႈ။ ပေႃးသႂ်ႇလႆႈၶူင်းသုင်သုင် မဵဝ်းပိူၼ်ႈတၢင်ႇၽၵ်းၵၢတ်ႇၶၢဝ်ၵႂႃႇၶၢႆၼႂ်းၵၢတ်ႇမိူင်းမႂ်ႇၼၼ်ႉ မၼ်းၶႅမ်ႉၶႅမ်ႉၶႃႈၼေႃႈ။ ႁဝ်းၶႃႈတၢင်ႇၼႆႉၵမ်းၼႆႉ ပေႃးတၢၼ်ႇလူတ်ႉ သီႇႁႃႈၵၼ်းဢေႃႈၶႃႈ မၼ်းၶႅမ်ႉၼႃႇ။ သိုဝ်ႉဝႆႉလူတ်ႉ ဝႆႉၵႃး လူတ်ႉၵပႃႇၶႃႈၼေႃႈ။ ယဝ်ႉၵေႃႈ မိူဝ်ႈလူဝ်ႇၶူၼ်ၶူဝ်းၶူၼ်ၶွင်ၸိူဝ်းၼႆႉ မၼ်းငၢႆႈၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ၶၢဝ်းၼႆႉ ၶၢဝ်းၽူၼ်ၼႆႉ ၶႂ်ႈၽၢင်ႉသတိပၼ်ပီႈၼွင်ႉၶဝ် ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ဢွၼ်ၵၼ်ဝႆႉသတိၵၼ်ၼႆၶႃႈၼေႃႈ။ ၵူဝ်ၼမ်ႉထူမ်ႈၼမ်ႉၼွင်း ပီႈၼွင်ႉၶဝ် ၸိူဝ်းဢၼ်လႆႈယူႇတီႈသုင်ၼႆၵေႃႈ ယိၼ်းၸူမ်းၸွမ်းၶႃႈၼေႃႈ။ တီႈၼမ်ႉထူမ်ႈႁွတ်ႈၼႆၵေႃႈ ၸူမ်းၸွမ်းၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးဢဵၼ်ႁႅင်းၶႃႈၼေႃႈ တႃႇတေၸွႆႈပိူၼ်ႈထႅမ်ပိူၼ်ႈၼႆၵေႃႈ ၵႂႃႇၸွႆႈထႅမ်ပိူၼ်ႈ ၽေးၼမ်ႉထူမ်ႈၸိူဝ်းၼႆႉလႄႈ ၼႆႉၶႅၼ်းၵျႃႉၶႃႈ။ ပိူၼ်ႈထူပ်းၽေးၼမ်ႉထူမ်ႈၼႆႉ ၾႆးမႆႈၼႆႉၼႃႇ ၶဝ်မီး 10 ဝၢတ်ႇၵေႃႈ ၸွႆႈၵႂႃႇ 10 ဝၢတ်ႇ ၵေႃႈမီး 20 ဝၢတ်ႇၵေႃႈ ၸွႆႈၵႂႃႇ 20 ဝၢတ်ႇၼႆၵေႃႈ ပဵၼ်ၵုသူဝ်ႇႁဝ်းၶႃႈၼေႃႈ။ ၵုသူဝ်ႇၼႆႉ ပေႃးႁဝ်းမေႃဢဝ်ၼႆ လႆႈၵူႈတီႈၶႃႈ။ လႆႈၵူႈတီႈ ၵုသူဝ်ႇၼႆႉ ၵူၼ်းႁဝ်းယူႇမႃးလူၺ်ႈၵုသူဝ်ႇၶႃႈၼေႃႈ။ ပေႃးဢၼ်မီးၵုသူဝ်ႇလီၼႆၵေႃႈ ၵိူတ်ႇမႃး ၺႃးပေႃႈတႄႉမႄႈဝႃႈ ၵိူတ်ႇမႃးၺႃးတီႈပေႃႈမႄႈမၢၵ်ႈမီးလီပဵၼ်ၵမ်းလဵဝ် ၵိူတ်ႇမႃးႁၼ်ၼႃႈငိုၼ်းၼႃႈၶမ်းၵမ်းလဵဝ်ၶႃႈၼေႃႈ ၼႂ်းတုၵ်ႉၶ ၵမ်ႈၽွင်ႈၼႆႉ ၵၢမ်ႇလီၼႃႇ ပိူဝ်ႈလႄႈ မႃးၺႃးတီႈပေႃႈမႄႈၵူၼ်းမၢၵ်ႈၵူၼ်းမီး ႁမ်ႉၵႃႈသမ်ႉပၢႆႁၢင်ႈလီပႃးၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၸၢႆးၸိူင်းၼၢင်းၸိူင်းၶဝ် ၸၢႆးငဝ်းၼၢင်းငဝ်းၶဝ် ၸိူဝ်းၼႆႉၶႃႈၼေႃႈ ပိူၼ်ႈႁၢင်ႈလီႁၢင်ႈလဝ်း ပိူဝ်ႈလႄႈပိူၼ်ႈမီးဝႆႉယူႇယႃႇယႃႇ သမ်ႉပၢႆမႃးႁၢင်ႈလီထႅင်ႈၼၼ်ႉၶႃႈၼႃႇ။ မၢင်ၵေႃႉမၼ်းတေဢမ်ႇယုမ်ႇယမ်ၵၢမ်ႇလႄႈ ဢၵုသူဝ်ႇၵၢမ်ႇ ပေႃးၵဝ်လႆႈၵိၼ်လႆႈၼုင်ႈၸၢတ်ႈၼႆၵေႃႈ ပေႃးဝႃႈၵဝ်ၵႂႃႇၵူတ်ႉၵိၼ်ပိူၼ်ႈ လႅၼ်ၵိၼ်ပိူၼ်ႈ ၵူင်ၵိၼ်ပိူၼ်ႈ ပေႃးယူႇၵေႃႉလဵဝ်ၶႃႈလူးၼႆၼႃႇ။ ပေႃးယူႇၵေႃႉလဵဝ်ၶႃႈၼႄႇ ပေႃးယူႇၵေႃႉလဵဝ်ၵေႃႈ လူဝ်ႇလႆႈဝႆႈၽြႃး ၼင်ႈသမႃႇထိ ၽႃႇဝၼႃႇၼၼ်ႉ ၶႅမ်ႉၼႃႇၶႃႈ။ ယူႇၵေႃႉလဵဝ်ၶႃႈၼႃႇ ဢမ်ႇမီးၽႂ်မႃးသုၵ်ႉသၵ်ႉႁႂ်ႈဢိတ်းၶႃႈၼၼ်ႉၼႃႇ။ ပေႃးယူႇၸွမ်းၵၼ်သွင်သၢမ်ၵေႃႉၼႆတႄႉၵေႃႈ မၼ်းတေၵႆႉၽိတ်းမေႃးၵၼ်ၽွင်ႈၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်းဢႃႈ ဢၼ်မိူၼ်ၸိူင်ႉၼင်ႇ လိၼ်ႉလႄႈၶဵဝ်ႈၶႃႈၼေႃႈ။ လိၼ်ႉလႄႈၶဵဝ်ႈ မေႃႈလႄႈၵၢၵ်ႇၶႃႈၼေႃႈ။ ၸေႃႉလႄႈဝၢၼ်ႇ မၼ်းၸၢင်ႈထၢၵ်ႇၺႃးၵၼ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးယူႇၸွမ်းၵၼ်သွင်သၢမ်ၵေႃႉၶိုၼ်ႈပႆ ၸိူင်ႉၼႆၵေႃႈ ၵႆႉၽိတ်းႁူဝ်ၵၼ်ၼေႃႈၶႃႈ။ ႁဝ်းၶႃႈလူဝ်ႇလႆႈမေႃယူႇၸွမ်းၵၼ် လၢတ်ႈတေႃႇၵၼ်လီလီ ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ပေႃးယူႇၵေႃႉလဵဝ်ၼိုင်ႈ ၶႅမ်ႉၶႅမ်ႉၶႃႈၼေႃႈ။ ယူႇၵေႃႉလဵဝ် ၵိၼ်ၵေႃႉလဵဝ် ၵိၼ်ၽၵ်းၶဵဝ်ၼၼ်ႉၶႃႈၼႃႇ။ ဝႆႈၽြႃး ၼင်ႈသမႃႇထိ ၽႃႇဝၼႃႇ ၼႆ တိၵ်းတိၵ်း ဢမ်ႇမီးၽႂ်မႃးယၢမ်ႈမႃးၵဝ်းၶႃႈၼေႃႈ။ ပေႃးဝႃႈမီးယူႇၸွမ်းၵၼ်လၢႆၵေႃႉ ပေႃးႁႃမႃးဝႆႈၽြႃးသမႃႇထိႁိုဝ် ၵေႃႉႁမ်ႉပႆမႃးသတ်းသိပ်းသတ်းသိပ်း ႁဵတ်းၼႆၵေႃႈ ႁမ်ႉယႃႉသမႃႇထိၵေႃႈၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ႁဝ်းၶႃႈယူႇၼႂ်းမိူင်းၶူင်းၵၢင်ၼႆႉ လူဝ်ႇလႆႈမေႃယူႇမေႃသဝ်း လူဝ်ႇလႆႈမေႃပွႆႇဝၢင်းၶႃႈၼေႃႈ။ ပေႃးႁဝ်းဢမ်ႇမေႃပွႆႇဝၢင်း ႁဝ်းၶႃႈၵေႃႈတေတုၵ်ႉၶၸႂ်ႁဝ်း။ မိူဝ်ႈလဵဝ်ၼႆႉၼႆ ႁဝ်းၶႃႈမႃးတူၺ်းတၢင်းလႂ်တၢင်းလႂ်ၵေႃႈ ပဵၼ်ၽေး ပဵၼ်ၽိုၼ်း ပဵၼ်ၾႆး တုၵ်ႉၶၵႂႃႇသဵင်ႈ။ ႁဝ်းၶႃႈမႃးတူၺ်းၼႂ်းထူဝ်းရသပ်းမိုဝ်းထိုဝ်ႁဝ်းၼႆႉ ပေႃးဝၢႆႇမိူဝ်းတူၺ်းတၢင်းမိူင်းတႆးႁဝ်းၼႆၵေႃႈ သိုၵ်းပလွင် သိုၵ်းမၢၼ်ႈယိုဝ်းၵၼ် ယိုဝ်းသမ်ႉယိုဝ်းလီလီ သမ်ႉဢဝ်မၢၵ်ႇမႃးပွႆႇသႂ်ႇၵူၼ်းဝၢၼ်ႈၵူၼ်းမိူင်း ပွႆႇသႂ်ႇၵၢၼ်သႂ်ႇၵျွင်းဝႃႈ ဢမ်ႇဝႃႈၵူၼ်းထဝ်ႈၵူၼ်းၵႄႇ ဢမ်ႇဝႃႈလုၵ်ႈဢွၼ်ႇၼႃႇ ဢမ်ႇဝႃႈသင်ႇၶႃႇရႁၢၼ်းၼႃႇ လႆႈလူႉလႆႈတၢႆလႆႈၶႂၢႆႈ ဢၼ်ၼၼ်ႉၵေႃႈ ပဵၼ်တီႈၸႂ်ဢမ်ႇလီတႄႉတႄႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ မိူင်းၶူင်းၵၢင်ၼႆႉၶႃႈၼႃႇ မိူင်းၶူင်းၵၢင်ၼႆႉ ဢမ်ႇပွၵ်ႈလႄႈပွၵ်ႈ မၼ်းၶိုၼ်းတေလႆႈၺႃးႁႂ်ႈၼႆ တိၵ်းတိၵ်းၵေႃႈဝႃႈ ဢၼ်တီႈဢမ်ႇၺႃးၼႆႉ မီးမိူင်းၶမ်းမႁႃႇၼိပ်ႉပၢၼ်ႇၵူၺ်းဢေႃႈၶႃႈၼေႃႈ။ မီးမိူင်းၽီမိူင်းသၢင် မိူင်းၶမ်းမႁႃႇၼိပ်ႉပၢၼ်ႇၵူၺ်းၶႃႈ ဢၼ်တေဢမ်ႇလႆႈၺႃးၽေးသိုၵ်းၽေးသိူဝ် မိူင်းလႂ်ၵူၺ်းၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းတၢင်းမိူင်းထႆးၼႆၵေႃႈ မိူၼ်ၸိူင်ႉၼင်ႇတၢင်းၽၢၵ်ႈဢီႇသၢၼ်ၼႆၶႃႈၼေႃႈ သိုၵ်းၶမဵၼ်လႄႈသိုၵ်းထႆးၼႆၵေႃႈ သမ်ႉယိုဝ်းၵၼ်မၢင်ၵၼ် ၵူၼ်းဝၢၼ်ႈၵူၼ်းမိူင်းသွင်ၽၢႆႇၵေႃႈ ဢမ်ႇၺႃးၵၼ်ၶႃႈ ႁမ်ႉႁူဝ်ၵၼ်ၼႆ မႃးယႃႉႁူဝ်ၼၢမ်လူတ်ႈၸိူင်ႉၼႆၶႃႈၼႃႇ။ ဢၼ်ၼၼ်ႉၼႆၵေႃႈ မၼ်းပဵၼ်လူၺ်ႈလေႃးၽ တေႃးသ ၵူၼ်းႁဝ်းလွၼ်ႉလွၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ မီးၸႂ်လေႃးၽ ၸႂ်လမ်ႇမၢၵ်ႈၶႂ်ႈလႆႈၼၼ်ႉၶႃႈၼႃႇ ၶႂ်ႈလႆႈယူႇတိၵ်းတိၵ်းဢႃႉ။ မိူၼ်ၸိူင်ႉၼင်ႇ တၢင်းၶမဵၼ်ၶဝ်ၼႆၵေႃႈ မႃးတတ်းမႆႉတတ်းတွၵ်ႇၼႂ်းၼင်လိၼ်ထႆး တတ်းဢဝ်မႆႉၽယုင်းၵႂႃႇ ၼႆၸိူင်ႉၼႆၶႃႈၼႃႇ။ ၶၢမ်ႈၶဝ်ႈမႃး ၶမဵၼ်ၵေႃႈ သမ်ႉဝႃႈပဵၼ်တီႈလိၼ်ၶဝ်ၼႆၼႃႇ တၢင်းထႆးၵေႃႈ ဝႃႈပဵၼ်တီႈလိၼ်ထႆးၼႆ ယွၼ်ႉပိူဝ်ႈဝႃႈ လေႃးၽၵူၼ်းႁဝ်းၼႆႉ မၼ်းယင်းဢမ်ႇတိုၵ်းလႆႈ။ ပေႃးၶမဵၼ်ၶဝ်မႃးတတ်းမႆႉထႆး ၶဝ်ၵႂႃႇႁၢမ်ႈ ၶဝ်သမ်ႉၽိတ်းၸႂ် မၼ်းပဵၼ်တေႃးသၶိုၼ်ႈမႃးၶႃႈၼႆၼႃႇ။ လေႃးၽ တေႃးသ မေႃးႁ မေႃးႁ မၼ်းသမ်ႉ ဢမ်ႇႁူႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ၊ ဢၼ်ၵဝ်ႁဵတ်းၼႆႉ မၼ်းမႅၼ်ႈဢႃႈ မၼ်းၸိုဝ်ႈၸႂ်ႈဢႃႈ၊ ဢၼ်သူႁဵတ်းၼႆႉ မၼ်းၽိတ်းဢိူဝ်ႈ မၼ်းမၢၼ်ႇဢိူဝ်ႈ ႁဵတ်းၼႆၼၼ်ႉၼႃႇ မေႃးႁၼႆႉၼႃႇ။ မၼ်းမီး လေႃးၽ တေႃးသ မေႃးႁ။ လေႃးၽ တေႃးသ မေႃးႁၼႆႉ မီးၵႃႈလႂ်ၼႆ မီးယူႇတီႈၼႂ်းမၢၵ်ႇႁူဝ်ၸႂ်ၽႂ် မၢၵ်ႇႁူဝ်ၸႂ်မၼ်း။ ဢမ်ႇဝႃႈယိင်းဝႃႈၸၢႆး ဢမ်ႇဝႃႈဝူဝ်းဝႃႈၵႂၢႆး ဢမ်ႇဝႃႈမူတ်ႉဝႃႈၽူၵ်ႇၶႃႈၼႃႇ။ မီးၵူႈတူဝ်ၵူႈမႅင်းၶႃႈၼႆ လေႃးၽ တေႃးသ မေႃးႁၼႆႉ။ မိူၼ်ၸိူင်ႉၼင်ႇ မူတ်ႉၼၢင်းလႅၼ်းၶႃႈ၊ မူတ်ႉၼၢင်းလႅၼ်းၼမ်ၼႃႇၼႆႉ ၸွမ်းသဝ်ႁိူၼ်းႁဝ်းၼႆႉ ၵႂႃႇဢဝ်မူတ်ႉသူမ်ႈၼႆႉ ၵႂႃႇႁၵ်းဢဝ်ႁၢင်ႈမူတ်ႉသူမ်ႈၼၼ်ႉ မႃးပွႆႇသႂ်ႇမူတ်ႉၼၢင်းလႅၼ်းၶႃႈၼႃႇ။ ႁဝ်ႇၶူပ်းၵၼ်မၢင်ၵၼ်ၶႃႈ။ မူတ်ႉၼၢင်းလႅၼ်းလႄႈ မူတ်ႉသူမ်ႈၼႆႉ ၽႂ်ပေႉဢႃႈၼႆ ပေႃးႁဝ်းၶႃႈမႃးတူၺ်းၼႆႉ မူတ်ႉသူမ်ႈပေႉမူတ်ႉၼၢင်းလႅၼ်းၶႃႈၼႃႇ။ ၵူၺ်းၼႃႇ ပေႃးၸီႉဢၼ်လႂ်ၸီႉၸဵပ်းဢႃႈၼႆ မူတ်ႉၼၢင်းလႅၼ်းၼႆႉ ၸီႉၸဵပ်းလိူဝ်သေမူတ်ႉသူမ်ႈၶႃႈ။ ပေႃးဝႃႈမူတ်ႉၼၢင်းလႅၼ်းၸီႉၶႃႈ ႁဝ်းၸၢႆးၶမ်းလၢဝ်ၼႆႉ ၵဝ်ဢိုင်ႇလိုင်းဝႆႉၶႃႈၼႆႉ ၵႂႃႇမၼ်းတေဝႅပ်ႈၵေႃႈ ၸႂ်ႉဝေးလႃးပဵၼ် 2-3 ဝၼ်းပုၼ်ႉ။ တႄႇဝႃႈမူတ်ႉသူမ်ႈၼႆႉ ၶူပ်းၸဵပ်းၵမ်းလဵဝ်ဝႆႉၶႃႈၼႃႇ၊ မၼ်းၸဵပ်းၶၢဝ်းယၢဝ်း။ တႄႇဝႃႈၵူၺ်းၼႃႇ ၶဝ်တေႃႇသူႈၼႆႉ ၶဝ်ၶႅၼ်ႇၼႃႇ ဢဝ်တူဝ်မၼ်းၵႂႃႇပႅတ်ႈ ဢဝ်ၵိုတ်းၵေႃႈ ႁူဝ်မၼ်း ဢဝ်တိုၵ်ႉၶူပ်းဝႆႉယူႇၶႃႈ။ မူတ်ႉၼၢင်းလႅၼ်းၵပ်းမူတ်ႉသူမ်ႈၶဝ် ၸိူင်ႉၼႆၶႃႈၼႃႇ၊ မၼ်းၸႂ်ႈငၢႆႈငၢႆႈ။ ပေႃးမႃးဢဝ်ၵၼ်ၼႆ ၶဝ်ဢမ်ႇပေႉမူတ်ႉသူမ်ႈၶႃႈ။ မူတ်ႉၼၢင်းလႅၼ်းၼႆႉၼႃႇ မူတ်ႉသူမ်ႈၼႆႉပေႉၶႃႈ။ မူတ်ႉသူမ်ႈသမ်ႉၽွမ်ႉၵၼ် ၵဝ်လၢၵ်ႈတၢင်း မႂ်းလၢၵ်ႈတၢင်းၼႆႉ ဢၼ်ၼႆႉမၼ်းလုၵ်ႉတီႈလႂ်မႃးၼႆ မၼ်း လေႃးၽ တေႃးသ မေႃးႁၼၼ်ႉ မီးယူႇတီႈၼႂ်းမၢၵ်ႇႁူဝ်ၸႂ် သတ်ႉတဝႃႇႁဝ်းၶဝ်တင်းလၢႆ မီးယူႇတီႈၼႂ်းတူဝ်မူတ်ႉသူမ်ႈလႄႈ မူတ်ႉၼၢင်းလႅၼ်းပုၼ်ႉၼႃႇ၊ မီးတီႈၼႂ်းပႃဝႃႈ မီးတီႈၼႂ်းပူဝႃႈ။ လေႃးၽ တေႃးသ မေႃးႁၼႆႉ မီးယူႇတီႈၵူႈတူဝ်ၵူႈမႅင်းၼၼ်ႉၶႃႈ ပီႈၼွင်ႉၶဝ်။ ၵမ်ႇၽႃႇႁဝ်း ဢၼ်လႆႈတုၵ်ႉၶယၢပ်ႇယၢၼ်းယူႇမိူဝ်ႈလဵဝ်ၼႆႉၵေႃႈ ပၢင်ႇပၢၼ်းၶၢၼ်ၸႂ်ယူႇမိူဝ်ႈလဵဝ်ၼႆႉၵေႃႈ ယွၼ်ႉပိူဝ်ႈ လေႃးၽ တေႃးသ မေႃးႁ ၵူၼ်းႁဝ်းၶႃႈၼႃႇ။ လေႃးၽ မိူင်းႁဝ်းၼႆႉၵေႃႈ ၶႂ်ႈလႆႈၶူဝ်းၶွင်ၼႂ်းလိၼ်ၼၼ်ႉၼႃႇ မိူၼ်ၸိူင်ႉၼင်ႇ သိုၵ်းဝႃႉၶဝ်ၸိူဝ်းၼႆႉၶႃႈၼႃႇ၊ သိုၵ်းဝႃႉၶဝ် သိုၵ်းပလွင်ၶဝ် သိုၵ်းယၶႅင်ႇၶဝ်ၸိူဝ်းၼႆႉ သိုၵ်းၶၢင်ၶဝ်ၸိူဝ်းၼႆႉ သိုၵ်းမၢၼ်ႈၶဝ် သိုၵ်းမိူင်းၶႄႇၶဝ်ၸိူဝ်းၼႆႉ မႃးၶုတ်းဢဝ်ႁႄႈဢဝ် ၵူႈၸိူဝ်ႉၵူႈမဵဝ်း ၼႂ်းၼမ်ႉလိၼ်ႁိၼ်ၽႃ မိူင်းတႆးႁဝ်းၼႆႉ ၶုတ်းၵႂႃႇၶၢႆမိူင်းၶႄႇ ၶႂ်ႈလႆႈငိုၼ်းၼၼ်ႉၼႃႇ။ လႆႈငိုၼ်းမႃးယဝ်ႉၼႆ သမ်ႉၵႂႃႇသိုဝ်ႉသင်ၶႃႈ ပီႈၼွင်ႉၶဝ်၊ သမ်ႉၵႂႃႇသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈႁႄ တႃႇတေမႃးၵႅတ်ႇၶႄႁႄႉၵင်ႈ မုၵ်ႉၸုမ်းၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇ ႁႄႉၼႆ မႃးၶႃႈၵၼ်ၶိုၼ်း လၢင်ႉၵၼ်ၶိုၼ်းၼႆၼႆ လုၵ်ႉတီႈလေႃးၽၼၼ်ႉမႃးၶႃႈ။ သမ်ႉဢဝ်ယဵၼ်းပဵၼ်တေႃးသၵႂႃႇၶႃႈၼေႃႈ။ မေႃးႁၼၼ်ႉ သမ်ႉၸွမ်းႁူမ်ႇငူမ်ႈငမ်းဝႆႉ ႁႄႉၼႆ တိၵ်းတိၵ်းလႄႈ ဢဝ်ၵူၼ်းမိူင်းၶူင်းၵၢင်ႁဝ်းၶႃႈၼႆႉ ဢဝ်လိူတ်ႇဢဝ်မႆႈယူႇ ႁႄႉၼၼ်ႉ တိၵ်းတိၵ်းၶႃႈၼႃႇ။ ဢမ်ႇမီးဝၼ်းသုတ်း ဝၼ်းသဵင်ႈ ဝၼ်းယဝ်ႉလႆႈလႃႈ ငၢႆႈငၢႆႈၶႃႈ။ ၶွင်ယူႇထုပ်ႉ ပီႈၶမ်းလၢဝ် ၸွင်ႇပႃးၽၢၼ်ႇၶႃႈႁႃႉၼၼ်ႉ။ ၶွင်ယူႇထုပ်ႉၶႃႈၼႆႉၵေႃႈ ၽၢၼ်ႇဢဝ်ၶႃႈ၊ ၵူတ်ႇၵဵၼ်းမၼ်းလႆႈၼႃႇ။ ၵူၺ်းၼႃႇ ၶႃႈၵေႃႈ ပႆႇလႆႈၵႂႃႇၵိုတ်းသင်လၢႆလၢႆမၼ်း။ ၽၢၼ်ႇတင်းသွင်မဵဝ်းယဝ်ႉ။ ၽူႈတိတ်းတၢမ်း 1000 ၵူၼ်းၵေႃႈ ၽၢၼ်ႇဢဝ်ၶႃႈၼေႃႈ။ 4000 ၸူဝ်ႈမူင်းၵေႃႈ ၽၢၼ်ႇဢဝ်။ ၽၢၼ်ႇတင်းသွင်မဵဝ်းဢဝ်ၶႃႈ။ ၵူၺ်းၵႃႈ ၶႃႈပႆႇလႆႈၵိုတ်းသင်လၢႆလၢႆမၼ်းၼၼ်ႉၶႃႈၼႆႉ။ လွၵ်းလၢႆးပိုတ်ႇသင်လၢႆလၢႆၼေႃႈ ၶႃႈႁဝ်းပႆႇမေႃၶႃႈၼေႃႈ၊ ပႆႇမေႃၶႃႈ။ တေႁဵတ်းၸၢမ်းတူၺ်းယူႇ မၼ်းပႆႇမႅၼ်ႈလွၵ်းမႅၼ်ႈလၢႆးၼၼ်ႉၶႃႈၵႂႃႇ။ တေႃႇပႆ သူႇတေႃႇပႆၼႆၶႃႈၼေႃႈ။ ၸွင်ႇမေႃၶႃႈၼႆ ပေႃးမေႃၵေႃႈ ဢၵူဝ်းသွၼ်မၼ်းၶႃႈဢိတ်းၶႃႈၼေႃႈ။ ၵမ်းၼႆႉၼႆ ယွၼ်ႉပိူဝ်ႈဝႃႈ ႁဝ်းၶႃႈမႃးတူၺ်း ၽူႈၼမ်းၵမ်ႇၽႃႇၶဝ် တင်းသၢမ်မိူင်း သီႇႁႃႈမိူင်း ၼႂ်းၵမ်ႇၽႃႇၼႆႉၶႃႈၼႃႇ။ ၽူႈၼမ်းၼႂ်းၵမ်ႇၽႃႇၼႆႉၼႆ ဢၼ်ၸိုဝ်ႈသဵင်လင်ႁႂ်ႈပိူၼ်ႈ မၢႆၼိုင်ႈၵေႃႈ တေပဵၼ်ဢမေႇရိၵၢၼ်ႇၶႃႈၼေႃႈ။ မၢႆသွင်မႃးၵေႃႈ တေပဵၼ်ၶႄႇ၊ မၢႆသၢမ်မႃးၵေႃႈ တေပဵၼ်ရတ်ႉသျႃး၊ မၢႆသီႇမႃးၵေႃႈ တေပဵၼ်ဢိၼ်းတီးယႃးၶႃႈၼေႃႈ။ မၢႆႁႃႈမႃးၵေႃႈ တေပဵၼ်ၵဝ်းလီၼိူဝ်၊ မၢႆႁူၵ်းမႃးၵေႃႈ တေပဵၼ်မိူင်းဢီႇရၢၼ်ႇ၊ မၢႆၸဵတ်းမႃး တေပဵၼ်မိူင်းဢိတ်ႇသရေးၶဝ် ၸိူဝ်းၼႆႉၶႃႈ။ မၢႆပႅတ်ႇမႃးၵေႃႈ တေပဵၼ်တၢင်းပႃႇၵိသတၢၼ်ႇၶဝ်၊ မၢႆၵဝ်ႈမႃးၵေႃႈ တေပဵၼ်တၢင်းယူးရူပ်ႉၶဝ် ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ၸိူဝ်းၼႆႉၶႃႈ။ ပေႃးႁဝ်းၶႃႈမႃးတူၺ်း ၼႂ်းမၢၵ်ႇႁူဝ်ၸႂ် ၽူႈၼမ်းၵမ်ႇၽႃႇၶဝ်တင်းလၢႆၼႆႉၵေႃႈ မီးတႄႉ လေႃးၽ တေႃးသ မေႃးႁ မီးတႄႉၶေႉၶဵင်ႇၵၼ်ၶႃႈၼေႃႈ။ ၵဝ်ႁဵတ်းဢႃႇဝုတ်ႉ ယုတ်ႉထူပၵွၼ်း ၵျႃႉလိူဝ်မႂ်းဢေႃႈ၊ မႂ်းႁဵတ်းဢႃႇဝုတ်ႉၼႆႉ ၵျႃႉလိူဝ်ၵဝ်ဢေႃႈၼႆ ၶေႉၶဵင်ႇၵၼ်တိၵ်းတိၵ်းၶႃႈၼႆႉ။ ဢႃႇဝုတ်ႉၶႂၢမ်းလဵဝ်ၼိူဝ်သဵင် ဢၼ်ဝႃႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶႄႇၶဝ်ႁဵတ်းၼႆႉ ၶႂၢမ်းလဵဝ်ၼိူဝ်သဵင် 12 မၢၵ်ႉၵႂႃႇ။ သဵင်မၼ်းၼႆႉ ပႆႇတၼ်းမႃးထိုင်ႁဝ်းမၢၵ်ႈ မၼ်းမႃးထိုင်ႁဝ်းဢွၼ်တၢင်းဢဝ်ၶႃႈဝႃႈၼႃႇ။ ဢၼ်တီႈၶဝ်ႁဵတ်းယူႇမိူဝ်ႈလဵဝ်ၼႆႉ ၶႄႇၶဝ်ၼႆႉ မီးပဵၼ် 300,000 လုၵ်ႈၶႃႈဝႃႈ ဢႃႇဝုတ်ႉၶႂၢမ်းလဵဝ်ၼိူဝ်သဵင်ၶွင်ၶဝ်ၼၼ်ႉၶႃႈၼႃႇ။ ပေႃးၶဝ်ယိုဝ်းမႃးမိူင်းထႆးၼႆႉ ၶဝ်ႁၢင်ႈလူင်းမႃးၼႂ်းၶွမ်ႇပိဝ်ႇတႃႇၶဝ်ႁေလႄႈ ဢဝ်ၵွင်ႈသႂ်ႇလၢဝ်းထဵမ်ၼၼ်ႉၶႃႈၼႃႇ။ ယိုဝ်းသႂ်ႇၸုတ်ႇလႂ်ၵေႃႈ တိူဝ်ႉမႅၼ်ႈၸုတ်ႇၼၼ်ႉၶႃႈဝႃႈၼႆၼႃႇ။ မီးပဵၼ် 300,000 လုၵ်ႈဢႃႈ။ ၸင်ႇဝတ်ႉၵေႃႈမီး 300,000 ၶႃႈၼႃႇ။ မိူင်းထႆးၼႆႉ မီးယူႇ 77 ၸင်ႇဝတ်ႉၼႆၶႃႈၼႃႇ။ ယိူင်းဢဝ် ၼိုင်ႈဢမ်းၽိူဝ်းၼိုင်ႈလုၵ်ႈ ၼိုင်ႈဢမ်းၽိူဝ်းၼိုင်ႈလုၵ်ႈ ဢူၺ်းၵေႃႉ ၶႂ်ႈၵွႆမူတ်းဢႃႈ ၶႂ်ႈယဝ်ႉ ပေႃးၵွႆသႂ်ႇၵၼ်တႄႉတႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼႂ်းႁူဝ်ၸႂ်ၶွင်ၽူႈၼမ်းၵမ်ႇၽႃႇႁဝ်းၶဝ် မိူဝ်ႈလဵဝ်ၼႆႉ မီးတႄႉ လေႃးၽ တေႃးသ မေႃးႁ ၶေႉၶဵင်ႇၵၼ်။ လေႃးၽၶႃႈၼေႃႈ လေႃးၽၵေႃႈ ၵဝ်ႁဵတ်းဢွၵ်ႇမႃးၸိူဝ်းၼႆႉ ၵဝ်ၶႂ်ႈၵျႃႉလိူဝ်မႂ်း ၵဝ်ၶႂ်ႈၶႅၼ်ႇလိူဝ်မႂ်း ၼင်ႇႁိုဝ်မႂ်းတေဢမ်ႇၶိုတ်းၵဝ် ၵဝ်တေႁဵတ်းဢွၵ်ႇမႃးတိၵ်းတိၵ်းဢႃႈၼႃႇ ၶူင်သၢင်ႈဢွၵ်ႇမႃးတိၵ်းတိၵ်းဢႃႈ။ မိူၼ်ၸိူင်ႉၼင်ႇ ဢႃႇဝုတ်ႉ ယူႇထုပ်ႉ ပၵွၼ်း ၵူႈၸိူဝ်ႉၵူႈမဵဝ်း တင်းလူင်တင်းလၢႆၼႆႉၼႃႇ ဢမ်ႇဝႃႈ ၵၢၼ်ၸႂ်ႉၼႂ်းၶူဝ်းႁိူၼ်း ၵူႈၸိူဝ်ႉၵူႈမဵဝ်းၶႃႈၼေႃႈ တင်ႈတႄႇ လွင်ႈၶိူင်ႈႁဵတ်းၶဝ်ႈႁဵတ်းၽၵ်း ၸဵမ်မေႃႈၸဵမ်ဝၢၼ်ႇ မိူဝ်ႈၵူႈပွၵ်ႈၼႆႉ မၼ်းၵေႃႈဢမ်ႇပေႃးမီးၶွင်ထူးထူးသၢၼ်းသၢၼ်းၼမ်ၵႃႈႁိုဝ်ၶႃႈ ပီႈၼွင်ႉၶဝ်။ မိူဝ်ႈလဵဝ်ၼႆႉ မၼ်းမီးၵူႈၸိူဝ်ႉၵူႈမဵဝ်း ဢၼ်ထူပိုၼ်ႉဝႃႈ ဢၼ်လၢင်ႉၸၢၼ်းဝႃႈၶႃႈၼေႃႈ ဢၼ်သွႆးၽင်းမီႈဝႃႈၼႆႉ မၼ်းၶိုတ်းၵၢပ်ႈၼႃႇဢမ်ႇတၢၼ်ႇၼေႃႈၶႃႈ။ ၶိုတ်းၵၢပ်ႈၼႃႇသေတႃႉၵေႃႈ လေႃးၽၵူၼ်းႁဝ်းၼႆႉၵေႃႈ ဢမ်ႇယုပ်ႈယွမ်းၵႂႃႇၶႃႈၼေႃႈ။ တေႃးသၵူၼ်းႁဝ်း ဢမ်ႇယုပ်ႈယွမ်းၵႂႃႇ၊ မေႃးႁၵူၼ်းႁဝ်းၵေႃႈ ဢမ်ႇယုပ်ႈယွမ်းၵႂႃႇႁေလႄႈ ႁဵတ်းဢွၵ်ႇမႃး တႃႇတေၶႃႈၵၼ်ႁႅမ်ၵၼ်ၼႆႉ ပေႃးပွႆႇၵႂႃႇၼိုင်ႈလုၵ်ႈၼႆႉ ႁႂ်ႈၵူၼ်းတၢႆ ပေႃးပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်ၼႆၵေႃႈ ႁႂ်ႈၶူင်သၢင်ႈႁဵတ်းဢွၵ်ႇမႃးတိၵ်းတိၵ်းၶႃႈ ပီႈၼွင်ႉၶဝ်။ မၼ်းၵေႃႈပဵၼ်မႃးၸွမ်းၵၢပ်ႈဝၢၼ်ႈပၢၼ်မိူင်းမၼ်းယဝ်ႉၶႃႈၼေႃႈ၊ ပဵၼ်မႃးၸွမ်းၵၢပ်ႈဝၢၼ်ႈပၢၼ်မိူင်း ၵလိယုၵ်ႉသုၵၢပ်ႈၼႆႉၼႃႇ ၽြႃးပဵၼ်ၸဝ်ႈႁဝ်းၶႃႈဝႃႈ ၵၢပ်ႈဢၼ်တီႈသုတ်းႁူၼ်ၵႂႃႇတၢင်းလင်တိၵ်းတိၵ်းယဝ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢႃႇယုၵူၼ်းႁဝ်းၼႆႉ 10 ပီၼႆႉ ယွမ်းလူင်းၼိုင်ႈ ဢေႃႈ 100 ပီၼႆႉ ယွမ်းလူင်း 1 ပီၶႃႈဝႃႈ၊ 100 ပီၼႆႉ ယွမ်းလူင်း 1 ပီ။ ပေႃးမိူဝ်းၼႃႈထႃႈပၢႆမႃးၼႆႉ ၵူၼ်းႁဝ်းဢႃႇယု 10 ၶူပ်ႇၼႆႉ ပဵၼ်ၵူၼ်းထဝ်ႈယဝ်ႉၶႃႈဝႃႈ၊ ထဝ်ႈႁေတၢႆယဝ်ႉဝႃႈ၊ ထဝ်ႈႁေတၢႆ တေႁမ်ႉၵၼ်တၢႆ တေမၢင်ႇၵၼ်တၢႆ ႁဵတ်းၼႆႁေလႄႈ ယဝ်ႉၵေႃႈ ၵူၼ်းဢၼ်ဢႃႇယု 10 ၶူပ်ႇၼႆႉၵေႃႈ တေၶႃႈၵၼ်မၢင်ႇၵၼ် ဢႃႇဝုတ်ႉ ယူႇထုပ်ႉ ပၵွၼ်းၼႆႉၵေႃႈ ၵျၢမ်းၼႃႇဝႃႈ မၢင်ႇၵၼ်ႁေတၢႆၼေႃႈ။ တေၵိုတ်းၵူၼ်းလီၵူၼ်းငၢမ်း တီႈပၢႆႈၵႂႃႇယူႇၼႂ်းထိူၼ်ႇၼႂ်းထမ်ႈၼႂ်းႁူးပုၼ်ႉၵူၺ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးပၢႆႈၵႂႃႇယူႇၼႂ်းထိူၼ်ႇၼႂ်းထမ်ႈၼႂ်းႁူးယဝ်ႉ ၼႂ်းၶၢဝ်းတၢင်း 7 ဝၼ်းၼႆႉ ၵူၼ်းမိူင်းႁဝ်းၶဝ်ၼႆႉ တေသူႈလူပ်းၵၼ် လၢင်ႉၵမ်ႇၽႃႇၶႃႈဝႃႈၼႃႇ။ ဢမ်ႇဝႃႈၵမ်ႇၽႃႇတီႈလႂ်ဢႃႈ ဢၼ်တီႈဢမ်ႇတိုၵ်းၵၼ် ယိုဝ်းၵၼ် ၽၼ်းၵၼ်ၼႆႉ တိုၼ်းမီးယဝ်ႉဝႃႈ။ ၵဝ်ၽၼ်းမႂ်း မႂ်းၽၼ်းၵဝ်ႁႂ်ႈၼႆ၊ ၵဝ်ယိုဝ်းမႂ်း မႂ်းယိုဝ်းၵဝ်ႁႂ်ႈၼႆႁေလႄႈ ဢၼ်ပဵၼ်ၵူၼ်းလီၵူၼ်းငၢမ်းၶဝ်ၼၼ်ႉ လႆႈပၢႆႈၶဝ်ႈႁူၺ်ႈၶဝ်ႈႁွင်ႈၵႂႃႇ ၵႂႃႇယူႇတီႈၵႆၵႆ တီႈၵူၼ်းထိုင်လႆႈၼၼ်ႉၼႃႇ။ ႁမ်ႉၵၼ်တႃႇ 7 ဝၼ်းၶႃႈဝႃႈ ပီႈၼွင်ႉၶဝ်။ ပေႃးဝႃႈ 7 ဝၼ်းယဝ်ႉၼႆၵေႃႈ ၵမ်းၼႆႉ သဵင်ၵူၼ်းတိုၵ်းၵၼ်ၽၼ်းၵၼ်ၼႆႉၵေႃႈ ယဵၼ်ၵႂႃႇမူတ်းဢႃႈ။ ပေႃးယဵၼ်ၵႂႃႇမူတ်းယဝ်ႉၼႆၵေႃႈ ၵူၼ်းဢၼ်တီႈယူႇၼႂ်းထမ်ႈၼႂ်းႁူးၼႆႉ ၶိုၼ်းဢွၵ်ႇမႃး မႃးတူၺ်းၵူၼ်းၼႂ်းဝၢၼ်ႈၼႂ်းမိူင်းၼႆႉ တၢႆဝၢပ်ႇတၢႆဝိူဝ်ႈၶႃႈၼေႃႈ။ မဵၼ်တူႇမဵၼ်ၼဝ်ႈ လၢင်းတႃႉပေႃးတူၵ်းၶႃႈဝႃႈ ပီႈၼွင်ႉႁဝ်းၶဝ်။ ပေႃးႁဵတ်းၼၼ်မႃးၼႆ ၵူၼ်းဢၼ်ၸိူဝ်းၼၼ်ႉၵေႃႈ ၵိုတ်းၵူၼ်းလီႁေ သူၵဝ်ႁဝ်းႁႃး ယႃႇပေၸွမ်းၸႂ် လေႃးၽ တေႃးသ မေႃးႁ ၼႃႇဢႃးလႃး၊ လူဝ်ႇလႆႈဢဝ် သမထ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃး သႂ်ႇၼႂ်းႁူဝ်ၸႂ်ၽႂ်မၼ်းႁေလႄႈ လူဝ်ႇလႆႈဢွၼ်ၵၼ်ၼင်ႈၵျၢင်ႉၵမ်သမႃႇထိၵႂႃႇ၊ ၽႄႈတိူၼ်းမႅတ်ႉတႃႇၽႃႇဝၼႃႇၵႂႃႇၼႆ ဢွၼ်ၵၼ်ၼင်ႈသမႃႇထိ၊ ၽႄႈတိူၼ်းမႅတ်ႉတႃႇၽႃႇဝၼႃႇ ၵႂႃႇပၼ်ၽီၵူၺ်ႇၼေႇယ ၽီသၢင်သတ်းၵူၼ်းၼႆၶႃႈဝႃႈ။ ၵမ်းမၼ်း ၽူၼ်ၼႆႉတူၵ်းမႃး 7 ဝၼ်း 7 ၶိုၼ်းၼႃႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးၽူၼ်တူၵ်းမႃး 7 ဝၼ်း 7 ၶိုၼ်းယဝ်ႉၼႆ ၼမ်ႉထူမ်ႈၼမ်ႉၼွင်းမႃး ဝၼ်းမိူဝ်ႈလဵဝ်ၼႆႉၶႃႈၵႂႃႇ မႃးပတ်ႉဢဝ်ၵူၼ်းၸိူဝ်းၼၼ်ႉ ဢၼ်မဵၼ်တူႇမဵၼ်ၼဝ်ႈၼၼ်ႉ လွင်ႈလူင်းၼမ်ႉပၢင်ႇလၢႆႇၵႂႃႇမူတ်းယဝ်ႉဝႃႈ။ ၵမ်းၼႆႉ မိူင်းၵူၼ်းၼၼ်ႉၼႆႉၵေႃႈ သဢၢတ်ႇလီၼႃႇ ၵမ်းၼႆႉ ဢမ်ႇမီးဢၢႆတူႇဢၢႆမဵၼ်ၸိူဝ်းၼႆႉ။ ၵမ်းၼႆႉ ၵိုတ်းၵူၼ်းလီၵူၼ်းငၢမ်းႁေ ဢွၵ်ႇမႃးႁေၵေႃႈ မႃးႁဵတ်းၵိၼ် ႁႂ်ႈသႂ်ႇၵိၼ်သူၼ်ႁေၼႆႁေၵေႃႈ ဢွၼ်ၵၼ်ၵျၢင်ႉၵမ် မႅတ်ႉတႃႇၽႃႇဝၼႃႇ ၵမ်ႇမထၢၼ်းတြႃးၵႂႃႇ။ ၸိူဝ်းဢၼ်ဢႃႇယုလႆႈ 10 ၶူပ်ႇၼၼ်ႉၶႃႈၼႃႇ ၽိူဝ်ႇႁဝ်းၵိူတ်ႇလုၵ်ႈမႃးၼႆ လုၵ်ႈၶဝ်ၼႆႉ ဢႃႇယုလႆႈ 20 ၶူပ်ႇၼႆၼႆ ၸင်ႇၵွႆႈတၢႆ ၸင်ႇၵွႆႈပဵၼ်ၵူၼ်းထဝ်ႈဢႃႈ။ ၵမ်းၼႆႉ ၸိူဝ်းဢၼ်ဢႃႇယုလႆႈ 20 ၶူပ်ႇၼၼ်ႉ ပေႃးၵိူတ်ႇလုၵ်ႈမႃး လုၵ်ႈၶဝ်ဢႃႇယုလႆႈ 40 ၼႆၼႆ တူပ်းၼႅပ်ႇၶိုၼ်ႈၵႂႃႇတိၵ်းတိၵ်းဝႃႈဝႃႈ။ ပေႃးလုၵ်ႈၶဝ်ဢႃႇယုလႆႈ 40 ၼၼ်ႉ ၵိူတ်ႇမႃးလုၵ်ႈထႅင်ႈပၢၼ်ၼိုင်ႈၼႆ ဢႃႇယုလုၵ်ႈၶဝ်ၼၼ်ႉလႆႈ 80 ၼႃႇ။ ၸႃႉဢၼ် 80 ၵေႃႈ ၵိူတ်ႇမႃးလုၵ်ႈထႅင်ႈ ဢႃႇယုလႆႈ 160 ၼႆ တူပ်းၼႅပ်ႇ တူပ်းၼႅပ်ႇၶိုၼ်ႈၼႆ တေႃႇထိုင် ဢသၢၵ်ႈၵူၼ်းႁဝ်းၼႆႉ ဢမ်ႇၼပ်ႉဢမ်ႇႁၼ်လႆႈ ဢသင်ႇၶေႇယ ပုၼ်ႉၶႃႈဝႃႈ ၵမ်းၼၼ်ႉၼႃႇ။ ပေႃးထိုင်မႃး ၵူၼ်းႁဝ်းၼႆႉ ဢသၢၵ်ႈဢႃႇယုမၼ်း ဢမ်ႇၼပ်ႉဢမ်ႇဢၢၼ်ႇလႆႈယဝ်ႉၼႆ ၵမ်းၼႆႉ ၵူၼ်းႁဝ်းၼႆႉၵေႃႈ ယူႇလူင်တူဝ်လုမ်းၶိင်းၵၼ်ၶိုၼ်းၶႃႈဝႃႈ။ ပေႃးယူႇလူင်တူဝ်လုမ်းၶိင်းၵၼ်ၶိုၼ်းယဝ်ႉၼႆၵေႃႈ ယူႇလူၺ်ႈလေႃးၽ တေႃးသ မေႃးႁၵေႃႈ ပေႃႇမႃးၼႂ်းမၢၵ်ႇႁူဝ်ၸႂ်ၽႂ်မၼ်းၼႆၵေႃႈ ဢႃႇယုၵူၼ်းႁဝ်းၼႆႉၵေႃႈ ၶိုၼ်းပွတ်းလူင်း ပွတ်းလူင်းၼႆ ပေႃးထိုင်မႃး ဢႃႇယုၵူၼ်းႁဝ်း 100,000 ၼၼ်ႉ မိူဝ်ႈပၢၼ်ၼၼ်ႉၶႃႈ ၽြႃးပဵၼ်ၸဝ်ႈ ဢရိမိတေႇယ တေပေႃႇမႃးၼႂ်းမိူင်းၵူၼ်းႁဝ်းၶႃႈၼေႃႈ။ ပေႃးၽြႃးပဵၼ်ၸဝ်ႈ ဢရိမိတေႇယ ပေႃႇမႃးၼႂ်းမိူင်းၵူၼ်းႁဝ်းယဝ်ႉၼႆၵေႃႈ တေမႃးၶျွတ်ႈဢဝ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းတင်းလၢႆၼႆႉ ၶဝ်ႈၵႂႃႇမိူင်းၶမ်း မႃးၼိပ်ႉပၢၼ်ႇထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လွင်ႈႁဝ်းၶႃႈႁူပ်ႉထူပ်းယူႇ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉ မၼ်းပဵၼ်သၽႃႇဝၶွင်မိူင်းၵူၼ်းယဝ်ႉၶႃႈ၊ မၼ်းၸၢင်ႈႁဵတ်းႁိုဝ်ၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈမေႃယူႇၸွမ်းၵႄႈၸွမ်းဝွင်ႈမၼ်းၵူၺ်းယဝ်ႉၶႃႈၼႃႈ၊ ၸွမ်းၵႄႈၸွမ်းဝွင်ႈမၼ်းၵူၺ်းယဝ်ႉ။ ႁဝ်းတႃႇတေမႃးၶႄႉၶဵင်ႇၵၼ် ယိုဝ်းၵၼ် ၽၼ်းၵၼ် မၢင်ၵၼ် ယွၼ်ႉဝၢၼ်ႈယွၼ်ႉမိူင်းႁဝ်း ယွၼ်ႉဢုၵ်ႉၸႃႇပိၵ်ႉၸေးႁဝ်းၶႃႈ ၸိူဝ်းၼႆႉၵေႃႈ မၼ်းပေႃးမီးၽွၼ်းလီသင်တႄႉတႄႉၶႃႈၼေႃႈ။ ပေႃးႁဝ်းၶႃႈမႃးဝူၼ်ႉတူၺ်းၼႆၶႃႈၼႃႈ၊ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈၼႆႉ ၸိူဝ်ႉၶိူဝ်းသႃႇၵီႇၼႆႉ ၽြႃးပဵၼ်ၸဝ်ႈ ႁၢင်ႈႁေႃမၼ်းၸဝ်ႈၵေႃႈ ၸုၼ်ႉမူတ်းယဝ်ႉၶႃႈၼႃႈ၊ ၸုၼ်ႉပႅတ်ႈမူတ်းယဝ်ႉဢႃႈ။ လုၵ်ႈလၢင်းၼၢင်းမေး ႁၢင်ႈႁေႃၸိူဝ်းၼႆႉ မၼ်းၸဝ်ႈဢမ်ႇဢဝ်သင်သေမဵဝ်း ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်းၶႃႈၼႃႈၼေႃႈ။ မိူင်းၵူၼ်းႁဝ်းၼႆႉ သင်ႇသွၼ်ၵူၼ်း ဝေႇၼေႇယသတ်ႉတဝႃႇၼၼ်ႉ ႁႂ်ႈပေႃးတေဢွၵ်ႇမူၼ်ႉပူၼ်ႉလွတ်ႈၼႂ်းသမ်ႇသရႃႇဝတ်ႉတုၵ်ႉၶလႆႈၼၼ်ႉၶႃႈၼႃႈ။ ႁဝ်းၶႃႈမႃးတူၺ်း မိူဝ်ႈပၢၼ်ပေႃႈထဝ်ႈမႄႈထဝ်ႈႁဝ်းၶဝ်ၼႆႉၶႃႈၼေႃႈ၊ ပၢၼ်ပေႃႈလုင်းႁဝ်းၶဝ် ၵႂႃႇႁဵတ်းသိုၵ်းၶႃႈၼႆႉ ပေႃႈလုင်းႁဝ်းၶဝ်ၼႆႉ ပဵၼ်ၸုပ်ႈလႅၵ်ႈဢွၼ်တၢင်းသုတ်း တီႈမိူဝ်ႈပၢၼ်ၸဝ်ႈၼွႆႉမႃးၵဵပ်းၵႂႃႇႁဵတ်းသိုၵ်းၶႃႈၼေႃႈ။ ပေႃႈလုင်းႁဝ်းၶႃႈတၢႆၵႂႃႇယၢမ်းမိူင်းတႆးၵေႃႈ ပႆႇၵွၼ်းၶေႃမႃး ထိုင်မႃးပၢၼ်ၼႃႈသၢင်ႇႁဝ်းၶႃႈၼေႃႈ၊ ၼွင်ႉမႄႈႁဝ်းၶဝ် ၵႂႃႇႁဵတ်းသိုၵ်းထႅင်ႈ မိူဝ်ႈပၢၼ်ၸဝ်ႈၵွၼ်းၸိူင်းၶဝ်ၼႆႉ တၢႆၵႂႃႇယဝ်ႉ မိူင်းတႆးပႆႇၵွၼ်းၶေႃမႃး။ ပၢၼ်ပီႈဢၢႆႈၶဝ်ၼႆႉၵေႃႈ ၵႂႃႇထႅင်ႈၶႃႈ မိူဝ်ႈပၢၼ်ၸဝ်ႈၶုၼ်သႃႇၼႆႉ ၵႂႃႇတၢႆၼႂ်းသိုၵ်းၶႃႈၼႆႉ ပႆႇၵွၼ်းၶေႃမႃးၶႃႈၼေႃႈ။ ႁဝ်းၶႃႈမႃးၸဵၼ်းၸႃးတူၺ်းၼႃႇ ၵုမ်ႇႁဵမ်ၵၼ် လွင်ႈဝၢၼ်ႈလွင်ႈမိူင်း ဢူႈ ၸိူဝ်းၼႆႉတိၵ်းတိၵ်း တႄႉၵေႃႈ သင်ၸိူဝ်ႉဝႃႈ ၽူႈၼမ်းႁဝ်းၶႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၽွမ်ႉၵၼ်ဢဝ်ၼႆတႄႉၵေႃႈ မၼ်းၵေႃႈ မိူဝ်ႈၵူႈပွၵ်ႈၼႆႉ တေဢမ်ႇပေႃးယၢပ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽူႈၼမ်းႁဝ်းၶႃႈၵေႃႈ ႁမ်ႉတႅၵ်ႇၵၼ် ယၢႆႈၵၼ်ႁေၼႆၵေႃႈ ဢဝ်လွင်ႈယၢပ်ႇၵေႃႈ လွင်ႈငၢႆႈၵေႃႈ ဢဝ်ပဵၼ်လွင်ႈယၢပ်ႇၵႂႃႇပႅတ်ႈၶႃႈၼေႃႈ။ ပေႃးမၼ်းယၢပ်ႇၵေႃႈ လႅပ်ႈတေဢမ်ႇလႆႈပႅတ်ႈယဝ်ႉၶႃႈၼေႃႈ။ ႁဝ်းၶႃႈ ဢၼ်လူဝ်ႇဢဝ်သႂ်ႇၸႂ်ၼႆတႄႉၵေႃႈ လွင်ႈတၢင်းလီၵူၺ်းၶႃႈ၊ တၢင်းလီၵုသူဝ်ႇၶႃႈၼႃႇ။ ဢမ်ႇဝႃႈၸိူဝ်ႉၶိူဝ်းလႂ်ဢႃႈ လွင်ႈၵူၼ်းၽၢၼ်ၵူၼ်းမီးၼႆႉ မၼ်းမီးယူႇတီႈၵူႈၸိူဝ်ႉၶိူဝ်းၼၼ်ႉၼႃႇဝႃႈ။ ဢမ်ႇဝႃႈၽလၢင်ႇဝႃႈ မၢင်ၵေႃႉၽလၢင်ႇၼႆႉ ႁဝ်းထၢင်ႇဝႃႈ မၼ်းမၢင်မီးၵၼ်ၵူႈၵေႃႉ မၼ်းၵေႃႈဢမ်ႇမီးၵေႃႈ ၽလၢင်ႇၽၢၼ်ၵေႃႈသမ်ႉမီးၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၢင်ၵေႃႉၼႆႉ ၽလၢင်ႇၼႆႉ မႃးလႄႇမိူင်းထႆးႁေၼႆႉ မႃးဢဝ်ငိုၼ်းၵိၼ်ႁၢႆ ၸၢႆႇသဵင်ႈပႅတ်ႈမူတ်းယဝ်ႉ။ မၢင်ၵေႃႉၵေႃႈ မႃးဢဝ်မေးၵူၼ်းထႆး ထုၵ်ႇၽူႈယိင်းၶဝ် ၸေႃးလႅၼ်ၵိၼ်ငိုၼ်းမၼ်းၵႂႃႇပႅတ်ႈ ပူၼ်ႉသင်မႃးသင် ၸွၵ်းတူၵ်းတိုၵ်းႁေတၢႆၵေႃႈမီး။ ၵမ်ႈၽွင်ႈၵေႃႈ ၶိုၼ်ႈသဝ်ၾႆးၾႃႉ ဢဝ်ၾႆးၾႃႉၶျွတ်ႉႁေ တူၵ်းတၢႆၵေႃႈမီး ၼႆၵေႃႈမီး ဢေႃႈ ၽလၢင်ႇၼႃႇ။ ႁဝ်းထၢင်ႇဝႃႈ ပေႃးပဵၼ်ၽလၢင်ႇၼႆ မၼ်းတေလူၺ်းၵၼ်ၵူႈၵေႃႉ မၼ်းၵေႃႈဢမ်ႇလူၺ်းၶႃႈၼေႃႈ။ ၵူၼ်းလီၵူၼ်းႁၢႆႉ မၼ်းၵေႃႈမီးယူႇၼႂ်းၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၶႃႈ။ တႆးႁဝ်းၼႆႉ မၼ်းလီၼႃႇ ဢမ်ႇၵႂႃႇႁဵတ်းတီႈပိူၼ်ႈ ဢမ်ႇပေႉၵိၼ်ပိူၼ်ႈၼႆ ပွၵ်ႈၼႆႉ မၼ်းဝႃႈၶႃႈ။ လွၼ်ႉတႆးႁဝ်း ဢၼ်ၵႂႃႇၽၼ်းပိူၼ်ႈၵေႃႈ မီးယူႇၶႃႈၼႃႇ။ တႆးႁဝ်း ဢၼ်လီၼႃႇၵေႃႈ သမ်ႉမီးၶႃႈ။ မၢင်ၵေႃႉၼႆႉ ပီႈၼွင်ႉထႆးႁဝ်း ပိူၼ်ႈၶီႇၵႃးႁဝ်း ၵႂႃႇတူၵ်းၶူးမိူင်းပႅတ်ႈၼႆႉ ဢၼ်ၵႂႃႇၸွႆႈဢွၵ်ႇမႃးၼႆႉ ပဵၼ်ပီႈၼွင်ႉတႆးႁဝ်းၼႆ။ ဢၼ်ၼၼ်ႉၵေႃႈ ပိူၼ်ႈၸွႆႈထႅမ်လုၵ်ႈမၼ်း တေႃႇထိုင်ပေႃးတေၸူပ်းပရိၼ်ႇၺႃႇၼႆႉ ၵႃႈႁဵၼ်းၼႆႉ ပိူၼ်ႈသူင်ႇပၼ်မူတ်းၼႆၶႃႈလူးၼၼ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ မႃးသၢင်ႈၸိုဝ်ႈသၢင်ႈသဵင်ပၼ်တႆးႁဝ်း။ ၼၼ်ႉၵေႃႈ ႁဝ်းၶႃႈဢဝ်ၵုင်ႇဢဝ်မုၼ်ၶႃႈၼေႃႈ။ မိူဝ်ႈပူၼ်ႉမႃး ပႆႇႁိုင်ၼႆၶႃႈၼႃႇ၊ မိူဝ်ႈဢႃးတိတ်ႉပူၼ်ႉၼႆႉၵေႃႈ မီးၼၢင်းသၢဝ်တႆးႁဝ်းၶႃႈၼႆႉ မႃးလႆႈဝတ်ႉပရႃႉၸႃႇၸူၼ်းထႆးႁေၵေႃႈ ယူႇတၢင်းလမ်းပုၼ်းၼႆၶႃႈၼႃႇ။ ပဵၼ်ၼၢင်းငၢမ်း တူဝ်တႅၼ်းလမ်းပုၼ်းၼႆႉ ၵမ်းလဵဝ်ၶႃႈဝႃႈ။ ပေႃးဝႃႈမၼ်းၶႄႉၶဵင်ႇတီႈလမ်းပုၼ်းၼႆႉ ပေႉမၼ်းတေလႆႈလိူၵ်ႈၶဝ်ႈၵႂႃႇပဵၼ်ထႅင်ႈၼၢင်းငၢမ်းၸၵ်ႉၵဝၢၼ်းၶႃႈဝႃႈၼႆၼႃႇ။ ၼႆႉၵေႃႈ ၸိုဝ်ႈဝႃႈ ၼၢင်းသႅင်ဢွၼ်ႇ လုင်းဢွၼ်ႇ ၼႆၶႃႈဝႃႈ။ ၼၢမ်းသၵုၼ်မၼ်း လုင်းဢွၼ်ႇ၊ ၸိုဝ်ႈမၼ်းဝႃႈ ၼၢင်းသႅင်ဢွၼ်ႇ ၼႆၼေႃႈ။ ၸိုဝ်ႈၶိူဝ်းမိူင်းႁိူၼ်းမၼ်းဝႃႈ လုင်းဢွၼ်ႇ ၼႆ။ ဢၼ်ၼႆႉၵေႃႈ မႃးဢဝ်ၸိုဝ်ႈဢဝ်သဵင်မၼ်းတႆးႁဝ်းၼႆၵေႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ယုၵ်ႉယွင်ႈၶႃႈၼေႃႈ၊ ယုၵ်ႉယွင်ႈ ဢဝ်ၵုင်ႇဢဝ်မုၼ်ၸွမ်းၵေႃႉၼိုင်ႈ။ ၼႃႈတႃႁၢင်ႈလီၶႃႈၼေႃႈ၊ ၼႃႈတႃမိူၼ်ၽလၢင်ႇဝႆႉၶႃႈ။ တၢင်းမိူင်းထႆးၼႆႉ ပိူၼ်ႈၵျိူၵ်ႈၼႃႈတႃ ၶႂ်ႈဝၼ်းၸိူင်ႉၽလၢင်ႇၶႃႈၼႆႉၼႃႇ။ ပေႃးၵႂႃႇၶႄႉၶဵင်ႇပိူၼ်ႈၼႆၼႆ ၸမ်ႁူႉဝႃႈမၼ်းပဵၼ်ၵူၼ်းထႆးဢႃႈ မၢင်ၵေႃႉၼႃႇ၊ ႁူႉဝႃႈမၼ်းပဵၼ်ၵူၼ်းတႆးဢႃႈဝႃႈ။ ၼႃႈတႆးၼႃႈထႆးမၼ်းဢွၵ်ႇၼႃႈတႃၽလၢင်ႇတႄႉတႄႉဝႃႈ ၶူႈလင်ၵူၵ်းၵူၵ်းၼႆႉ ၶဝ်ၵျိူၵ်ႈၼႃႇၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ တၢင်းႁၢင်ႈလီၼႆႉ မၼ်းမီးႁၢင်ႈလီၽႂ်ႁၢင်ႈလီမၼ်းၶႃႈၼႃႇ။ ၽလၢင်ႇႁၢင်ႈလီၵေႃႈမီးၶႃႈၼေႃႈ၊ ႁၢင်ႈလီပဵၼ်မဵဝ်းၼိုင်ႈ။ တႆးႁဝ်းႁၢင်ႈလီၵေႃႈမီး ႁၢင်ႈလီပဵၼ်မဵဝ်းၼိုင်ႈ၊ ၶႄႇႁၢင်ႈလီပဵၼ်မဵဝ်းၼိုင်ႈၶႃႈၼေႃႈ။ လၢဝ်းၶဝ်ႁၢင်ႈလီပဵၼ်မဵဝ်းၼိုင်ႈ၊ ထႆးႁၢင်ႈလီပဵၼ်မဵဝ်းၼိုင်ႈၼႃႇ။ မိူၼ်ၸိူင်ႉၵဝ်းလီတႂ်ႈၶဝ် ႁၢင်ႈလီပဵၼ်မဵဝ်းၼိုင်ႈၼႃႇ။ တႄႇလၵူၼ်း တႄႇလၸိူဝ်ႉၶိူဝ်းၼႆႉ တၢင်းႁၢင်ႈလီၼႆႉ ႁၢင်ႈလီၽႂ်ႁၢင်ႈလီမၼ်းၶႃႈ၊ ႁၢင်ႈလီမၼ်းမိူၼ်ၵၼ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ ဢၼ်တီႈၵူၼ်းႁဝ်းမိူၼ်ၵၼ်ၼႆႉ ယွၼ်ႉသင်ၼႆ ယွၼ်ႉပိူဝ်ႈဝႃႈ ႁဝ်းၶႃႈလႆႈႁဵတ်းဝႆႉ ၵုသူဝ်ႇတၢင်းလီၼၼ်ႉ မၼ်းမိူၼ်ၵၼ်ၶႃႈၼေႃႈ။ ႁဝ်းၶႃႈႁဵတ်းဝႆႉ ၵုသူဝ်ႇပႃႇရမီႇ ၵမ်ႈၽွင်ႈၵေႃႈ ပေႃးမီးၵုသူဝ်ႇၼမ်ၼႆၵေႃႈ ၽၢၼ်ၶၢၼ်ၸႂ် ႁဵတ်းတႄႉႁဵတ်းဝႃႈၶႃႈ။ ၵၢၼ်ၼႆႉလႆႈႁၼ်ၼႃႇ ပေႃးတိုၼ်ႇမႃးၵေႃႈ လူဝ်ႇႁဵတ်းၵၢၼ်ၼေႃႈႁႃႉ၊ တေႃႇထိုင်ပေႃးၵၢင်ၶမ်ႈဝၼ်းတူၵ်းပုၼ်ႉၼႃႇ။ သမ်ႉမီးၵေႃႈ ႁဵတ်းၵေႃႈ ပေႃးတၢႆၵေႃႈမီးၶႃႈၼေႃႈ။ ၵမ်ႈၽွင်ႈၵေႃႈ ဢမ်ႇလႆႈႁဵတ်းၵၢၼ်တႄႉၵၢၼ်ဝႃႈ သမ်ႉမီးၵျႃႉ ၵမ်ႈၽွင်ႈၵေႃႈ မႃးၶူဝ်းသၼႃး ၶၢႆၶရိမ်း ၶၢႆပႅင်ႈ ၶၢႆၶိူင်ႈသမ်ဢၢင်း မႃးၶၢႆၶေႃးလႃးၽိဝ်းဝႃႈ ၶၢႆယင်ဢႃႈ ၶေႃးလႃးၵဵၼ်ႇ ႁိုဝ် ၼႃႈၶၢဝ်ၼႃႈသႂ် ၸိူဝ်းၼႆႉၶႃႈၼႃႈ။ ၶႃႈၼႆႉ လႆႈလွတ်ႈၵိၼ်ၶေႃးလႃးၵဵၼ်ႇၼေႃႈၶႃႈ။ ပေႃးၵူဝ်ဢမ်ႇႁၢင်ႈလီၼႆ မႃးထၢႆႇတိၵ်ႉတွၵ်ႉၼၼ်ႉၶႃႈၼႃႈ။ တိၵ်ႉတွၵ်ႉ ဢဝ်ႁၢင်ႈလီၵူၺ်းမၼ်းၼႃႈ၊ တႄႇဝႃႈ ပေႃးၼႃႈတႄႉမၼ်းၵေႃႈ ဢမ်ႇႁၢင်ႈလီၼေႃႈၶႃႈၼႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႈ။ ၵူၼ်းၶၢႆၶွင်ဢွၼ်ႊလၢႆႊၼင်ႇၵၼ်ၵေႃႈ ဢမ်ႇမိူၼ်ၵၼ်ၶႃႈ။ ၵမ်ႈၽွင်ႈမီးၵုသူဝ်ႇလီၼႆၵေႃႈ ၵုသူဝ်ႇၸွမ်းၸွႆႈၶႃႈၼႃႈ။ ၵေႃႈလႆႈၶၢႆလိပ်းၶၢႆလီႁေ လႆႈၶိုၼ်ႈယႂ်ႇမႂ်ႇသုင်ၵႂႃႇၶႃႈၼေႃႈ။ ၵမ်ႈၽွင်ႈၵေႃႈ ႁဵတ်းမႃးသပျႃႇမႆႉသၢင်းၶမ်းၼႆ ၶၢႆလိပ်းၶၢႆလီဢႃႈ ၶဝ်ၵေႃႈမၢင်မီးလီပဵၼ်တႄႉ မိူၼ်ၸိူင်ႉၼွင်ႉဝႃႇၶဝ်ၸိူဝ်းၼႆႉၼႃႈ ပိူဝ်ႈလႄႈၶဝ်မီးယဝ်ႉ သမ်ႉၸႂ်လီပႃးၶႃႈၼႆႉ ၵႂႃႇၸွႆႈထႅမ်ပိူၼ်ႈဝႃႈ ပိူၼ်ႈထူပ်းၽေးၼမ်ႉထူမ်ႈဝႃႈ ဢဝ်ၶဝ်ႈၵႂႃႇလဵင်ႉပိူၼ်ႈဝႃႈၼႆ ၸွမ်းၸိူဝ်းၼႆႉ ႁဝ်းၶႃႈလႆႈႁၼ်ၼႆႉ ႁဝ်းၶႃႈၵေႃႈ ယိၼ်းၸူမ်းၸွမ်းပိူၼ်ႈတႄႉတႄႉဝႃႈဝႃႈၶႃႈၼႃႈ။ မၢင်ၵေႃႉသမ်ႉမီးယဝ်ႉ သမ်ႉၶီႈထီႇၶႃႈၼႃႈ။ ၵူၼ်းမီးၶီႈထီႇၵေႃႈမီးၼေႃႈၶႃႈ ပီႈၼွင်ႉၶဝ်။ လူၺ်းၵျႃႉ ပေႃးတူၺ်းႁဝ်းလူင်းၽဵတ်ႉလူင်းလၢႆးၼႆ ၵမ်းၵႂႃႇထၢႆႇၵႃးႁဝ်းလႆႈၶႅမ်ႉၼႃႇ ႁိုဝ်မႃးမၢပ်ႇၵၼ်ၼၼ်ႉဝႃႈ ႁႂ်ႈၼႃႇလီႇသၢႆၶမ်းၶွင်ႁေ ၵူၺ်းၵႃႈ ပေႃးပိူၼ်ႈၵႂႃႇထူပ်းၽေးမႃး ၶဝ်သမ်ႉၸွႆႈပိူၼ်ႈၶႃႈၼႆႉ ၼႆၼၼ်ႉၵေႃႈ သမ်ႉမီးၵဝ်ႇ။ ပိူၼ်ႈႁွင်ႉဝႃႈ သထေးၶီႈထီႇ ဢၼ်ဝႃႈမိူဝ်ႈပၢၼ်ၽြႃးပဵၼ်ၸဝ်ႈ မၼ်းၵေႃႈမီးယူႇ။ ၼၼ်ႇတိယသထေး ဢၼ်ဝႃႈၼၼ်ႉၶႃႈၼႃႈ။ ၼၼ်ႇတိယသထေးၼႆႉ မၼ်းၶီႈထီႇမွၵ်ႈၵႃႈႁိုဝ်ၼႆ မၼ်းၵႂႃႇသုၵ်ႈၼႃႈမၼ်းၵၢင်ၼႂ်ၼႆၶႃႈၼႃႈ။ ဢေႃႈ မၼ်းၵိၼ်ၶဝ်ႈၼႂ်မၼ်းယဝ်ႉယဝ်ႉ ၵိၼ်ၶဝ်ႈၼႂ်မၼ်းယဝ်ႉ မၼ်းၵႂႃႇသီၶဵဝ်ႈမၼ်း ၶဝ်ႈၸပ်းၵၢင်မၼ်းယဝ်ႉ ဢဝ်ယၢတ်ႇၶိတ်းတူၵ်းၵႂႃႇတီႈလိၼ်ၼၼ်ႉၼႃႈ။ ၵမ်းၼႆႉ မူတ်ႉလႅင်ၼႆႉ ၶိုၼ်းမႃးၵႃႈၽႅဝ် ဢၢင်ႈၵႂႃႇၶဝ်ႈႁူး မၼ်းသမ်ႉမုင်ႈႁၼ်ဝႃႈ မူတ်ႉတူဝ်ၼႆႉၼႆႉ ၶဝ်ႈၼႆႉ တႃႇတေပဵၼ်မဵတ်ႉမႃးၼိုင်ႈ ဢၼ်ၼႆႉမၼ်းယၢပ်ႇၼႃႇၼႃႇမႂ်းၼႃႇ လႆႈၵႂႃႇဝၢၼ်ႇၵႃႈမၼ်းဝႃႈ တေႃႇထိုင်ပေႃးပၢတ်ႇပေႃးပေႃးၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ ၶၢဝ်းတၢင်းပဵၼ် 4-5 လိူၼ်ၼႆႉ မႂ်းဢဝ်မႃးၵိၼ်လၢႆလၢႆၼႆႉ ဢမ်ႇလႆႈၼႆ လူင်းၵႂႃႇႁိမ်ဢဝ်ၼႂ်းသူပ်းမူတ်ႉပုၼ်ႉၶႃႈဝႃႈ ၶမ်ႈၶိုၼ်းမႃးသႂ်ႇသူပ်းၶႃႈဝႃႈ မၼ်းၶီႈထီႇတၢၼ်ႇၼၼ်ႉၼႃႇ သထေးၼၼ်ႇတိယႃႇၼႆႉၼႃႇ သထေးၶီႈထီႇ ၽိူဝ်ႇဝႃႈမၼ်းတၢႆၵႂႃႇယဝ်ႉၼႆ မၼ်းၵႂႃႇပဵၼ်ႁၢင်ႈႁႃၼႆ ၵွပ်ႈပိူဝ်ႈဝႃႈ လူၺ်းတႄႉလူၺ်းၵျႃႉ ငိုၼ်းၶမ်းမီးပဵၼ် 80 ၵုတေႇ သမ်ႉမႃးၵိူတ်ႇတီႈလုၵ်ႈၵူၼ်းၽၢၼ်ၵူၼ်းယွၼ်းၶႃႈဝႃႈၼႆၼႃႇ သထေးၶီႈထီႇၵေႃႉၼႆႉ မႃးၵိူတ်ႇတီႈလုၵ်ႈၵူၼ်းၽၢၼ်ၵူၼ်းယွၼ်းၵေႃႈမႆႈ ၵူၼ်းၽၢၼ်ၵူၼ်းယွၼ်းၼၼ်ႉၵေႃႈ သမ်ႉၵႂႃႇတႄႇသၼ်ႇထေႇတီႈၼႂ်းမူႇဝၢၼ်ႈၼၼ်ႉ မီးႁိူၼ်း လင်ႁိူၼ်း 1000 ၶႃႈဝႃႈ။ ၵမ်းၼႆႉ ပေႃးဝႃႈလင်ႁိူၼ်း 1000 ၼၼ်ႉၼႆ ပေႃးဝႃႈပေႃႈၶဝ်ၼႆႉ ၵႂႃႇႁႃၵႂၢင်ႁႃၽၢၼ်းၸွမ်းပိူၼ်ႈၶႃႈၼေႃႈ။ ယိၼ်းၸူမ်းၶႃႈ တီႈမႃးပၼ်တၢင်းႁူႉ ဢၼ်ႁဝ်းၶႃႈ။ ဢေႃႈ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၼမ်ၶႃႈၼေႃႈ။ ၵမ်းၼႆႉ ဢၼ်မႃး ယွၼ်ႉပိူဝ်ႈဝႃႈ မၼ်းၶီႈထီႇၼႃႇဢႃးလႃး ဢၵုသူဝ်ႇၵၢမ်ႇဢၼ်ၼၼ်ႉ မႃးၸွမ်းတဵၵ်းဢႃႈ။ ပေႃးဝႃႈပိူၼ်ႈၵႂႃႇႁႃယိုဝ်းၵၢင်ယိုဝ်းၽၢၼ်း ၵႂႃႇႁႃပႃၸိူဝ်းၼႆႉ ပေႃးဝႃႈပႃးပေႃႈၶဝ်ၼၼ်ႉၵႂႃႇၼႆ ဢမ်ႇလႆႈၵၢင်လႆႈၽၢၼ်းမႃးသေပွၵ်ႈဝႃႈ။ ပေႃးၼၼ်တႄႉ မၼ်းပဵၼ်ဢၼ်ၼႂ်းၸုမ်းႁဝ်းၼႆႉတႄႉ မီးၵူၼ်းဢၵုသူဝ်ႇမႃးၵိူတ်ႇၼႂ်းႁိူၼ်းၶဝ်ၼႆႉၼႆ လင်ႁိူၼ်း 1000 ၼႆႉ ၽႄႁဵတ်း 500 ၵႂႃႇ 500 ၼႆႉ ၵႂႃႇႁႃလႄႇထိူၼ်ႇတၢင်းၼႆႉ ၵႂႃႇ 500 ၼႆႉ ၵႂႃႇႁႃလႄႇထိူၼ်ႇတၢင်းၼႆႉၼႆ ဢၼ်ပႃးပေႃႈဢၢႆႈတုၵ်ႉၵတႃႇ သထေးၼၼ်ႇတိယႃႇၼႆႉၶႃႈၼႃႇ ဢမ်ႇလႆႈသင်သေမဵဝ်းဝႃႈ။ ၵမ်းၼႆႉ ၼႂ်း 500 ၼၼ်ႉ ၶိုၼ်းမႃးၽႄပဵၼ် 250 ႁႂ်ႈၼႆ ၼႂ်း 250 ၼၼ်ႉ ၶိုၼ်းမႃးၽႄၵၼ် 125 ႁႂ်ႈၼႆ ၶႂၢႆးလူင်းမႃး ၶႂၢႆးလူင်းမႃး တေႃႇပေႃးထိုင် ၵိုတ်းႁိူၼ်းသွင်လင်ၶႃႈဝႃႈ ပီႈၼွင်ႉၶဝ်။ ၽိူဝ်ႇဝႃႈ ၵိုတ်းႁိူၼ်းသွင်လင်ၼႆႉ ႁိူၼ်းသွင်လင်ၼႆႉ ႁႂ်ႈၶႃၵႂႃႇႁႃပႃ ၵႂႃႇၵေႃႉတင်းတင်း ဢၼ်တီႈသထေးၼၼ်ႇတိယႃႇမႃးၵိူတ်ႇၼႆႉ ဢမ်ႇလႆႈပႃမႃးသေတူဝ်ၶႃႈဝႃႈ။ ၵမ်းၼႆႉ ဢၼ်ၽၢႆႇၼၼ်ႉတႄႉ လႆႈပႃမႃးၶႃႈၼႃႇ။ ႁဵတ်းၼႆ ပေႃးၼၼ်တႄႉ မႂ်းၼႆႉ မႂ်း လုၵ်ႈ ဢၼ်တီႈမႃးၵိူတ်ႇၼႂ်းတွင်ႉမႂ်းၼႆႉ ပဵၼ်ၵူၼ်းမီးဝူတ်ႉဢပျၢတ်ႈ ဢၵုသူဝ်ႇၼမ်ၼၼ်ႉၼႆႉ ဢမ်ႇလူဝ်ႇယူႇၼႂ်းဝၢၼ်ႈႁဝ်း ႁဵတ်းႁႂ်ႈဝၢၼ်ႈႁဝ်းၵႅၼ်ႇၼၼ်ႉၼႆႉ ပိူၼ်ႈလိုပ်ႈၶႃၽူဝ်မေးဢွၵ်ႇဝၢၼ်ႈၵႂႃႇ ၵႂႃႇယူႇတၢင်ႇတီႈတၢင်ႇလႅၼ်ၶႃႈဝႃႈၼႆ။ ၵမ်းၼႆႉ ပေႃးၵႂႃႇႁႃယွၼ်းၵိၼ်ပိူၼ်ႈ တၢင်ႇတီႈတၢင်ႇလႅၼ် သွင်ၵေႃႉၽူဝ်မေး ပေႃးၵႂႃႇၸွမ်းၵၼ်ၼႆ သမ်ႉဢမ်ႇလႆႈၶဝ်ႈဝႃႈၼႃႇ ပိူၼ်ႈၵေႃႈဢမ်ႇၶႂ်ႈပၼ်ၶဝ်ႈဢႃႈ။ မိူဝ်ႈၸၢတ်ႈၵွၼ်ႇ မၼ်းၶႂ်ႈလူႇၶႂ်ႈတၢၼ်းၶႃႈလူး သထေးၼၼ်ႇတိယႃႇၶီႈထီႇၼႆႉ မၼ်းသထေးမီးငိုၼ်း 80 ၵုတေႇၼႆႉ ဢမ်ႇတွၼ်ႉလူႇတွၼ်ႉတၢၼ်းပိူၼ်ႈသေပွၵ်ႈဢႃႈ။ ႁဵတ်းၼၼ်ႁေၵေႃႈ ၵမ်းၼႆႉ ဢၵုသူဝ်ႇမၼ်းၸွမ်းတဵၵ်းၼႃႇ။ ၵမ်းၼႆႉ ၽူဝ်ဝႃႈ သူယူႇပႂ်ႉတီႈႁိူၼ်းၼႆႉလႃႈ ၼၢႆးၼႆႉ ႁဝ်းတေၵႂႃႇယွၼ်းၵေႃႉလဵဝ်ႁဝ်း ပေႃးပႃးသူၵႂႃႇၼႆ မၼ်းလႆႈ လုၵ်ႈႁဝ်းၼႂ်းတွင်ႉၼႆႉ မၼ်းပဵၼ်ၵူၼ်းမီးဢၵုသူဝ်ႇ မႃးတႄႇၼႆ ၼႆဝႃႈ။ ၵမ်းၼႆႉ ၽူဝ်လႄႈၵႂႃႇယွၼ်းမႃးလဵင်ႉမေးႁႂ်ႈၼႆ ၵူႈဝၼ်း ၵူႈဝၼ်းႁႂ်ႈ တေႃႇထိုင်ၶႃပေႃးၵိူတ်ႇလုၵ်ႈ ပေႃး ပေႃးၵိူတ်ႇလုၵ်ႈယဝ်ႉၼႆၵေႃႈ လဵင်ႉမၼ်းႁေၵေႃႈ ပေႃးဝႃႈမၼ်းမေႃၵႂႃႇမေႃႁၢင်ႈၼႆၵေႃႈ ပေႃႈမႄႈမၼ်းၵေႃႈ ပွႆႇၽႃႈပႅတ်ႈမၼ်းဢဝ်ဝႃႈ။ ပေႃးဝႃႈမၼ်းလႆႈမွၵ်ႈ 5-6-7 ၶူပ်ႇမႃးၵေႃႈ ႁႂ်ႈမႂ်းၵႂႃႇယွၼ်းၵိၼ်ၵူၺ်းမႂ်းၼႆၼႃႇ ဢၵုသူဝ်ႇမႂ်းၼမ်ၼႃႇၼႆဝႃႈ။ ၽိူဝ်ႇၵိူတ်ႇမႃးသမ်ႉႁၢင်ႈလီဝႃႈ ပီႈၼွင်ႉၶဝ် ၼႃႈၵေႃႈလမ်ၽိုတ်ႉၽိုတ်ႉႁေ တႃၵေႃႈလိူၵ်ႇလိူၵ်ႇႁေ သူပ်းၵေႃႈဝိတ်းဝိတ်းႁေ ၶဵဝ်ႈၵေႃႈငွၵ်ႈငွၵ်ႈႁေၼႆ ပေႃးတူၺ်းၼႆ ပေႃးလီၵူဝ်ၶႃႈဝႃႈၼႃႇ။ ၼၼ်ႉတီႈသထေးၶိုၼ်ႈမႃးၵိူတ်ႇၼႃႇ သထေးၶီႈထီႇဢၼ်ၼၼ်ႉၼႃႇ။ ပေႃးႁဵတ်းၼၼ်ယဝ်ႉၼႆ ၵမ်းၼႆႉ ဢလိူင်ႇဢလႄႇ ဝၼ်းၼိုင်ႈ မၼ်းၵေႃႈၵႂႃႇႁႃယွၼ်းမိူဝ်းၶိုၼ်းႁၼ် ၶိုၼ်းႁိူၼ်းၵဝ်ႇမၼ်းၼၼ်ႉၼႃႇ။ ႁိူၼ်းၶွင်ၶျၢမ်းၼႃႇၼႆ ႁူမ်ႈပွၵ်ႈၵတ်းငၢၼ်းငၢၼ်း ႁိူၼ်းပဵၼ်သွင်ၸၼ်ႉၶွင်တႃႇ ပေႃးလိတ်ႉ ပေႃးလိူမ်ႈယၢတ်ႇယၢတ်ႇၼၼ်ႉၶႃႈၼႃႇ။ မႂ်ႇသုင်ၶႃႈ ပီႈၸၢႆးၶမ်းလၢဝ်ႁဝ်း ယူႇၸႄႈဝဵင်းၵူတ်ႉၶၢႆ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ပီႈၼွင်ႉၵူတ်ႉၶၢႆႁဝ်းၶႃႈၼေႃႈ တီႈမႃးႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၸႄႈဝဵင်းၵူတ်ႉၶၢႆႁဝ်း ပဵၼ်ႁိုဝ်ၽွင်ႈ ဢမ်ႇႁူႉၶႃႈၼေႃႈ၊ ၸွင်ႇသုၵ်ႉသၵ်ႉယုင်ႈယၢင်ႈ ဢမ်ႇႁူႉၶႃႈၼႃႈ။ ႁႂ်ႈပီႈၼွင်ႉၵူတ်ႉၶၢႆႁဝ်းၶဝ် ၵူႈၵေႃႉၵူႈၵူၼ်း လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဵတ်းၼၼ်ယဝ်ႉၼႆၵေႃႈ မၼ်းၵေႃႈၶိုၼ်းတွင်းၸၢတ်ႈၵွၼ်ႇဝၼ်းလင်မၼ်းဝႃႈ ဢေႃႈ မိူဝ်ႈၵွၼ်ႇၼႆႉၵေႃႈ ပဵၼ်သထေးၼၼ်ႇတိယ ယူႇႁိူၼ်းလင်ၼႆႉၼႃႈ ၼႆဝႃႈ။ ဢၼ်လႅတ်ႈလႅၼ်ႈၶွင်ၶဝ်ႁိူၼ်းမိူဝ်း ဢၼ်ၼႆႉၵေႃႈပဵၼ်ၶွင်ၵဝ်ၼႆ ဢၼ်ၼႆႉပဵၼ်ၶွင်ၵဝ်ၼႆ ၼႆၵေႃႈ ၼႆ မိူဝ်းၺႃးလုၵ်ႈၸၢႆးမၼ်း လုၵ်ႈၸၢႆးမၼ်းၵေႃႈသမ်ႉမီးလုၵ်ႈမီးလၢင်း ဢႃႇယုၵေႃႈ 5-6-7 ၶူပ်ႇမႃး လွၼ်ႉၼႆႉၽွင်းႁၢႆႉၽွင်းလူၼ်း ၵမ်းၼႆႉမႃးႁၼ်ဢဝ် ႁိူဝ်ႉ ၵူၼ်းယၢင်ႇၶဝ်ႈမႃးၼႂ်းဝဵင်းႁဝ်းၼႆ လွၼ်ႉႁဝ်းၵူဝ်ဢႃႈ ၵမ်းၼႆႉ ၵူၼ်းယွင်ႇၵူၼ်းဝႃႈၵႃႈလႂ် ၶဝ်ႈမႃးၼႂ်းဝဵင်းႁဝ်းၼႆ လွၼ်ႉၶဝ်သမ်ႉႁႆႈဝႃႈ ၵမ်းၼႆႉ ႁိူဝ်ႉ ဢၢႆႈၼႆႉ မႂ်းမႃးႁဵတ်းသင်ၼႂ်းဝဵင်းႁဝ်းၼႆၼႆ ပိူၼ်ႈၵေႃႈထုပ်ႉမၼ်း ပေႃႉမၼ်းႁႂ်ႈၼၼ်ႉဝႃႈ မၼ်းဝႃႈ ၵဝ်ၼႆႉၵေႃႈပဵၼ်ပေႃႈသူ မိူဝ်ႈၸၢတ်ႈၵွၼ်ႇၵေႃႈယူႇၵႃႈၼႆႉၵေႃႈပဵၼ်သထေးၼၼ်ႇတိယၼႆ မၼ်းယုမ်ႇဝႃႈၼႃႇ မၼ်းယုမ်ႇႁႅင်းၼႆၵေႃႈ ပိူၼ်ႈၵေႃႈလိုပ်ႈမၼ်းဢွၵ်ႇဝဵင်းၵႂႃႇႁေ ၵမ်းၼႆႉ ဢၼ်ပဵၼ်လုၵ်ႈၸၢႆးမၼ်းၵေႃႈ မိူဝ်းထၢမ်ၽြႃးပဵၼ်ၸဝ်ႈဢႃႈ မိူဝ်းထၢမ်ၽြႃးပဵၼ်ၸဝ်ႈဝႃႈ ဢၼ်ၵူၼ်းႁုၵ်း ၵူၼ်းၼႃႈႁုၵ်းတႃႁၢႆႉ ၵူၼ်းယွၼ်းၼၼ်ႉ ၶဝ်ႈမႃးၼႂ်းဝဵင်းႁဝ်းၼႆႉ ဝႃႈပဵၼ်ပေႃႈၶႃႈဝႃႈၼႆ ၸွင်ႇၸႂ်ႈႁႃႉ ၽြႃးပဵၼ်ၸဝ်ႈၼႆဝႃႈ။ ၸႂ်ႈဢိူဝ်ႈၼႆ ၵွပ်ႈပိူဝ်ႈဝႃႈ ပေႃႈသူၼႆႉ မိူဝ်ႈၸၢတ်ႈၵွၼ်ႇဝၼ်းလင်မၼ်းၼႆႉ ဢမ်ႇႁဵတ်းၵၢၼ်တၢင်းလီၵုသူဝ်ႇသင်လႃးလႃးလႄႈ ၸၢတ်ႈၼႆႉမၼ်းၸင်ႇလႆႈၵႂႃႇၵိူတ်ႇပဵၼ်ၵူၼ်းၽၢၼ်ၵူၼ်းယွၼ်း ၵေႃႈဢမ်ႇမီးၽႂ်ၶႂ်ႈလဵင်ႉၶဝ်ႈမၼ်းႁႂ်ႈၼႆဝႃႈ။ ၵူၼ်းႁဝ်းၼႆႉၵေႃႈ ပေႃးၶီႈထီႇၼႃႇဢႃႇလႃႇၵေႃႈ မၼ်းပဵၼ်ၼၼ်ၶႃႈၼႃႇ။ မၢင်ၵေႃႉၼႆႉ မၼ်းလူၺ်းၵျႃႉၶႃႈၼႃႇ ၵႂႃႇၶျူဝ်းတၢင်းဢူတ်ႇတၢင်း ၵႂႃႇထႆလူတ်ႉထႆၵႃးမၼ်းလူင်းဝႃႈ ၸိူင်ႉၼၼ်ဝႃႈ ၸိူင်ႉၼႆဝႃႈၼႃႇ။ ပေႃးမိူဝ်ႈၺႃးၽေးၼမ်ႉထူမ်ႈၼမ်ႉၼွင်းမႃး ၾႆးမႆႈမႃး ဢမ်ႇႁၼ်မၼ်းၸွႆႈထႅမ်ပိူၼ်ႈၼႆ ပွၵ်ႈၶႃႈၼႃႇ။ ၸိူင်ႉၼၼ်ၵေႃႈ သမ်ႉမီးဢေႃႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၢင်ၵေႃႉၼႆႉ တၢင်းလူၺ်းဢေႃႈ သမ်ႉၵႂႃႇၸွႆႈပိူၼ်ႈထႅမ်ပိူၼ်ႈၼႆ မိူၼ်ၸိူင်ႉၼင်ႇ ၸဝ်ႈဝေႇသၼ်ႇတရႃႇၼၼ်ႉၶႃႈၼႃႇ ပီႈၼွင်ႉၶဝ်။ ဢလွင်းၸဝ်ႈဝေႇသၼ်ႇတရႃႇၼႆႉၼႆႉ ႁဝ်းၶႃႈတေလႆႈ ယၢမ်ႈလႆႈႁၼ်ၵၼ် ယၢမ်ႈလႆႈယိၼ်းၵၼ်ၶႃႈၼေႃႈ။ ပဵၼ်လုၵ်ႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၶွင်ႁဝ်းၼႆႉ လူႇပႅတ်ႈတင်းမူတ်းတင်းသဵင်ႈ လူႇလုၵ်ႈလူႇမေး လူႇႁၢင်ႈလူႇႁေႃ လူႇၵူႈၸိူဝ်ႉၵူႈမဵဝ်းၼၼ်ႉ ပေႃးဢမ်ႇလူႇမွၵ်ႈၼၼ်ႉ မၼ်းပဵၼ်ၽြႃးပဵၼ်ၸဝ်ႈလႆႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးႁၼ်ၵဵတ်ႇတူဝ်ၼႆႉ ဢမ်ႇပဵၼ်ၽြႃးလႆႈ။ တႃႇတေပဵၼ်ၽြႃးလႆႈၼႆႉ တေလႆႈလူႇမေး လူႇႁၢင်ႈ လူႇႁေႃမႃး သီႇဢသင်ႇၶေႇလႄႈ ပၢႆသႅၼ်ၵမ်ႇၽႃႇၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈႁဝ်းၶႃႈၼႆႉ ၼႂ်းၵူႈၽဝၵူႈၸၢတ်ႈၸၢတ်ႈၼၼ်ႉ မၼ်းၸဝ်ႈၵေႃႈၸွႆႈထႅမ်၊ မိူဝ်ႈမၼ်းၸဝ်ႈပဵၼ်မႃၵေႃႈ ၸွႆႈထႅမ်ၸိူဝ်ႉၶိူဝ်းမႃမၼ်းၸဝ်ႈ၊ မိူဝ်ႈမၼ်းၸဝ်ႈပဵၼ်လိင်းၵေႃႈ ၸွႆႈထႅမ်ၸိူဝ်ႉၶိူဝ်းလိင်းမၼ်းၸဝ်ႈ၊ မိူဝ်ႈမၼ်းပဵၼ်ၵူၼ်းၵေႃႈ ၸွႆႈထႅမ်ၸိူဝ်ႉၶိူဝ်းၵူၼ်းၼၼ်ႉၼႃႇ။ ႁဵတ်းၶူဝ်ႁဵတ်းတၢင်း လူႇၵူႈၸိူဝ်ႉၵူႈမဵဝ်းၶႃႈ ၽြႃးပဵၼ်ၸဝ်ႈႁဝ်းၶႃႈၼႆႉၶႃႈၼႃႇ။ ၵိူတ်ႇမႃးၽဝၸၢတ်ႈၼႆႉၼႆႉ မႃးမီးႁေႃသၢမ်လင်ဝႃႈ မီးၼၢင်းၸိူင်ႉၸႅင်ႈၽုင်ၼၢင်းၼႆႉ 84,000 ဢႃႈ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ၶၢမ်ႇၸုၼ်ႉပႅတ်ႈမူတ်းမူတ်းယဝ်ႉ ၵျၢင်ႉၵမ်ၵႂႃႇတေႃးထၢၵ်ႈ ၼႂ်းထိူၼ်ႇၾႃႉႁိမဝုၼ်ႇတႃႇ ၶၢဝ်းတၢင်း 6 ပီလုမ်းလုမ်းၼၼ်ႉၶႃႈၼႃႇ။ ၸဵမ်ၽြႃးမႃးႁူႉႁၼ် သဵတ်ႈၸႃႇသီႇပႃးမႃး မႃးၶျွတ်ႈၽီၶျွတ်ႈၵူၼ်းၼႆဢဝ်ဝႃႈ။ ပေႃးႁဝ်းၶႃႈပႆၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈၼႆၵေႃႈ ႁဝ်းၶႃႈၵေႃႈတေလႆႈ ၶိုၼ်ႈမိူဝ်းမိူင်းၽီမိူင်းၶမ်း မႁႃၼိပ်ႉပၢၼ်ႇၼၼ်ႉၶႃႈၼႃႇ။ တြႃးၼႆႉ ဢမ်ႇမီးၵႆၶႃႈဝႃႈ၊ မီးယူႇၼႂ်းႁူဝ်ၸႂ်ၽႂ်ႁူဝ်ၸႂ်မၼ်း။ ငရၢႆးၵေႃႈ ဢမ်ႇမီးၵႆၼင်ႇၵဝ်ႇ၊ မီးယူႇၼႂ်းႁူဝ်ၸႂ်ၽႂ်ႁူဝ်ၸႂ်မၼ်းႁဝ်းၶႃႈၵူၺ်းၼင်ႇၵဝ်ႇၶႃႈ။ လေႃးၽ တေႃးသၵေႃႈ မီးယူႇတီႈၼႂ်းၸႂ်ႁဝ်းၶႃႈ။ မိူင်းၽီဝႃႈ မိူင်းၶမ်း မႁႃၼိပ်ႉပၢၼ်ႇၵေႃႈ ယူႇတီႈၼႂ်းႁူဝ်ၸႂ်ႁဝ်းၶႃႈၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈႁိုဝ်ၵေႃႈ သဝၼ်ယူႇၼႂ်းဢူၵ်းဝႃႈ ၵႂၢမ်းထႆးၼႃႇ၊ ၼရူၵ်ႉယူႇၼႂ်းၸႂ်ၼႆဝႃႈ။ သဝၼ်ၼႆႉၵေႃႈ ယူႇၼႂ်းဢူၵ်းႁဝ်းၼႆႉ၊ မိူင်းၽီ မိူင်းသၢင် မိူင်းၶမ်း မႁႃၼိပ်ႉပၢၼ်ႇ၊ ၼရူၵ်ႉၵေႃႈ ယူႇၼႂ်းၸႂ်ႁဝ်း။ မိူဝ်ႈၸႂ်ႁဝ်းၵျေႃႇ ႁဝ်းသႃႇ ႁဝ်းသိူဝ်းမႃး ၼႃႈယုမ်ႉယုမ်ႉယၢႆႈယၢႆႈမႃးၼႆ ၽွင်းမိူဝ်ႈၼၼ်ႉၼႆႉ လွင်ႈတၢင်းၵတ်းယဵၼ်ၶျၢမ်းသႃႇ မိူင်းၽီမိူင်းၵူၼ်းၼႆႉ ယူႇၼႂ်းႁူဝ်ၸႂ်ႁဝ်းၼႆႉ။ မိူဝ်ႈဝႃႈႁဝ်းၸႂ်လမ်သႂ်ႇၵမ်မႃးၸိူင်ႉၼၼ်တႄႉ မိူင်းငရၢႆးၼႆႉ ယူႇၼႂ်းႁူဝ်ၸႂ်ႁဝ်းၼႆႉ။ ပေႃးႁဝ်းၸႂ်လမ်မႃးၼႆႉ ဝူၼ်ႉသီႇဝူၼ်ႉႁႃႈဝႃႈ မီးသင်ၵေႃႈၶႂ်ႈဢဝ်ၼၼ်ႉၽၼ်း မီးၶွၼ်ႉၵေႃႈၶႂ်ႈဢဝ်ၶွၼ်ႉထုပ်ႉၼၼ်ႉၼႃႇ ပေႃးၽႂ်မႃးၽိတ်းႁဝ်းႁၼ်ႉၼႃႇ မၼ်းပဵၼ်ၸိူင်ႉၼႆၼႆ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈဢဝ်တြႃးၽြႃးပဵၼ်ၸဝ်ႈၼႆႉ သႂ်ႇဝႆႉၼႂ်းႁူဝ်ၸႂ်ၽႂ်ႁူဝ်ၸႂ်မၼ်း ႁႂ်ႈၼင်ႈၵျၢင်ႉၵမ် သမထ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်း တြႃးၵၼ်ၼႆႉ မၼ်းလီတီႈသုတ်းၶႃႈၼေႃႈ။ ဢၼ်တီႈႁဝ်းၶႃႈႁဵတ်းတၢင်းလီၼႆႉ မၢင်ၵေႃႉဝႃႈ ပေႃးဢမ်ႇမီးငိုၼ်းၼႆ ဢမ်ႇၸၢင်ႈႁဵတ်းတၢင်းလီၼႆဝႃႈၼႃႇ။ ဢၼ်ဢမ်ႇၸၢင်ႈႁဵတ်းတၢင်းလီၼႆႉ ၶဝ်ၵေႃႈမုင်ႈမွင်းဝႃႈ ပေႃးႁဝ်းဢမ်ႇမီးငိုၼ်းၼႆ ဢမ်ႇၸၢင်ႈၵႂႃႇလူႇၵၢၼ်ႇ ဢမ်ႇၸၢင်ႈလူႇၵျွင်း ဢမ်ႇၸၢင်ႈၵႂႃႇလူႇလဵၵ်းၽိူၵ်ႇမၼ်း ၸိူင်ႉၼၼ်ၸိူင်ႉၼႆ ဢမ်ႇၸၢင်ႈသိုဝ်ႉသင်ႇၵၢၼ်းလူႇၼႆၶႃႈၵႂႃႇ။ မၼ်းၸမ်ပဵၼ်ၵႃႈၼၼ်ႉၶႃႈ။ ႁဝ်းမီးၶဝ်ႈဢၼ်ၸေႃႉၼိုင်ႈၵေႃႈ လူႇၶဝ်ႈဢၼ်ၸေႃႉၼိုင်ႈ။ ႁဝ်းႁၼ်မုၼ်ၸဝ်ႈမုၼ်ၸၢင်း ပိူၼ်ႈမႃးတုင်းသွမ်းၼႆၵေႃႈ ဢဝ်ၶဝ်ႈသႂ်ႇဝၢၼ်ႇၼႃႇ ႁဝ်းၵေႃႈလွင်းသွမ်းပၼ်ပိူၼ်ႈၼႆၵေႃႈ လႆႈၵုသူဝ်ႇႁဝ်းၶႃႈ။ ႁဝ်းၵေႃႈႁၼ်မႃၶဝ် ဢိုပ်းဢိုပ်းယၢၵ်ႈယၢၵ်ႈၼႆ မူတ်ႉမႅင်းၶဝ် ဢီႈသင်ၶဝ်ၵေႃႈ ဢိုပ်းယၢၵ်ႈယၢၵ်ႈၼႆ ၼႆၵေႃႈ ဢဝ်ၵႂႃႇဢွႆႇပၼ်ၶဝ်။ ဢၼ်ၼၼ်ႉၵေႃႈ ပဵၼ်တႃႇၼတၢင်းလီၵုသူဝ်ႇႁဝ်းၶႃႈၼႃႇ။ ႁဝ်းၶႃႈမႃးဝႆႈၽြႃး ၼင်ႈသမႃႇထိ ဢဝ်တွႆႇတွင်းလူမ်းၶဝ်ႈလူမ်းဢွၵ်ႇႁႂ်ႈၼႆ လူမ်းၶဝ်ႈမႃးတီႈၶူႈလင်ႁဝ်းၵေႃႈ ၶဝ်ႈယၢဝ်း လူမ်းဢွၵ်ႇၵေႃႈ ဢွၵ်ႇယၢဝ်း ၶဝ်ႈယၢဝ်း ဢွၵ်ႇယၢဝ်း ႁႂ်ႈၼႆၼႃႇ ပဵၼ်ၵုသူဝ်ႇႁဝ်းတႃႇသေႇတႃႇသေႇ။ ဢၼ်ၼၼ်ႉဢမ်ႇလႆႈသဵင်ႈငိုၼ်းသဵင်ႈတွင်းသင်ၶႃႈၼႃႇ။ ယဝ်ႉၵေႃႈ ႁဝ်းၵမ်သိၼ်ႁႃႈသဵၼ်ႈႁဝ်းမၼ်ႈမၼ်ႈၶႃႈ။ ၽြႃးပဵၼ်ၸဝ်ႈဝႃႈ ယႃႇပေၵမ်ၼမ်ဝႃႈ ၵမ်ႁႃႈသဵၼ်ႈၼႆႉၵေႃႈပေႃးဝႃႈ ၽြႃးပဵၼ်ၸဝ်ႈဝႃႈၶႃႈၼႃႇ။ ၼိုင်ႈၵေႃႈ ယႃႇပေၵႂႃႇလၵ်ႉၶူဝ်းၶွင်ပိူၼ်ႈၶႃႈၼေႃႈ။ ၶူဝ်းၶွင်ပိူၼ်ႈၵေႃႈ ပိူၼ်ႈၵေႃႈသဵၼ်ႈလၢႆမိူၼ်ႁဝ်းၵဝ်ႇၶႃႈ။ ႁဝ်းၵေႃႈမိူၼ်ၼၼ်ၼႃႇ ယႃႇပေဝႃႈယၢင်ႇႁၢႆ မၢၵ်ႇတွမ်ႇၵွင်ႈႁဝ်းၶႃႈ ႁၢႆႁူၺ်ႇ ႁဝ်းၶႃႈတင်းသဵၼ်ႈလၢႆၶႃႈၼႃႇ။ သူမ်မုတ်ႉဝႃႈ သိူဝ်ႈႁဝ်းၶႃႈ မၢၵ်ႇတွမ်ႇမီးသီႇလုၵ်ႈႁႃႈလုၵ်ႈၶႃႈၼႃႇ တူၵ်းႁၢႆပႅတ်ႈႁႂ်ႈလုၵ်ႈၶႃႈၼႃႇ။ ႁႂ်ႈမီးမၢၵ်ႇတွမ်ႇၵွင်ႈႁူၺ်ႇ မႃးၸူတ်းဝႆႉၶိုၼ်းၼႆ ဢဝ်မႃးတၢင်ႇမၢၵ်ႇတွမ်ႇႁဝ်းၶႃႈၼႃႇ။ သမ်ႉမီးၵူၼ်းႁေၵေႃႉၵေႃႉ မႃးလၵ်ႉဢဝ်မၢၵ်ႇတွမ်ႇၵွင်ႈႁဝ်းၵႂႃႇၼႆ ႁဝ်းၵေႃႈသဵၼ်ႈလၢႆ ႁႃတၢင်းၶဝ်ႈတၢင်းဢွၵ်ႇၶႃႈၼေႃႈ။ ၶႅပ်းတိၼ်ႁဝ်းၶႃႈ မီးသွင်ၶွၼ် ပိူၼ်ႈမႃးလၵ်ႉၵႂႃႇၶွၼ်ၼႆၵေႃႈ သဵၼ်ႈလၢႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ယႃႇပေၵႂႃႇလၵ်ႉၶွင်လၢႆပိူၼ်ႈၼႆၶႃႈဝႃႈၼႃႇ။ ပေႃးလၵ်ႉၶွင်ပိူၼ်ႈၼႆ ၸၢတ်ႈၼႃႈပၢၼ်လိုၼ်းမႃးၼႆႉ ႁဝ်းၵႃႉသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ ႁဵတ်းၵၢၼ်ၼႆႉ ႁဵတ်းႁိုဝ်ပေႃးလႆႈ ၶႂ်ႈပေႃးယွႆႉ ၵူဝ်ဝႃႈပေႃးပွင်ၵေႃႈ ဢမ်ႇမၢၵ်ႈဢမ်ႇမီးလႆႈၶႃႈဝႃႈ ပေႃးလၵ်ႉပိူၼ်ႈၼႆၶႃႈၼႃႇ။ ၼိုင်ႈ ယႃႇပေၶႃႈဢသၢၵ်ႈပိူၼ်ႈတၢႆၶႃႈဝႃႈ။ ဢသၢၵ်ႈပိူၼ်ႈၼၼ်ႉ ပိူၼ်ႈၵေႃႈႁၵ်ႉ ႁဝ်းၵေႃႈႁၵ်ႉ ႁၵ်ႉမိူၼ်ၵၼ်မူတ်းဢႃႈ။ ၵႆႇၼႆႉ ႁဵတ်းလႄႈ မၼ်းၵူဝ်ႁဝ်းဢႃႈ ၼႆ မၼ်းၵူဝ်ႁဝ်းၶႃႈမၼ်းတၢႆဢႃႈ မၼ်းလႅၼ်ႈပၢႆႈႁဝ်း။ ႁဝ်းယႃႇပေဝႃႈ ပိူၼ်ႈတေမႃးၶႃႈႁဝ်းတၢႆဢႃႈ တွၼ်ႈၼင်ႇယုင်းမႃးၶူပ်းႁဝ်းတူဝ်ၼႆ ႁဝ်းဢမ်ႇယိူၼ်ႉလႆႈၼႃႇ။ ပပ်ႉပၼ်မၼ်းႁေ မၼ်းပေႃးတၢႆၵႂႃႇၵမ်းလဵဝ်။ ၶိၼ်ႇမႃးၶူပ်းႁဝ်း ယုင်းမႃးၶူပ်းႁဝ်းၼႆႉ ၶူပ်းၼႃႇႁႃႉလူးၼႃႇ မၼ်းယူႇယၢပ်ႇဢႃႈ။ ပပ်ႉတၢႆမၼ်းႁေဝႃႈ ႁဵတ်းဢၼ်ၼႆၵေႃႈ ပိူဝ်ႈဝႃႈႁဝ်းႁၵ်ႉဢသၢၵ်ႈသၢႆၸႂ်ႁဝ်းၼႃႇ ပိူၼ်ႈၸင်ႇပႆႇမႃးဢဝ်ႁဝ်းတၢႆဢၼ်ၼႆႉ။ ပေႃးပိူၼ်ႈမႃးဢဝ်ႁဝ်းတၢႆ ပိူၼ်ႈမႃးပွႆႇမၢၵ်ႇသႂ်ႇႁိူၼ်းႁဝ်း မိူၼ်ၸိူင်ႉပီႈၼွင်ႉမိူင်းတႆးပွတ်းႁွင်ႇႁဝ်းၼႆႉ မိူၼ်ႁိုဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉၶမဵၼ်ၶဝ် ယူႇၸွမ်းလႅၼ်လိၼ်တႆးထႆးၼႆႉ ၶဝ်မႃးယူႇၼႂ်းမိူင်းထႆးဢဝ် သမ်ႉၵႂႃႇၽိတ်းထႆးဢႃႈ ပိူၼ်ႈဢဝ်လူတ်ႉမႅၵ်ႉၶူဝ်းၵႂႃႇယႃႉပႅတ်ႈႁိူၼ်းၶဝ်ၼၼ်ႉ ၶဝ်ၵေႃႈတေသဵင်ႈလၢႆမွၵ်ႈၵႃႈႁိုဝ်ဢႃႈ ပီႈၼွင်ႉၶဝ်ဝႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ယႃႇပေၽိတ်းၵၼ်ၼႆလီယဝ်ႉ။ ၵူၼ်းမိူင်းၶူင်းၵၢင်ႁဝ်းၼႆႉ မၼ်းပဵၼ် ၽိူၼ်ႇလူမ်ႈလူၵ်ႈၵၼ် ဢၼ်ၵႂၢမ်းထႆးဝႃႈၼၼ်ႉၼႃႇ။ ၽႂ်ၽႂ်ၵေႃႈသဵင်ႈလၢႆၶႃႈ ဢသၢၵ်ႈၽႂ်ဢသၢၵ်ႈမၼ်း တူဝ်ၸႂ်ၽႂ်တူဝ်ၸႂ်မၼ်းၼႆၶႃႈၼႃႇ။ မၢၼ်ႈၵေႃႈႁၵ်ႉတူဝ်ၸႂ်မၢၼ်ႈ တႆးၵေႃႈႁၵ်ႉတူဝ်ၸႂ်တႆး ပလွင်ၵေႃႈႁၵ်ႉတူဝ်ၸႂ်ပလွင်ဢႃႈ။ ပေႃးႁႂ်ႈမၼ်းလီၼႆ ဢမ်ႇပဵတ်ႇပဵၼ်ၵၼ် ဢမ်ႇၶႃႈၵၼ်တၢႆ ဢမ်ႇႁႅမ်ၵၼ်ၼၼ်ႉ မၼ်းလီတီႈသုတ်းယဝ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ သွင်မႃး ယႃႇပေလၵ်ႉလၢႆၶူဝ်းၶွင်ပိူၼ်ႈၼႆဝႃႈ ၶူဝ်းၶွင်ပိူၼ်ႈၵေႃႈ ပိူၼ်ႈသဵင်ႈလၢႆ ႁဝ်းၵေႃႈႁဝ်းသဵင်ႈလၢႆမိူၼ်ၵၼ်ၶႃႈၼေႃႈ။ သၢမ်မႃးၵေႃႈ ယႃႇပေၵူတ်ႉၽူဝ်ၵူတ်ႉမေးပိူၼ်ႈၶႃႈၼႃႇ။ ၵူတ်ႉၽူဝ်ၵူတ်ႉမေးပိူၼ်ႈၼႆၵေႃႈ ဢမ်ႇလီဝႃႈ။ ႁၼ်ၼႃႇဝႃႈ ၼၢင်းသၢဝ်ႁၢင်ႈလီႁၢင်ႈငၢမ်းၶႃႈၼႃႇ။ ဢလူဝ်း ႁၢင်ႈလီႁၢင်ႈငၢမ်း ၼႂ်းၾဵတ်ႉပုၵ်ႉ ၼႂ်းထူဝ်းရသပ်းၼႆႉလႄႈ မၢင်ၵေႃႉႁၢင်ႈလီၼမ် ပေႃးတေယွတ်ႈတေယွတ်ႈဢေႃႈၶႃႈၼႃႇ။ ဢၼ်ၼၼ်ႉၵေႃႈ ယႃႇပေၵႂႃႇတၵ်ႉႁႃပိူၼ်ႈ ပိူၼ်ႈမီးၽူဝ်ၼႆၵေႃႈ ၵႃႈယဝ်ႉပိူၼ်ႈႁေ ၵေႃႉဢၼ်ၵၢမ်ႇလီၵေႃႈ မၼ်းလႆႈၵႂႃႇၶႃႈၼေႃႈ။ ၵူၼ်းၸၢႆးဢၼ်လႆႈမေးႁၢင်ႈလီႁၢင်ႈလီၼၼ်ႉၵေႃႈ ၵၢမ်ႇမၼ်းလီယဝ်ႉဝႃႈ။ ၼၢင်းယိင်းၵႂႃႇလႆႈၽူဝ်ႁၢင်ႈလီႁၢင်ႈလီၼၼ်ႉၵေႃႈ ၵၢမ်ႇမၼ်းလီယဝ်ႉဝႃႈၼႃႇ။ ပေႃးဝႃႈၵႂႃႇလႆႈမေးႁၢင်ႈလီ မေးမၼ်းသမ်ႉၵႂႃႇလဵၼ်ႈၸူႉလဵၼ်ႈၸူဝ်းၵေႃႈ သမ်ႉၸၢင်ႈဢဝ်ၶႃႈၼႃႇ။ ႁၢင်ႈလႆႈႁၢင်ႈလီၵႂႃႇ ၵူၺ်းၼႃႇ သမ်ႉၼွၵ်ႈၸႂ်ၽူဝ်ၼၼ်ႉၼႃႇ။ ပေႃးၽူဝ်ဢမ်ႇယူႇႁိူၼ်း လဵၼ်ႈလူင်းၵႂႃႇႁႂ်ႈၵူႈၵေႃႉ ၼၼ်ႉၵေႃႈ သမ်ႉၸၢင်ႈဢဝ်ၶႃႈၼႃႇ။ ၵႂႃႇလႆႈၽူဝ်ႁၢင်ႈလီယဝ်ႉ ၵေႃႈလႆႈၽူဝ်သမ်ႉၸဝ်ႈၸူႉဢေႃႈ ၼၼ်ႉၵေႃႈဢမ်ႇၸၢင်ႈ။ ပေႃးၵႂႃႇလႆႈၽူဝ်ႁၢင်ႈလီ မေးႁၢင်ႈလီယဝ်ႉ ၽူဝ်မေးမၼ်းသမ်ႉဝႃႈငၢႆႈၼႃႇ မေႃႁဵတ်းၶဝ်ႈႁဵတ်းၽၵ်းႁေ လုမ်းလႃးပေႃႈမႄႈ ပတ်းထူလုမ်းလႃးႁိူၼ်းယေးဝႃႈ လဵင်ႉလူလုၵ်ႈလၢင်းဝႃႈၼၼ် ၼၼ်ႉတႄႉၸႃႉၶႃႈၼႃႇ။ ပေႃးပဵၼ်ၸိူင်ႉၼၼ်ၶႃႈၼႃႇ။ ၵူၼ်းႁဝ်းမၼ်းလူဝ်ႇလႆႈမေႃပဵင်းပေႃး ပဵင်းပေႃးဢဝ်ၽူဝ်ၽႂ်မေးမၼ်းၼၼ်ႉ လီတီႈသုတ်းဢေႃႈၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇၼွၵ်ႈၸႂ်မေးႁဝ်း ၵႂႃႇၼွၵ်ႈၸႂ်ၽူဝ်ႁဝ်းၼႆၵေႃႈ ႁဵတ်းႁႂ်ႈၼႃႈႁေႃတေႃႇႁိူၼ်းႁဝ်းၶႃႈၼႆႉ လူႉထႅင်ႈယုင်ႈထႅင်ႈ ၵႂႃႇလိူမ်ႈတူၼ်ႈမႂ်ႇထႅင်ႈၼႆ မၼ်းဢမ်ႇၸႂ်ႈငၢႆႈငၢႆႈၶႃႈ။ မၢင်ၵေႃႉမၢင်ၵူၼ်းၼႆႉ ဢႃႇယုၼႆႉ ပေႃး 40-50 ဢႃႈ ၵႂႃႇလဵၼ်ႈမေးၼွႆႉမေးၼၢင်းႁေ ၽူႈယိင်းၵေႃႈ သမ်ႉၵႂႃႇလဵၼ်ႈၽူဝ်ၼွႆႉထႅင်ႈႁေၼႆ ၼႃႈႁိူၼ်းၵွႆလူႉလႅဝ် ၵႂႃႇလိူမ်ႈတူၼ်ႈၼႆ မၼ်းယၢပ်ႇၼႃႇၶႃႈ တႃႇတေပဵၼ်ၼႃႈႁိူၼ်းမူၼ်းမႃးၶိုၼ်းၼႆႁႃႉၼႃႇ။ ဢၼ်ၼႆႉၵေႃႈ မၼ်းလီၼႆၶႃႈဝႃႈၼႃႇ။ ၽြႃးပဵၼ်ၸဝ်ႈဝႃႈ ယႃႇပေၽိတ်းၵႃႇမေႇသုၼႆ မိူဝ်ႈလဵဝ်ၼႆႉ ၽိတ်းငၢႆႈၼႃႇၶႃႈ။ ၼၢင်းယိင်းၵေႃႈဝႃႈ ပႆႇမီးၽူဝ်ႁႂ်ႈၼႆလူင်ၼႆ ၼႂ်းၾဵတ်ႉပုၵ်ႉၼႆႁႃႉၼႃႇ။ ၵူၼ်းၸၢႆးၵေႃႈ ပႆႇမီးမေးလူင်ၼႆ ၼႆ ပေႃးၽူဝ်မေးႁူႉ သမ်ႉၽိတ်းႁူဝ်ၵၼ် ပႅတ်ႈၵၼ် ယွၼ်ႉထူဝ်းရသပ်းမိုဝ်းထိုဝ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၶေႃႈထီႉသီႇၶႃႈၼေႃႈ သိၼ်ႁႃႈသဵၼ်ႈၼႆႉၼႃႇ ယႃႇပေပႅတ်ႉပိူၼ်ႈလႅၼ်ပိူၼ်ႈၼႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းၵႆႉပႅတ်ႉၵၼ်လႅၼ်ၵၼ်ၼႃႇ။ ဢႃႇလႃႇ မႃးၶူဝ်းသၼႃး ၶၢႆၶရိမ်းၶၢႆပႅင်ႈၼေႃႈ ၼႃႈသိဝ်ၼႃႈၽႃႈႁၢႆ ၼႃႈတဵင်ႇတိုင်ႇ ၶႅမ်ႉၼႃႇၼႃႇ။ ၵႃႈၶၼ်မၼ်းတႄႉ ၵႃႈၼႃႇ 199 1,000 ဝၢတ်ႇ ႁႂ်ႈၼႆၶိုၼ်ႈမႃးၼႃႇ။ ၽိူဝ်ႇပိူၼ်ႈမႃးတႃးတူၺ်း သမ်ႉႁၢႆတႄႉဢႃႈ။ ဢၼ်ၼၼ်ႉၵေႃႈ ပႅတ်ႉဢဝ်ပိူၼ်ႈ ငိုၼ်းပိူၼ်ႈဢႃႈ။ ဢၼ်ၼၼ်ႉၵေႃႈ မၼ်းၸႂ်ႈလၢႆးမၼ်းဢႃႈ။ ၶဝ်ႁဵတ်းမႃး ၽႃႉမိတ်ႈ ဢွင်ႇဝႃႈ ဢီႈသင်ဝႃႈၼႆ ၶႃႈမႃးၸႂ်ႉတူၺ်းၼႆ မၢင်မဵဝ်းၼႆႉ မၼ်းၵေႃႈ တၢၼ်ႇတၢင်းၵႃႈႁႂ်ႈဢိတ်းၶႃႈၼႃႇ။ ပႅတ်ႉဢဝ်ၵၼ်သတ်းသတ်းၵေႃႈမီး။ ၵမ်ႈၽွင်ႈၼႆႉ ၶူဝ်းသၼႃးမႃးဝႃႈ ဢဝ်ငိုၼ်းဢွၵ်ႇၼႆႉ ပဵၼ်ပိုၵ်ႉပဵၼ်ပိုတ်ႉ ပဵၼ်မိုၼ်ႇပဵၼ်မိုၼ်ႇၼႆႉ သႂ်ႇၼႂ်းၵွင်ႇ ဢၼ်တီႈၶဝ်တေသူင်ႇၶၢႆပၼ်ပိူၼ်ႈၼၼ်ႉၼႃႇ။ ၼိုင်ႈၵွင်ႇၼႆႉ 250 ၼႆဝႃႈ။ မိူဝ်ႈပီၵၢႆၼႆႉ မႃးပႅတ်ႉၶႃႈ ၸၢႆးၶမ်းလၢဝ်ၼႃႇ သူင်ႇမႃးတၢင်းထူဝ်းရသပ်းၶႃႈ။ မီးပႃးၶမ်းၸိူဝ်းၼႆႉ ထႅမ်မႃးပႃးၼႆဝႃႈ။ ယူႇတီႈသူၵ်ႈၽႂ်သူၵ်ႈမၼ်းၼႆဝႃႈ။ မၢင်ၵွင်ႇၼႆႉၵေႃႈ သႂ်ႇ 1,000၊ မၢင်ၵွင်ႇၵေႃႈ သႂ်ႇ 2,000-3,000 4,000 ပဵၼ်မိုၼ်ႇၸိူဝ်းၼႆႉ ဢဝ်ငိုၼ်းဢွၵ်ႇ ပိုတ်ႇသႂ်ႇ ပိုတ်ႇသႂ်ႇ ပိုတ်ႇသႂ်ႇ။ ၽိူဝ်ႇၶႃႈမႃးၵႄႈတူၺ်းၵွင်ႇၶႃႈယဝ်ႉ ၶႃႈၺႃးတႄႉဝႃႈ ဢၼ်ၶႃႈၸၢႆႇၵႂႃႇၼႆႉ 250၊ ၽိူဝ်ႇမႃးၼပ်ႉတူၺ်းၵႃႈမၼ်းၼႆႉ မီးယူႇ 70 ဝၢတ်ႇဢေႃႈၶႃႈၼႆႉ ပီႈၼွင်ႉၶဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပႅတ်ႉၵိၼ်ၵၼ် လႅၼ်ၵိၼ်ၵၼ် လႅၼ်ငိုၼ်းၵၼ်သတ်းသတ်းဝႃႈၼၼ်။ ၵူၺ်းၵႃႈ ႁဝ်းလႅၼ်ႁဝ်းၼႆႉ ႁဝ်းလႅၼ်ႁဝ်းလႆႈပွၵ်ႈၼိုင်ႈဢေႃႈၶႃႈၼေႃႈ။ ၵူၺ်းၵႃႈ ဢၵုသူဝ်ႇၼၼ်ႉ တေၸပ်းၸွမ်းႁွမ်းပႆဢဝ်ၵႂႃႇ ၼႂ်းၽဝသင်ႇသႃႇရႃႇၶႃႈၼႃႇ။ ၶဝ်ၵေႃႈ ဢမ်ႇၸႂ်ႈဝႃႈ ၵိူတ်ႇမႃး တေလမ်ႇတေရူၺ်းယူႇၶႃႈၼၼ်ႉတႃႇသေႇ။ ပေႃးဝႃႈၵိူတ်ႇမႃးယဝ်ႉၼႆ ပေႃးဢၵုသူဝ်ႇၵၢမ်ႇမၼ်းၸွမ်းၼိပ်ႉၸၢၵ်ႈ ၶဝ်ၵေႃႈတေမႃးၵိူတ်ႇပဵၼ်ၵူၼ်းၽၢၼ်ယဝ်ႉ ႁဵတ်းၵိၼ်ၵၢၼ်ၵေႃႈဢမ်ႇၶိုၼ်ႈ ၵႃႉသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ ႁဵတ်းၼႆဢႃႈ။ ၼၼ်ႉတေပဵၼ်ၼၼ်ၵႂႃႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈမိူဝ်ႈလဵဝ်ၼႆႉ ဢမ်ႇပေႃးဢဝ်တြႃးသႂ်ႇၸႂ်ၶႃႈၼေႃႈ၊ ဢမ်ႇပေႃးဢဝ်တြႃးသႂ်ႇၸႂ်ၼႃႇ။ မီးတႄႉ လေႃးၽ တေႃးသ ၼႂ်းႁူဝ်ၸႂ်ၵူၺ်း။ ႁူႉဝႃႈၶႂ်ႈလႆႈငိုၼ်းပိူၼ်ႈၵူၺ်းၼၼ်ႉၶႃႈၼႃႇ။ ဢဝ်ပေႃးမဵဝ်းလႅၼ်ဢဝ်ၼႆလႄႈ လႅၼ်ဢဝ်တိၵ်းတိၵ်းဢဝ်ၼႆ ၵမ်ႈၽွင်ႈ ပွမ်ပဵၼ်ၸဝ်ႈၼႃႈတီႈတမ်းရူတ်ႇ ႁႂ်ႈပႅတ်ႉၵိၼ်ပိူၼ်ႈ လႅၼ်ၵိၼ်ပိူၼ်ႈ ႁဵတ်းၵႅင်ႉၶေႃးသႅၼ်ႇတိူဝ်ႇ ၸိူဝ်းၼႆႉၼႃႇ။ ပေႃးပိူၼ်ႈႁူႉမႃးၼႆ ပိူၼ်ႈယွပ်းႁေႃႈမိူဝ်းၵႂႃႇမိူင်းၶႄႇပုၼ်ႉ၊ ၶႄႇဢဝ်ပရႁၢၼ်ႇၸီးဝိတ်းၵၼ်မူတ်းယဝ်ႉၶႃႈ။ ယွပ်းၵႂႃႇၼႂ်းပိုၼ်ႉတီႈဝႃႉၼႆႉ 30,000 ပၢႆၼႆၶႃႈၼႃႇ ၵူၼ်းၼႆႉၼႃႇ။ ယွပ်းၵႂႃႇၼႂ်းမိူင်းလၢဝ်းဝႃႈ မိူင်းၵမ်ႇပူးၶျႃးဝႃႈ တၢင်းမျႃႉဝတီႇ ၸိူဝ်းၼႆႉၼႃႇ မၼ်းၼမ် ၶႄႇၶဝ်ဢဝ်မိူဝ်းၵႂႃႇ ဢဝ်မိူဝ်းဢဝ်ၵွင်ႈ M16 ၸီႉၵွႆပၼ်မူတ်းမူတ်းၶႃႈၼၼ်ႉ ၵူၼ်းၸိူဝ်းၼၼ်ႉၶႃႈၼႃႇ။ လွတ်ႈမႃးၶိုၼ်းၼႆၵေႃႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ဢသၢၵ်ႈၶဝ်ပွတ်းၶႃႈလႃႇၼႆ ယွၼ်ႉပိူဝ်ႈဝႃႈ ၶဝ်ႁဵတ်းဢၵုသူဝ်ႇ ၶဝ်ပႅတ်ႉပိူၼ်ႈလႅၼ်ပိူၼ်ႈၼၼ်ႉၶႃႈ ၶဝ်ၽိတ်းသိၼ်ၶေႃႈသီႇၼၼ်ႉၼႃႇ ထွမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈၶႃႈၼေႃႈ။ ၵမ်းၼႆႉ သိၼ်ၶေႃႈႁႃႈ သုရႃႇမေႇရိယၼႆႉ မၼ်းပႃးၵၼ်မူတ်းယဝ်ႉၶႃႈ။ လဝ်ႈဝႃႈ ယႃႈမႃႉဝႃႈ ဝႄႈၸၢင်ႉ ဝႄႈလီႇဢူဝ်ႇ ၸိူဝ်းၼႆႉၶႃႈၼႃႇ မၼ်းပႃးၵၼ်မူတ်းယဝ်ႉၶႃႈ။ ႁဝ်းတႄႉ ႁဝ်းဢမ်ႇၵိၼ်လဝ်ႈ ႁဝ်းၵိၼ်ဝႄႈၵူၺ်း မၼ်းၽိတ်းၵႂႃႇၼႆၶႃႈၼေႃႈ။ မၢင်ၵေႃႉမၼ်းတေဝႃႈၼၼ်။ သုရႃႇမေႇရိယၼႆႉ မၼ်းပွင်ႇဝႃႈ လွင်ႈၶိူင်ႈမဝ်းၵမ် တင်းမူတ်းတင်းသဵင်ႈၶႃႈၼႃႇ။ ပေႃးၵိၼ်ၼႆ တေႁဵတ်းႁႂ်ႈပိင်ႇၺႃႇဢွၵ်းဢေႃႁဝ်းၼႆႉ သဵဝ်ႈမၼ်းၵွႆ၊ ဢွၵ်းဢေႃႁဝ်းၶႃႈၼႆႉၵေႃႈ ဢမ်ႇပေႃးၶႂ်ႈတွင်းသင်လႆႈၼၼ်ႉၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ပေႃးဝႃႈၵိၼ်လဝ်ႈၼမ်ၼႃႇဢလႃး ၸွႆးလဝ်ႈတိတ်းလဝ်ႈယဝ်ႉၼႆ မိုဝ်းၵေႃႈသၼ်ႇသၼ်ႇမႃးႁေ လၢတ်ႈၵႂၢမ်းၵေႃႈ ဢမ်ႇပေႃးၶႂ်ႈႁူႉတီႈပွင်ႇမၼ်း ၵျၢၵ်ႈသင်ဢၢၼ်ႇသင်ၵေႃႈ ဢမ်ႇပေႃးၶႂ်ႈပွင်ႇဢဝ်ၶႃႈ၊ ထွမ်ႇတြႃးၵေႃႈ ဢမ်ႇပေႃးၶႂ်ႈၶဝ်ႈၸႂ်ၼႆ။ ၽွၼ်းဢၼ်တီႈၶဝ်ၵိၼ်လဝ်ႈၵိၼ်ယႃႈၼႆႉၶႃႈၼႃႇ။ ယႃႈမႃႉၸိူဝ်းၼႆႉ ပေႃးၵိၼ်ၼမ်ၼႃႇဢလႃးၵေႃႈ ယွင်ႇပႅတ်ႈၶႃႈၼေႃႈ၊ ယွင်ႇပႅတ်ႈၽၼ်းလုၵ်ႈၽၼ်းမေး ၽိတ်းပိူၼ်ႈပေႃႉပိူၼ်ႈႁႅမ်ပိူၼ်ႈၵႂႃႇတိၵ်းတိၵ်းဢေႃႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ပေႃးဝႃႈမီးသိၼ်ႁႃႈသဵၼ်ႈၼႆ တၢင်းသတိပထၢၼ်ႇ ၽႃႇဝၼႃႇ ၵမ်ႇမထၢၼ်းတြႃးၼႆႉတႄႉၵေႃႈ ပေႃးၶတ်းၸႂ်ယူႇတိၵ်းတိၵ်းတႄႉ 7 ပီ 7 လိူၼ်ပၢႆ 7 ဝၼ်းၼႆႉ ပေႃးႁဝ်းဢမ်ႇလိုဝ်ႈၼႆ ႁဝ်းတေလႆႈမႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆၶႃႈဝႃႈ ပီႈၼွင်ႉၶဝ်ၶႃႈၼေႃႈ။ မၢင်ၵေႃႉဝႃႈ ဢႃးလူဝ်း ႁဝ်းၵႂႃႇၶဝ်ႈၵၢၼ်ၶဝ်ႈၵျွင်းၼႆႉ ၵႂႃႇၼွၼ်းၵျွင်းၼႆႉ လၢႆပီယဝ်ႉဝႃႈ ႁဝ်းဢမ်ႇပႆႇလႆႈပွၵ်ႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆ ႁဝ်းဢမ်ႇလႆႈဢေႃႈၼႆ ႁဝ်းတေဝႃႈၼႆ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇဢဝ်တႄႉတႄႉဝႃႈဝႃႈၼၼ်ႉၶႃႈၼႃႇ။ ႁဵတ်းၽွင်ႈ ႁဵတ်းၽွင်ႈၼႆ ၵမ်ပွႆႇ ၵမ်ပွႆႇ ဝႃႈၸိူင်ႉႁဝ်းၵမ်ပႃယဵၼ်ႇၼၼ်ႉၼႃႇ။ ပႃယဵၼ်ႇၼႆႉ ပေႃးငဵပ်ႈတၢင်းၼႆႉ လွတ်ႈၵႂႃႇတၢင်းၼႆႉ ငဵပ်ႈတၢင်းၼႆႉ လွတ်ႈၵႂႃႇတၢင်းၼႆႉ ၵမ်သိၼ်ပႃယဵၼ်ႇၼၼ်ႉ ပိူၼ်ႈဝႃႈၼၼ်ႉၼႃႇ။ ၼင်ႈသမႃႇထိ ၽႃႇဝၼႃႇ ၵမ်ႇမထၢၼ်းတြႃးၼႆႉ ၽြႃးပဵၼ်ၸဝ်ႈဝႃႈ 7 ပီ 7 လိူၼ်ပၢႆ 7 ဝၼ်းၼႆႉ ႁိုင်တီႈသုတ်းယဝ်ႉၶႃႈ။ ပေႃးႁဵတ်းတႄႉတႄႉၼႆၶႃႈၼႃႇ မၼ်းတိုၼ်းလႆႈၼႆၶႃႈဝႃႈ။ မၢင်ၵေႃႉၼႆႉ မၼ်းၵႂႃႇဢဝ်ၸိုဝ်ႈဝႆႉၼႃႇ ဢူဝ်း ႁဝ်းၵႂႃႇၶဝ်ႈၵၢၼ်ၶဝ်ႈၵျွင်းမႃးၼႆႉ 11 12 ပီယဝ်ႉဝႃႈ ပဵၼ် 20 ပီယဝ်ႉဝႃႈ ဢၼ်ၼႆႉၸိူင်ႉၼႆ ႁဝ်းဢမ်ႇပႆႇလႆႈႁၢင်ႈၼႆ မၼ်းႁဵတ်းတႄႉၼႃႇၼႃႇ။ ၵႂႃႇၵမ်သိၼ်ၼွၼ်းၵျွင်းဢေႃႈ မၼ်းဢမ်ႇၸႂ်ႈၵႂႃႇၼွၼ်းၵျွင်းႁေ ၵႂႃႇၼင်ႈသမႃႇထိၽႃႇဝၼႃႇတႄႉတႄႉၶႃႈလူး။ ပေႃးၼမ်မႃးၵေႃႈယဝ်ႉ ၵေႃႈမႃးဢုပ်ႇၵၼ်ႁေ မႃးၵိၼ်ၼမ်ႉလဵင်ႉႁေ ၼႆတိၵ်းတိၵ်းၼႃႇၼႃႇ။ မၢင်ၵေႃႉၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဝႃႈႁဝ်းၶႃႈၵျၢင်ႉၵၼ်တႄႉတႄႉၼႆ မၼ်းတိုၼ်းလႆႈၼႆၶႃႈဝႃႈ ၽြႃးပဵၼ်ၸဝ်ႈဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈလွတ်ႈ ၽေးသမ်ႇသရႃႇဝတ်ႉတုၵ်ႉၶ ၽေးၼမ်ႉထူမ်ႈၼႆႉ ၽေးၾႆးမႆႈၼႆႉ ၽေးသိုၵ်းၽေးသိူဝ်ၼႆႉၼႆႉ ႁဝ်းလူဝ်ႇလႆႈၶတ်းၸႂ်ႁဵတ်းတၢင်းလီၵုသူဝ်ႇဝႆႉၼမ်ၼမ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၼင်ႈသမႃႇထိၽႃႇဝၼႃႇ ၵမ်ႇမထၢၼ်းတြႃးၼႆႉ ယမ်ႁႂ်ႈပိူၼ်ႈမူတ်းယဝ်ႉၶႃႈ။ မိူင်းထႆးၼႆႉ ႁႅင်းလႄႈ ဢမ်ႇၺႃးၽေးပၢင်တိုၵ်းၵမ်ႇၽႃႇပွၵ်ႈသွင်လႃႇ ဢမ်ႇပေႃးသူႈၺႃးၽေးသူင်ၶၢမ်းယႂ်ႇယႂ်ႇတႄႉတႄႉဝႃႈဝႃႈၼႆ ပေႃးၶႃႈမႃးၸဵၼ်းၸႃးတူၺ်းလီလီငၢမ်းငၢမ်းၼႆ မိူင်းထႆးၼႆႉ ၵွပ်ႈပိူဝ်ႈဝႃႈမၼ်းပဵၼ်မိူင်းပုတ်ႉထၽႃႇသႃႇ ဢၼ်ၸႅတ်ႈဢၼ်ၸၢင်ႇမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၾႃႉတူႉပႃႇတူႉလူင်းၼႆႉၵေႃႈ မီးၼမ်ၶႃႈ။ မိူဝ်ႈၵူႈပွၵ်ႈၼႆႉၼႃႇ ပိူၼ်ႈၵျၢင်ႉၵမ် ၼႂ်းထိူၼ်ႇ ၼႂ်းထမ်ႈ ၼႂ်းႁူးၼႆႉ ၼမ်ၼႃႇ။ ယဝ်ႉၵေႃႈ တင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူၼ်ၸိူင်ႉၼင်ႇ ပႃးထူၼ်ႈၵဝ်ႈၸိူဝ်းၼႆႉ ပိူၼ်ႈၵေႃႈၼပ်ႉယမ်ၽြႃးတြႃးသင်ႇၶႃႇ တႄႉတႄႉဝႃႈဝႃႈ။ ပေႃးတီ 3 ၶိုင်ႈၼႆႉ ပိူၼ်ႈပေႃးလုၵ်ႉဢဝ်ၼႆၶႃႈၼႃႇ ၼႂ်းဝၢင်းႁေႃၼႆႉၼႃႇ ပိူၼ်ႈလုၵ်ႉဢဝ်ၼႆ ပိူၼ်ႈဢွၼ်ၵၼ်လုၵ်ႉမႃး သုတ်ႇမုၼ်းဝႆႈၽြႃး ၼင်ႈသမႃႇထိၼႆၶႃႈဝႃႈ ၼႂ်းဝၢင်းႁေႃၼႆႉ ၼႂ်းဝၢင်းဢၼ်တီႈတၢင်းၵုင်းထဵပ်ႈၼႆႉၶႃႈၼႃႇ သၼၢမ်လူင်ၼႆႉၼႃႇ။ ၶႃႈႁဝ်းလႆႈယိၼ်းၼႂ်းတြႃးၶွင်လူင်ၽေႃႈၸရၼ်းၼႆႉၶႃႈၼႃႇ လူင်ၽေႃႈၸရၼ်းၼႆႉ လႆႈၶဝ်ႈၵႂႃႇၼႂ်းဝၢင်းၶႃႈၼေႃႈ။ တၢင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပိူၼ်ႈၵေႃႈၽိတ်ႈပၢင်းၵႂႃႇႁေႃးထမ်ႇမတြႃးၼႂ်းဝၢင်းၼႆႉ တီ 3 ၶိုင်ႈၼႆႉ ပိူၼ်ႈလုၵ်ႉဢဝ်ၶႃႈဝႃႈ လုၵ်ႉဢဝ် လုၵ်ႉသုတ်ႇမုၼ်းဝႆႈၽြႃး ၼင်ႈသမႃႇထိ ႁဵတ်းၼႆ ၵူႈၼႂ်ၵူႈၶမ်ႈၵူႈၼႂ်ၶႃႈဝႃႈၼႆၼႃႇ။ ၸင်ႇလႆႈဝႃႈ မိူင်းထႆးၼႆႉ ဢမ်ႇပေႃးၺႃးသူင်ၶၢမ်းဢၼ်ႁၢႆႉႁႅင်းတႄႉတႄႉဝႃႈဝႃႈ ပွၵ်ႈၶႃႈၼေႃႈ။ ၽေးပၢင်တိုၵ်းၵမ်ႇၽႃႇပွၵ်ႈသွင် မိူဝ်ႈပၢၼ်ၵျႃႇပၢၼ်ႇၶဝ် ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် တိုၵ်းၵၼ်ယိုဝ်းၵၼ် မိူၼ်ၸိူင်ႉၼင်ႇ မိူင်းဝႅတ်ႉၼၢမ်းၸိူဝ်းၼႆႉ ၵူၼ်းတၢႆဢၼ်လၢၼ်ႉၶႃႈၼႃႇ ၶမဵၼ်လမ် ၶမဵၼ်လႅင်ၸိူဝ်းၼႆႉ တၢပ်ႇၵၼ်ၼႆႉ 3 လၢၼ်ႉပၢႆၶႃႈၼႃႇ ၶမဵၼ်ၼင်ႇၵၼ်ယိုဝ်းၵၼ်ႁႅမ်ၵၼ်ၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းတႆးႁဝ်းၶႃႈ ၵျႃႇပၢၼ်ႇၶဝ်ႈမႃးၼႆႉ မႃးတိုၵ်းၵၼ်ယိုဝ်းၵၼ်မၢင်ႇၵၼ် ၼႂ်းမိူင်းတႆးမိူင်းမၢၼ်ႈႁဝ်းၶႃႈၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ သိုၵ်းၵမ်ႇၽႃႇပွၵ်ႈသွင်ၼႆႉၼေႃႈ။ ၵူၺ်းၵႃႈ မိူင်းထႆးၼႆႉ သမ်ႉလွတ်ႈၶႃႈၼႆၼႃႇ။ ၵွပ်ႈသင်လႄႈမၼ်းလွတ်ႈဢႃႇၼႆ ပေႃးႁဝ်းမႃး ဢေႃႈ ယူႇၵေႃႉလဵဝ် ယူႇၵေႃႉလဵဝ်လီတီႈသုတ်းၶႃႈ။ ဢေႃႈ ဢေႃႈၶႃႈ ယိၼ်းၸူမ်းၶႃႈ ယူႇၵေႃႉလဵဝ်ၼႆႉ လီတီႈသုတ်းၶႃႈၼေႃႈ။ ၵမ်းၼႆႉၼႆၵေႃႈ ပေႃးႁဝ်းၶႃႈမႃးဝူၼ်ႉတူၺ်းၼႆ ၵုသူဝ်ႇ ၽီလီၽီမျၢတ်ႈၼႆႉ တေၸွမ်းၵုမ်းၸွမ်းၸွႆႈယူႇၶႃႈၼႃႇ။ ဢၼ်တီႈႁဝ်းၶႃႈလႆႈဝႆႈၽြႃးၼႆႉ ၼင်ႈၵမ်သိၼ်ၽႃႇဝၼႃႇၼႆႉ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ပဵၼ်မိူင်းၸၢဝ်းပုတ်ႉၶႃႈၼေႃႈ။ ဝုၼ်ၸဝ်ႈဝုၼ်ၸၢင်းၶဝ်ၵေႃႈ ပိူၼ်ႈဢွၼ်ၵၼ်သုတ်ႇမုၼ်းဝႆႈၽြႃး ၸဝ်ႈၽြႃးတူႉပႃႇတူႉလူင်းၶဝ် ယူႇၼႂ်းထိူၼ်ႇ ၼႂ်းထမ်ႈ ၼႂ်းႁူၺ်ႈ ၼႂ်းလွႆ ၼႂ်းႁူးၵေႃႈ ပိူၼ်ႈၵေႃႈတေၸွႆႈၽႄႈမဵတ်ႉတႃႇ ၽႃႇဝၼႃႇ ၵမ်ႇမထၢၼ်းတြႃး ထိုင်မႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်ၸဝ်ႈၵေႃႈ ပိူၼ်ႈၵေႃႈၼင်ႈၵျၢင်ႉၵမ်သိၼ် သမထဝိပသ်သၼႃႇ ၽႃႇဝၼႃႇ ၵႂႃႇၼၼ်ႉၶႃႈၼႃႇ။ ၸင်ႇလႆႈဝႃႈ မိူင်းထႆးၼႆႉ မၼ်းဢမ်ႇပေႃးၺႃးၽေးယၢင်ႇတႄႉတႄႉၼႆ။ မိူင်းႁဝ်းၼႆႉၵေႃႈ ၺႃးၽေးပၢင်တိုၵ်းၼမ်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၺႃးၽေးပလွင်လႄႈမၢၼ်ႈၶဝ်တိုၵ်းၵၼ်။ တႆးႁဝ်းၵေႃႈ ၶႃႈၵေႃႈသမ်ႉၺႃးၸၢၵ်ႈမၼ်းၶႃႈၼေႃႈ။ မိူဝ်ႈပူၼ်ႉမႃး 2-3 ပီ ယၢမ်းၶူဝ်းလၢႆးၶူဝ်းၶဵဝ် သမ်ႉၶႅၼ်းၼင်ႇႁၢႆႉၶႃႈ တႆးၼင်ႇၵၼ်ယိုဝ်းၵၼ်။ ဢၼ်ၽၢႆႇပုၼ်ႉတၢႆၵေႃႈ သမ်ႉပဵၼ်တႆး ၽၢႆႇၼႂ်းတၢႆၵေႃႈပဵၼ်တႆး ပေႃႈမႄႈၵူၼ်းမိူင်းတႆးႁဝ်းၶႃႈၵေႃႈ လႆႈပၢႆႈလႆႈၼီၼၼ်ႉၶႃႈၼႃႇ။ ႁႂ်ႈပဵၼ်ၸိူင်ႉၼႆ မိူင်းထႆးၼႆႉ ပိူၼ်ႈလႆႈယူႇၵျေႃႇၵိၼ်သႃႇၼႃႇ ပိူၼ်ႈပေႃးလႆႈတုၵ်ႉၶၵႃႈႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽြႃးတြႃးသင်ႇၶႃႇ ရတၼႃႇၸဝ်ႈသၢမ်ပႃးၼႆႉၵေႃႈ မီးဝႆႉၼႂ်းယူႇၼႂ်းမႁူဝ်ၸႂ်ႁေလႄႈ ၸွႆႈထႅမ် ၵုမ်းၶွင်းဝႆႉပၼ်ၼၼ်ႉၶႃႈၼႃႇၼေႃႈ။ ၵမ်ႈၽွင်ႈမၼ်းတေဢမ်ႇယုမ်ႇၶႃႈၼႃႇ ၵေႃႈမႃးယုမ်ႇၼႆၶႃႈၼေႃႈ။ မၼ်းမီးတႄႉလေႃႇ ၽြႃးတြႃးသင်ႇၶႃႇ ရတၼႃႇၸဝ်ႈမျၢတ်ႈသၢမ်ပႃး ဝႃႈၼႆၼႆႉ မၼ်းယုမ်ႇၶႃႈ မၢင်ၵေႃႉၼႆၶႃႈၼႃႇ။ ၶႃႈႁဝ်းတႄႉ ၶႃႈယုမ်ႇၶႃႈ။ ပေႃးဝႃႈႁဝ်းၶႃႈႁဵတ်းလီၵေႃႈ လႆႈၺႃးလီၼၼ်ႉၶႃႈၼႃႇ။ ပေႃးႁဝ်းၶႃႈႁဵတ်းႁၢႆႉၵေႃႈ လႆႈၺႃးႁၢႆႉ။ ၵေႃႉဢၼ်ႁဵတ်းႁၢႆႉ ဢဝ်ႁၢႆႉၺႃးလီယူႇၵေႃႈ မီးယူႇၶႃႈၼႃႇ။ ၵူၺ်းၵႃႈ မၼ်းပႆႇထိုင်ၶၢၼ်းမၼ်း ၺႃးၵႂၢမ်းႁၢႆႉမၼ်းၶႃႈၼႃႇ။ ပေႃးထိုင်ၺႃးၵႂၢမ်းႁၢႆႉ ဢၼ်မၼ်းပေႃႇမႃးပၼ်မၼ်းၼႆၵေႃႈ မၼ်းတေလႆႈတုၵ်ႉၶၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၼမ်ႉၽိုင်ႈတႃၶူမ်းလႅဝ်းၶႃႈၼႃႇ။ ၼမ်ႉၽိုင်ႈတႃၶူမ်းလႅဝ်းၼႆႉ ႁဝ်းၵႂႃႇဢဝ်လိၼ်ႉႁဝ်းလႄး လိၼ်ႉႁဝ်းတေဝၢတ်ႇၺႃးၶႃႈၼေႃႈ။ မၼ်းတေၸိူင်ႉၼၼ်ၼႃႇ။ မိူၼ်ၸိူင်ႉၼင်ႇ ယႃႈၵွင်ႉၶႃႈၼေႃႈ။ ယႃႈၵွင်ႉၼႆႉ ႁဝ်းဢဝ် ဢုမ်ယႃႈၵွင်ႉၼႆႉ ႁဝ်းဢဝ်ၼမ်ႉၽိုင်ႈၼႆႉ ထေပႅတ်ႈယႃႈၵွင်ႉဢွၵ်ႇ ၵေႃႈဢဝ်ၼမ်ႉၽိုင်ႈၼႆႉသႂ်ႇလေႃး ၼႂ်းဢုမ်ယႃႈၵွင်ႉ။ ၵမ်းၼႆႉ ႁဝ်းၵႂႃႇလႄးၵိၼ်တူၺ်းၼမ်ႉၽိုင်ႈၼႆႉဝႃႈ ၸဵမ်းၼႃႇ ၸဵမ်းၼႃႇ ဝၢၼ်ၼႃႇ ၸဵမ်းၼႃႇ ဝၢၼ်ၼႃႇၼႆ။ ပေႃးယႃႈၵွင်ႉၼႆႉ ၶဝ်ႈၵႂႃႇၸွမ်းၼမ်ႉၽိုင်ႈ ၶဝ်ႈၵႂႃႇၼႂ်းသူပ်းႁဝ်းၼႆၶႃႈၼေႃႈ။ ၵွင်ႉမၼ်းလႄႇဢဝ်ၶႃႈ။ ၵမ်းၼၼ်ႉ ပေႃးၵွင်ႉမၼ်းလႄႇဢဝ်ၼႆ တေၵႂႃႇႁဵတ်းႁၢႆႉတပ်းတႆႁဝ်းၶႃႈ တေလႆႈတၢႆၵႂႃႇၼၼ်ႉၶႃႈၼႃႇ။ မၼ်းမိူၼ်ၼၼ်ၶႃႈ။ ႁဝ်းၶႃႈႁဵတ်းၵၢၼ်ဢၵုသူဝ်ႇဝႆႉၵေႃႈ ပေႃးဢၵုသူဝ်ႇႁဝ်းႁွတ်ႈမႃး ထိုင်မႃး ၼိၵ်ႈၸၢၵ်ႈႁဝ်းမႃးၼႆၵေႃႈ မၼ်းၵေႃႈၵွႆၶႃႈၼေႃႈ။ မၼ်းၵေႃႈပၢႆႈဢမ်ႇပူၼ်ႉလႆႈၼၼ်ႉၶႃႈၼႃႇ၊ ပၢႆႈဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈႁဵတ်းဝႆႉၵၢၼ်လီၵုသူဝ်ႇၼမ်ၼမ်။ မိူၼ်ၸိူင်ႉၼင်ႇ သိုၵ်းဢင်းၵိတ်ႉၶဝ်ၼႆႉ သိုၵ်းဢမေႇရိၵၢၼ်ႇၶဝ်ၼႆႉ မိူဝ်ႈၵွၼ်ႇၼႆႉ ၶဝ်မႃးတင်ႈထၢၼ်တပ်ႉယူႇတီႈၼႂ်းမိူင်းထႆးၶႃႈၼေႃႈ။ ၶဝ်ၵႂႃႇတိုၵ်းမိူင်းဝႅတ်ႉၼၢမ်းၼႆႉ ၶဝ်ၶီႇႁိူဝ်းမိၼ်ႁေၵႂႃႇတိုၵ်းဝႅတ်ႉၼၢမ်းၼႆႉၶႃႈၼႃႇ။ ဝႅတ်ႉၼၢမ်းၼႆႉ တိုၵ်းသိုၵ်းၼႆႉ ၵျႃႉၶႅၼ်ႇႁၢဝ်ႈႁႅင်းၼႃႇ။ မၢင်ၵေႃႉၼႆႉ မႃးယွၼ်းလၵ်ႉၶွႆးတီႈလူင်ပူႇလူင်ပေႃႈၶဝ် ဢၼ်တီႈပိူၼ်ႈၵတ်ႉၵတ်ႉၶႅၼ်ႇၶႅၼ်ႇ မိူဝ်ႈပၢၼ်မိူဝ်ႈၵူႈပွၵ်ႈၼၼ်ႉၼႃႇ။ မႃးႁွႆႈၶေႃးၵႂႃႇၼႆ မၢၵ်ႇမႃးတူၵ်းႁိမ်းႁဝ်ၼႆႉ တၢၼ်ႇတၢႆၵေႃႈဢမ်ႇတၢႆ ဢၼ်လွတ်ႈမႃးၵေႃႈမီးၶႃႈ။ သိုၵ်းၾရင်ႇ သိုၵ်းဢင်းၵိတ်ႉၼႆႉၼႃႇ။ ဢၼ်ၼႆႉ ၶဝ်ယုမ်ႇတႄႉယုမ်ႇဝႃႈၶႃႈ။ ၶဝ်ပႅတ်ႈၽႃႇသႃႇၶရိယၢၼ်ႇႁေ မႃးၶဝ်ႈပုတ်ႉထၽႃႇသႃႇႁဝ်းၶႃႈၼႆႉ မီးတင်းၼမ်ၶႃႈ။ မိူဝ်ႈပၢၼ်သင်ၶရၢမ်းလူၵ်ႈၶၢင်ႉထီႉသွင်ပုၼ်ႉၼေႃႈ။ မၢင်သိုၵ်းၾရင်ႇမၢင်ၵေႃႉၼႆႉ မႃးလႆႈမေးၵူၼ်းထႆးႁေၶႃႈၼေႃႈ။ မေးၶဝ်ၼႆႉ ပႃးၵႂႃႇဝတ်ႉၵႂႃႇဝႃး ၵႂႃႇၵျွင်းႁေၼႆ လူင်ပူႇၵႃႈလႆႈသၢၵ်ႈသေႇ ၸိုဝ်ႈသဵင်လင်ၼႆၵေႃႈ ပႃးၵႂႃႇၵႃႈၼၼ်ႉ။ ၽိူဝ်ႇဝႃႈၵႂႃႇတိုၵ်းသိုၵ်းၼႂ်းမိူင်းဝႅတ်ႉၼၢမ်းၼႆႉ မၢၵ်ႇၵွင်ႈၼႆႉ တၢၼ်ႇတိူဝ်ႉၶဝ်ၵေႃႈဢမ်ႇတိူဝ်ႉၼႆၶႃႈဝႃႈၼႃႇ။ ၶဝ်ၵေႃႈယုမ်ႇတႄႉၼၼ်ႉၼႃႇဝႃႈ။ မၢင်ၵေႃႉၼႆႉ ပႅတ်ႈၽႃႇသႃႇၶရိယၢၼ်ႇႁဝ်းႁေၵေႃႈ မႃးၶဝ်ႈပဵၼ်ပုတ်ႉထၽႃႇသႃႇၶႃႈၼႆၵေႃႈ မီးတင်းၼမ်ၶႃႈ။ သိုၵ်းဢင်းၵိတ်ႉ သိုၵ်းဢမေႇရိၵၢၼ်ႇ ၸိူဝ်းၼႆႉၶႃႈၼႃႇ။ မၼ်းပဵၼ်ၼၼ် ပေႃးႁဝ်းယုမ်ႇၵေႃႈႁဝ်းယမ် ပေႃးႁဝ်းဢမ်ႇယုမ်ႇၵေႃႈႁဝ်းဢမ်ႇယမ်။ ႁဝ်းယႃႇပေပဵၼ်ဢဝ်ပုတ်ႉထၽႃႇသႃႇ ဢၼ်တီႈပူႇႁဵတ်းမႃး ယႃႈႁဵတ်းဝႆႉၵႃႈၼၼ်ႉၵူၺ်း။ ႁဝ်းႁၼ်ပိူၼ်ႈၵႂႃႇဝတ်ႉၵေႃႈၵႂႃႇဝတ်ႉႁေ ႁၼ်ပိူၼ်ႈၵႂႃႇၵျွင်းၵေႃႈၵႂႃႇၵျွင်းႁေ ႁၼ်ပိူၼ်ႈဝႆႈၵေႃႈဝႆႈ သႃႇၸွမ်းၵူၼ်းပိူၼ်ႈႁေ ၼႆတိၵ်းတိၵ်းၸိူင်ႉၼၼ်တႄႉၵေႃႈ ႁဝ်းဢမ်ႇႁၼ်လွၼ်ႉႁၼ်ၵႅၼ်ႇမၼ်းလႆႈ။ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈ မၼ်းမီးသၢမ်မဵဝ်းဝႆႉၼႃႇ။ မၼ်းၼမ်ႁၢင်ႈၶႃႈ တႃႇၼ သီႇလ ၽႃႇဝၼႃႇ ၼႆၶႃႈၼႃႇ။ တႃႇၼ လွင်ႈလူႇတၢင်းတၢၼ်း၊ သီႇလၵေႃႈ ၵမ်သိၼ်ႁႃႈသဵၼ်ႈၼႆ၊ ၽႃႇဝၼႃႇၵေႃႈ ၼင်ႈသမႃႇထိၼႃႇ လူမ်းၶဝ်ႈလူမ်းဢွၵ်ႇဢႃႈ။ လွၵ်းလၢႆးဝႃႈမၼ်းတႄႉၵေႃႈ မၼ်းမီးယူႇလၢႆလၢႆလၢႆးမိူၼ်ၵၼ်။ ပေႃးပီႈၼွင်ႉတႆးႁဝ်းၼႆႉ ပိူၼ်ႈတေၼင်ႈသမႃႇထိၼႆႉ ပိူၼ်ႈတေတွင်းလူမ်းၶဝ်ႈလူမ်းဢွၵ်ႇၶႃႈၼေႃႈ။ လူမ်းၶဝ်ႈမႃးၵေႃႈၶဝ်ႈယၢဝ်း ဢွၵ်ႇၵေႃႈဢွၵ်ႇယၢဝ်း ၶဝ်ႈယၢဝ်း ဢွၵ်ႇယၢဝ်းၼႆ ၸႂ်ႁဝ်းၼႆႉ ၸပ်းတီႈၶူႈလင်ႁဝ်းၼႆႉ ၵမ်ႈၽွင်ႈၵေႃႈ တွင်းၸိပ်းတွင်ႉႁဝ်းၼႆႉ ၸႂ်ႁဝ်းၸပ်းတီႈတွင်ႉႁဝ်းၼႆႉ ပွင်းယၢဝ်း ဝႅပ်ႈယၢဝ်း ပွင်းယၢဝ်း ဝႅပ်ႈယၢဝ်း ႁႂ်ႈၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးတၢင်းမိူင်းထႆးၼႆႉ ပိူၼ်ႈသမ်ႉဢဝ်ပုတ်ႉထူဝ်းၼႆႉ ပေႃးလူမ်းၶဝ်ႈမႃးၵေႃႈဝႃႈပုတ်ႉ ပေႃးလူမ်းဢွၵ်ႇၵေႃႈဝႃႈထူဝ်း ပုတ်ႉထူဝ်းၼႆႉ ပိူၼ်ႈႁွင်ႉဝႃႈ ပုတ်ႉထႃႇၼုသတိၼႆႉၶႃႈ။ ၶုၵ်းထူပ်းၵုင်ႇမုၼ်ၽြႃးပဵၼ်ၸဝ်ႈၼႆႉ ပုတ်ႉထၼႆႉပဵၼ်ၽြႃးၼႃႇ ပုတ်ႉထၼႆႉ ပုတ်ႉထၼႆႉ ပွင်ႇဝႃႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼႆႉ ႁဝ်းၶုၵ်းထူပ်းၵုင်ႇမုၼ်ၽြႃးပဵၼ်ၸဝ်ႈ ဢၼ်ၵၢင်းယၢၼ်သေၵိလေႇသႃႇ 1500 ၵႃႈၼၼ်ႉၼႃႇ။ ၼင်ႈတြႃးသမႃႇထိဢႃႉ ပုတ်ႉထူဝ်း ပုတ်ႉထူဝ်းၼႆႉ ငၢႆႈတီႈသုတ်းယဝ်ႉၶႃႈ ပီႈၼွင်ႉၶဝ်။ ၵူၺ်းၵႃႈ မိူဝ်ႈႁဝ်းတေၸႃႉၽိုၵ်းၼႆႉ ၸႂ်ႁဝ်းၶႃႈတေဢမ်ႇၼိမ်ၵမ်းလဵဝ် ၸႂ်ႁဝ်းၶႃႈတေဝူၼ်ႉ တေသုၵ်ႉသၵ်ႉ တေဝုၼ်ႈဝၢႆး။ ၵူၺ်းၵႃႈ ပေႃးႁိုင်မႃး ႁိုင်မႃးၼႆ မၼ်းမိူၼ်ႁဝ်းၶႃႈလုတ်ႇသီႇလိၵ်ႈၶႃႈ။ လုတ်ႇသီႇလိၵ်ႈၼႆႉ မၼ်းမဵၼ်ၼႃႇ ၸႂ်ႈႁႃႉၼႆ ႁဝ်းဝႃႈၼႃႇ ၵႂႃႇလုတ်ႇၸမ်ပိူၼ်ႈ ပိူၼ်ႈမဵၼ်ၼႃႇ။ ၵူၺ်းၼႃႇ ယိူၼ်ႉၵၼ်ႁႂ်ႈလုတ်ႇဢဝ် လုတ်ႇတိၵ်းတိၵ်း ပွၵ်ႈၶႂ်ႈမဵၼ်မဵၼ်ဢႃႉ ၶႂ်ႈမဝ်းမဝ်း လုတ်ႇလုတ်ႇ ပေႃးမဝ်းလိုဝ်ႈႁိူဝ်ႉႁေ မႃးလုတ်ႇထႅင်ႈၼႆ လုတ်ႇဝၼ်းပွၵ်ႈပွၵ်ႈ ဝၼ်းသွင်သၢမ်ပွၵ်ႈၵေႃႈလီ ဝၼ်းပွၵ်ႈၵေႃႈလီ ပေႃးႁိုင်မႃး မၼ်းယၢမ်ႈၵႂႃႇႁင်းၵူၺ်းမၼ်းၼႃႇ ဢမ်ႇလုတ်ႇၶၢမ်ႇလႄႈ ၵေႃႈမၼ်းၼႃႇ ပေႃးၵိၼ်ၶဝ်ႈယဝ်ႉပွၵ်ႈလႂ် ၶႂ်ႈလုတ်ႇပွၵ်ႈၼၼ်ႉၼႃႇ သီႇလိၵ်ႈၼႆႉၼႃႇ။ မိူဝ်ႈၵူႈပွၵ်ႈ ၶႃႈၸၢႆးၶမ်းလၢဝ် ဢမ်ႇမၵ်ႉၼႃႇ သီႇလိၵ်ႈၼႆႉၼႃႇ မိူဝ်ႈလဵဝ်ၵေႃႈ ဢမ်ႇမၵ်ႉၼႃႇ မၼ်းပႅတ်ႈၶိုၼ်းၼႆႉ မၼ်းဢမ်ႇမၵ်ႉၼႃႇၶႃႈၼေႃႈ။ ႁၼ်မႅဝ်းႁႃႉ ပေႃးလုတ်ႇသီႇလိၵ်ႈ ၼႆ ၶႂ်ႈၸၢမ်းၵေႃႈ မႄႈႁဝ်းဢမ်ႇၶႂ်ႈပၼ်လုတ်ႇ မိူဝ်ႈယႂ်ႇပႆလုတ်ႇသီႇလိၵ်ႈ ပေႃးမၵ်ႉမႃး မၼ်းပႅတ်ႈဢမ်ႇလႆႈ မၼ်းၸွႆးဢႃႉ မၼ်းပႅတ်ႈဢမ်ႇလႆႈ မိူၼ်တင်းဢဝ်ငိုၼ်းတုတ်ႇၾႆးၵူၺ်းၼႆဝႃႇ မႄႈဝႃႈၼႃႇ။ ၸွင်ႇၸႂ်ႈတႄႉႁႃႉဝႃႈၼႆ ၶႃႈဢမ်ႇလၵ်ႉလုတ်ႇဢႃႉ ၵေႃႈမၼ်းလုတ်ႇသီႇလိၵ်ႈ ပွၵ်ႈၼႆ သီႇလိၵ်ႈၶၢဝ်ၵေႃႈလုတ်ႇ သီႇလိၵ်ႈလမ်ၵေႃႈလုတ်ႇဢႃႉ မဝ်းႁႃႉၼႃႇ မဝ်း။ ၸိူင်ႉမိူဝ်ႈၽုၵ်ႈမႃးလုတ်ႇထႅင်ႈ မိူဝ်ႈႁိုဝ်းမႃးလုတ်ႇထႅင်ႈ လုတ်ႇ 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 လုတ်ႇၼႆၼႃႇ။ ၵမ်းဝႆႉ ဢဝ်ၸပ်းၸွႆးၶျလိၵ်ႈဢႃႈ ပေႃးၸပ်းၸွႆးၶျလိၵ်ႈဢႃႈၼႆ သီသူပ်းၸိူဝ်းၼႆႉ လမ်မႃးၼႃႇ။ မိူဝ်ႈတႄႇတႄႉ ပေႃးလုတ်ႇဢဝ်ၵႅၼ်ႇၵေႃႈၶႃႈၼႃႇ ၵိၼ်ပူၸိူဝ်းၼႆႉၵေႃႈ ၵိၼ်မႃးဝႃႈ ၸွႆးပူမႃး ၵမ်းၼႆႉ တိုတ်းၶိုၼ်းဢႃႈ ၵႂႃႇမၼ်းတေတိုတ်းလႆႈၵေႃႈ ဢမ်ႇၸႂ်ႈငၢႆႈငၢႆႈ သူပ်းသူပ်းၼႃႇႁႃႉၼႃႇ ၵႂႃႇႁႃသိုဝ်ႉၵိၼ်သူၵ်ႇၶိၼ်ႇၸိူဝ်းၼႆႉ မႃးတၢင်ႇဢဝ် တၢင်ႇဢဝ် ပေႃးႁိုင်မႃးၵေႃႈ တိုတ်းၵႂႃႇလႆႈႁင်းၵူၺ်းမၼ်းၼႃႇ။ ၵူၺ်းယူႇဝႃႈ မၼ်းဢမ်ႇလီၶႃႈၼေႃႈ ၶျလိၵ်ႈဝႃႈ ၽူႈဝႃႈ ႁဝ်းမႃးၵိၼ် ပေႃးႁဝ်းၵိၼ် ၵိၼ်တိၵ်းတိၵ်း ႁဝ်းၸွႆးၶႃႈၼႃႇ။ မၼ်းပိူၼ်ႈၼႃႇႁႃႉ ၵၢၼ်တၢင်းလီၵေႃႈ ၸွႆးယၢပ်ႇၼႃႇ တွၼ်ႈတႃႇတေလႆႈၸွႆးတၢင်းလီ ၼင်ႈသမႃႇထိ ၽႃႇဝၼႃႇၼႆႉၼႃႇ ၼင်ႈ မၼ်းဢမ်ႇၶႂ်ႈၼင်ႈႁင် မၼ်းၶၢၼ်ႉပႅတ်ႈၸႃႉဝႃႈ ပေႃးၼင်ႈႁေ 5 ၼႃးထီး ၵမ်းၶႂ်ႈငဝ်လပ်း ၵမ်းၶႂ်ႈငဝ်ၼွၼ်းၼႆ ၶၢၼ်ႉပႅတ်ႈၼႆ တိၵ်းတိၵ်းၶႃႈၼႃႇ။ ၵူၺ်းၵႃႈ ဢဝ်ၼူၵ်ႇတိုၵ်းဢဝ် ၼင်ႈတိၵ်းတိၵ်းဢႃႈ ၶႂ်ႈငဝ်လပ်း ၶႂ်ႈငဝ်ၼွၼ်းၵေႃႈယဝ်ႉ ပေႃးငဝ်လပ်းငဝ်ၼွၼ်းၵေႃႈ ၵႂႃႇၼွၼ်းပႅတ်ႈႁေဝႃႈ ၵႂႃႇၼွၼ်းပၼ်မၼ်းႁေ မိူဝ်ႈၽုၵ်ႈမႃး မႃးဝႆႈၽြႃးထႅင်ႈ ၼင်ႈထႅင်ႈ မိူဝ်ႈႁိုဝ်းမႃးဝႆႈၽြႃးထႅင်ႈ ၼင်ႈထႅင်ႈၼႆ ပေႃးႁိုင်မႃး မၼ်းၸွႆးၵႂႃႇၵေႃႉလဵဝ်မၼ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈမၼ်းၸွႆးယဝ်ႉၼႆၵေႃႈ ပေႃးထိုင်ၶိင်ႇမႃး မၼ်းၵေႃႈၶႂ်ႈ ၵူၼ်းလူင်တႆးႁဝ်းလူး ပေႃးသဵင်ၵွင်ႈတႅၵ်ႇဝၢၼ်ႈပုၼ်ႉ ၵူၼ်းလူင်တႆးႁဝ်း ပေႃးပၢႆႈၵႂႃႇမီးမိူင်းပိူၼ်ႈယဝ်ႉလူး သႃႇပီႇ။ ဢေႃႈ ၼၼ်ႉၶႃႈ ၵူၼ်းလူင်တႆးႁဝ်းတႄႉ မၼ်းယိုဝ်းၵၼ် မၼ်းၸႂ်ႈလုၵ်ႈၼွင်ႉယိုဝ်းၵၼ်ၵူၺ်း။ လုၵ်ႈၼွင်ႉၼၼ်ႉၼႃႇ တၢႆတၢင်ၶဝ်တိၵ်းတိၵ်းၼႃႇ။ မၼ်းလီမီးဝႃႈ သိုၵ်းတႆးႁဝ်းၼႆႉၼႃႇ မၼ်းလူဝ်ႇၶျႃးၵွင်ႈမၼ်းမႃးၼေႃႈ ဢဝ်ပႅတ်ႈႁေ မိူင်းတႆးႁဝ်းၼႆႉ ၶျႃးၵွင်ႈမၼ်းမူတ်းမူတ်း။ မၼ်းလူဝ်ႇပဵၼ်ၸိူင်ႉၼၼ်ၵူၺ်းဝႃႈ ၽႂ်ပေႉၵေႃႈ မၼ်းယူႇၼၼ်ႉၼႃႇ ၼၼ်ႉၼႃႇ ၸင်ႇဝႃႈ ႁဝ်းၶႃႈလူဝ်ႇလႆႈၶတ်းၸႂ် လူဝ်ႇလႆႈၼင်ႈသမႃႇထိ ၽႃႇဝၼႃႇ ၵမ်ႇမထၢၼ်းတြႃးႁဝ်းၶႃႈၼႆႉ တိၵ်းတိၵ်းၵူၺ်းဝႃႈ ဢၼ်ၼႆႉ တေၸပ်းၸွမ်းႁဝ်းပႆ ၵႂႃႇၸွမ်းႁဝ်းၼႆႉ ႁဝ်းဢဝ်မိူင်းတႆးၵွၼ်းၶေႃမႃးၼႆၵေႃႈ ႁဝ်းတၢႆၵႂႃႇၵေႃႈ မိူင်းတႆးၵေႃႈ ၸပ်းၸွမ်းႁဝ်းပႆ ႁဝ်းၶႃႈၵႂႃႇ မီးငိုၼ်းမီးၶမ်းဢွင်ႇၼမ်ၼမ် မီးငိုၼ်းမီးၶမ်းတၢၼ်ႇလွႆႁႆႈၶႃႈဝႃႈ ပေႃးႁူဝ်ၶႆႈၵေႃႈဢမ်ႇသိူဝ်းဢႃႈ ငိုၼ်းၶမ်းၶွင်ႁဝ်း ၼွၼ်းမွၼ်ထူင်ႁူဝ်သေတႃႉၵေႃႈ ပေႃးႁူဝ်ၶႆႈယိုၵ်ႉ ယိုၵ်ႉႁဵတ်းၼႆၵေႃႈ မၼ်းမီးတၢင်းၵျေႃႇတၢင်းသိူဝ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇဝႃႈ ဢၼ်ႁဝ်းႁဵတ်းၵၢၼ်တၢင်းလီၼႆႉၵေႃႈဝႃႈ ၼင်ႈသမႃႇထိႁဵတ်းၼႆၼႆႉ တူဝ်ၼိမ်ၸႂ်ႁဝ်းၸိူင်ႉၼႆ ပေႃးဝႃႈၸႂ်ႁဝ်းၶႃႈၼိမ်မႃး တူဝ်ႁဝ်းၶႃႈၼိမ်မႃးၶႃႈ ပီႈၼွင်ႉၶဝ် မိူၼ်ၸိူင်ႉၼင်ႇ ၽီတင်းလူင်တင်းလၢႆၼႆႉ သိင်ႇသၵ်ႉသိတ်ႉတင်းလူင်တင်းလၢႆၼႆႉ ၽီပႂ်ႉတူၼ်ႈမႆႉတူၼ်ႈတွၵ်ႇ ၽီပႂ်ႉႁေႃ ၽီပႂ်ႉႁိူၼ်းႁဝ်းၶႃႈၸိူင်ႉၼႆ တေမႃးႁႃႁဝ်းၶႃႈၵမ်းမၼ်း ၶဝ်ၶႂ်ႈလႆႈၵုသူဝ်ႇတီႈႁဝ်း ပေႃးဝႃႈၸႂ်ႁဝ်းၼႆႉ ၽုတ်းၸိၼ်ႇၶၢဝ်သႂ်ယဝ်ႉၼႆ မီးမဵတ်ႉတႃႇယႂ်ႇၼမ်မႃးၼႆ မၼ်းတေဢွၵ်ႇၵႂႃႇၶိုၼ်းၶႃႈၼႃႇ။ ၵုသူဝ်ႇႁဝ်းၼႆႉ ၽီႁဝ်းၸိူဝ်းၼႆႉ တေမႃးႁူမ်ၸူမ်းသႃႇထု ဢၼုမေႃးတၼႃႇဢဝ်ၼႆ ၶဝ်ၵေႃႈလႆႈၵိၼ်လႆႈယမ်ႉၵႂႃႇ ဢိမ်ႇၵႂႃႇၼႆ ၶဝ်ၵေႃႈတေၸွမ်းၸွႆႈပၼ်ၵိတ်ႉၵၢၼ်ငၢၼ်းႁဝ်းၶႃႈ ႁႂ်ႈပေႃးၸရိူၼ်းရုင်ႈရိူင်ႇၶိုၼ်ႈၵႂႃႇၼႆၶႃႈဝႃႈၼႃႇ။ ၶႃႈႁဝ်းထွမ်ႇၼႂ်းတြႃး တီႈလူင်ပေႃႈလိုဝ်းသီႇလိင်းလမ်းၶဝ် ပိူၼ်ႈႁေႃးဝႆႉၶႃႈၼေႃႈ။ ၼႂ်းလူင်ပေႃႈတၢင်းမိူင်းထႆးၼႆႉ ၶႃႈထွမ်ႇၼမ်ၼႃႇၶႃႈ။ ထွမ်ႇလူင်ပူႇမၢၼ်ႉၶႃႈၼေႃႈ၊ လူင်တႃႇၽြႃးမႁႃႇပူဝ်ႇၶဝ်၊ လူင်ပေႃႈလိုဝ်းသီႇလိင်းလမ်း၊ လူင်ပေႃႈၸရၼ်းၶႃႈၼေႃႈ၊ လူင်ပူႇလူႇၶဝ်ၸိူဝ်းၼႆႉ၊ လူင်တႃႇမႃႉၶဝ်ၸိူဝ်းၼႆႉ ၶႃႈထွမ်ႇတိၵ်းတိၵ်းဢႃႈ။ မိူၼ်ၸိူင်ႉၼင်ႇ လူင်ပေႃႈပုတ်ႉထႃႇၼိယေႃးၶဝ်ၸိူဝ်းၼႆႉ ၶႅမ်ႉၼႃႇၶႃႈၼေႃႈ၊ လွၵ်းလၢႆးၵျၢင်ႉၵမ်တြႃးၶဝ်ၼႆႉ ပေႃးဝႃႈႁဝ်းၼင်ႈၵျၢင်ႉၵမ်သမႃႇထိလႆႈလီလီ ၸႂ်ႁဝ်းၶႃႈၼိမ်မႃး ၽိူၵ်ႇၸိုၼ်ႈၶၢဝ်သႂ်မႃး ၽီပႂ်ႉတူဝ် ၽီပႂ်ႉၶိင်းႁဝ်းၶႃႈၸိူဝ်းၼႆႉ၊ ၽီပႂ်ႉႁိူၼ်းပႂ်ႉယေး ၽီပႂ်ႉတူၼ်ႈမႆႉတူၼ်ႈတွၵ်ႇၸိူဝ်းၼႆႉ ပိူၼ်ႈတေမႃးႁူမ်ၸူမ်းသႃႇထု ဢၼုမေႃးတၼႃႇႁေၼႆ ႁဝ်းဝူၺ်ႇၵုသူဝ်ႇပၼ်ၶဝ်ၵေႃႈ ထိုင်ၶဝ် ၶဝ်ၵေႃႈတေလႆႈၵိၼ်ဢိမ်ႇၼုင်ႈလိူင်ႇၵႂႃႇၼႆၶႃႈဝႃႈ။ ၸဵတ်းၸိမ်ႇၽီၶဝ်ၼႆႉၵေႃႈ တေယႂ်ႇမႃးထႅင်ႈႁေၼႆၶႃႈဝႃႈၼႃႇ။ ပေႃးႁဝ်းၶႃႈၵႆႉႁဵတ်းၵၢၼ်တၢင်းလီၸိူင်ႉၼႆၼႆ ၽီၵေႃႈၶိုၼ်းၸွႆႈႁဝ်းၼႆ မိူၼ်ၸိူင်ႉၼင်ႇ ၸဝ်ႈၵၢင်းသိူဝ်ၼႃႇ ၸဝ်ႈၶူးမေႃတႆးႁူၵ်းၸဝ်ႈၼႃႇ ၸဝ်ႈၶူးမေႃတႆးပႅတ်ႇၸဝ်ႈၼႆႉ ၸဝ်ႈၵၢင်းသိူဝ်ၼႆႉ မီးၽီလီၽီထွတ်ႈၽီမျၢတ်ႈ ၸွမ်းၵုမ်းၸွမ်းၶွင်းမၼ်းၸဝ်ႈတႃႇသေႇၶႃႈလူး။ ပေႃးဝႃႈမၼ်းၸဝ်ႈၼွၼ်းၼႆ မိူဝ်ႈပၢၼ်ၸဝ်ႈၶုၼ်ႁေႃၶမ်းမၢင်းတုင်း မႁႃႇတၢမ်ႇၶဝ်မႃးဝႃႈၼႆ မႃးၵႂၢတ်ႇလၢင်ႉမုၼ်ၸဝ်ႈတႆးႁဝ်းၸိူဝ်းၼႆႉ သင်ၸိူဝ်းၼႆႉ ပေႃးပိူၼ်ႈတေမႃးၶႃႈမၼ်းၸဝ်ႈ ႁႅမ်မၼ်းၸဝ်ႈၼႆ ၽီပႂ်ႉတူဝ်မၼ်းမႃးပူၵ်းၶႃႈလူး။ ၸဝ်ႈၵေႃးလီႇ ၸဝ်ႈၵၢင်းသိူဝ်ၼႆႉၼႃႇ ႁဝ်းၶႃႈဢၢၼ်ႇတူၺ်းၼႂ်းပိုၼ်းမၼ်းၼႆႉ ၽီမႃးပၼ်ၽၼ်မၼ်းဝႃႈ ပိူၼ်ႈတေမႃးႁဵတ်းႁင်းၸဝ်ႈႁဝ်း ၸိူင်ႉၼႆၸိူင်ႉၼႆၼႃႇၼႆ မၼ်းၵေႃႈ လုၵ်ႉၽႅဝ်ၵေႃႈ မၼ်းၼႅတ်ႈပၢႆႈၵႂႃႇဝႆးဝႆးဢႃႈ။ ၵူၼ်းႁၢႆႉၵူၼ်းမိူၵ်ႈၸိူဝ်းၼႆႉၵေႃႈ မႃးႁႃမၼ်းၸဝ်ႈၵေႃႈ ဢမ်ႇႁၼ်ႁဵတ်းၼႆဝႃႈၼႃႇ။ မိူဝ်ႈလဵဝ်ၼႆႉ ၸဝ်ႈၵၢင်းသိူဝ်ၼႆႉ ၵႂႃႇၽႅဝ်ၵႃႈလႂ်ဢႃႈၼႆ မိူဝ်းပဵၼ်ၽီယူႇတီႈမိူင်းၽီတႃႇဝတိင်ႇသႃႇၶႃႈဝႃႈၼႃႇ။ ပေႃးဝႃႈၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၼႆႉ ၵႂႃႇၼင်ႈတြႃးၼႂ်းသမႃႇထိ တီႈမိူင်းၽူင်းၼႆႉ ၶဝ်ယင်းၼေႃႈ ၼႂ်းထမ်ႈၼႆႉ မိူဝ်ႈမၼ်းၸဝ်ႈပဵၼ်ၸဝ်ႈသၢင်ႇၼႆႉၶႃႈၼႃႇ မၼ်းၸဝ်ႈၼႆႉ မေႃလိၵ်ႈတႆးၶႃႈ ယဝ်ႉၵေႃႈ ပႃႇလိၸိူဝ်းၼႆႉ မၼ်းၸဝ်ႈမေႃၶႃႈဝႃႈ။ ၵမ်းၼႆႉ ၸဝ်ႈၵၢင်းသိူဝ်ၼႆႉ မႃးသွၼ်ပၼ်မၼ်းၸဝ်ႈ လိၵ်ႈၼႂ်းထမ်ႈ ၵူႈၶိုၼ်းၵူႈၶိုၼ်း ၶဝ်ဝႃႈၼႃႇ။ ၸဝ်ႈၵၢင်းသိူဝ်ၼႆႉ မိူဝ်းပဵၼ်ၶုၼ်ၽီ မီးတီႈမိူင်းၽီတႃႇဝတိင်ႇသႃႇၼႆႉ ၶဝ်ဝႃႈ ၸဝ်ႈပေႃႈၶူးဝႃးသိင်ႇၶမုၼ်ၸုမ်ႈၼႆႉ တေႃႇပေႃးဢၢၼ်ႇလႆႈမူတ်းဢႃႉ လိၵ်ႈမိူင်းဝႃႈ လိၵ်ႈတႆးဝႃႈ လိၵ်ႈၶိုၼ်ႈဝႃႈ ၼႆၸိူဝ်းၼႆႉၶႃႈၼႃႇ။ လိၵ်ႈထႆးတႄႉ မၼ်းၸဝ်ႈသွၼ်မႃးတဵမ်လဵၵ်ႉယဝ်ႉ။ ၵူၺ်းၵႃႈ လိၵ်ႈတႆးၼႆႉ ၸဝ်ႈၵၢင်းသိူဝ်ၼႆႉ မႃးသွၼ်ပၼ်ၼႂ်းထမ်ႈၼႆၶႃႈဝႃႈ ၸဝ်ႈပေႃႈသိင်ႇၶမုၼ်ၸုမ်ႈၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် ႁဝ်းၶႃႈလူဝ်ႇလႆႈႁဵတ်းၵၢၼ်တၢင်းလီၵုသူဝ်ႇႁဝ်းၶႃႈၼႆႉ လႆႈၸပ်းၸွမ်းႁွမ်းပႆႁဝ်းၶႃႈၵႂႃႇ။ ပိူၼ်ႈၶႂ်ႈဝႃႈႁဝ်းငိူဝ်ႈၼႆၵေႃႈ ၵႃႈယဝ်ႉမၼ်းႁေၶႃႈလႄႈၼေႃႈ၊ မၼ်းတၢႆၵေႃႈၶႃႈလူးၼႃႇ။ ဢၢႆႈၶမ်းလႃႇႁူဝ်လၢၼ်ႉၼႆႉ ငိူဝ်ႈၼႃႇလူး ၼႆၵေႃႈလၢတ်ႈၼႄပိူၼ်ႈ လွင်ႈၽြႃးတြႃးသင်ႇၶႃႇဝႃႈ မၼ်းၸႂ်ႈတႄႉ မၼ်းမီးတႄႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈၶွင်ၶဝ်ၶႃႈၼေႃႈ။ လွင်ႈသင်ႇၶႃႇၼႆႉၵေႃႈ ႁဝ်းလူဝ်ႇလႆႈမေႃၸႅၵ်ႇၽႄၶွႆးၶျႃး။ ႁဝ်းၶႃႈၵႂႃႇႁၼ်သင်ႇၶႃႇ ဢၼ်ႁဵတ်းၽိတ်းႁဵတ်းပိူင်ႈယူႇၸိူဝ်းၼၼ်ႉၵေႃႈ ၵႃႈယဝ်ႉၶဝ် ပွႆႇပၼ်ၶဝ်ႁဵတ်းၽိတ်းႁေ ပေႃးၶဝ်ႁဵတ်းၽိတ်း ၶဝ်ၵေႃႈလႆႈၶၢမ်ႇၵူၺ်းၶဝ်ၶႃႈၼေႃႈ။ သင်ႇၶႃႇမိူင်းထႆး ၸိုဝ်ႈသဵင်လင် မုၼ်ၸဝ်ႈ 13 ပႃးၶႃႈၼေႃႈ၊ မုၼ်ၸဝ်ႈလူင်လၢႆလၢႆ ၸဝ်ႈဢႃးဝၢတ်ႈဝႃႈ ၸဝ်ႈၶၼၸင်ႇဝတ်ႉဝႃႈ ၸဝ်ႈၶၼဢမ်းၽိူဝ်းဝႃႈ ၼႆၸိူဝ်းၼႆႉ သီၵႃႉၵွပ်ႉၼႆႉၵႂႃႇ ယွၵ်ႇလႅၼ်ၸေႃးၵိၼ်ငိုၼ်းႁေ ၼွၼ်းၸွမ်းႁေၼႆ သိၼ်မုၼ်ၸဝ်ႈၵေႃႈ လူႉႁၵ်းၶၢတ်ႇၼႆ ပေႃးလႆႈထၢၵ်ႈၵႂႃႇပဵၼ်မူတ်းဢႃႉ 13 ပႃးၼႆႉၼႃႇ။ ပေႃးဝၼ်းၼၼ်ႉတႄႉ ႁဝ်းဢမ်ႇၶႂ်ႈလူႇၶႂ်ႈဝႆႈဢႃႉ သင်ႇၶႃႇၸိူဝ်းၼႆႉ မၼ်းပဵၼ်ဢၼ်တူၼ်ႈပွမ်မူတ်းဢႃႉၼႆ။ ဢၼ်ၼၼ်ႉၼႆႉ ႁဝ်းၶႃႈတေဢမ်ႇလႆႈတီႈမဝ်လူမ်းၸိူင်ႉၼၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈၼပ်ႉယမ်ၵေႃႈ ၼပ်ႉယမ်ႁင်းၵူၺ်း၊ ႁဝ်းၶႃႈၵႂႃႇ ႁၢင်ႈၼႆႉ သင်ႇၶႃႇၸဝ်ႈဢၼ်လီၵေႃႈမီးၶႃႈၼေႃႈ၊ ဢၼ်ဢမ်ႇလီၵေႃႈမီး။ မိူၼ်ၸိူင်ႉၵူၼ်းတႆးႁဝ်းၼႆႉၼႃႇ ၵႃႈပဵၼ်တႆးႁဝ်း မၼ်းတေလီႁေတင်းမူတ်းၵေႃႈဢမ်ႇၸႂ်ႈ၊ မၼ်းတေႁၢႆႉႁေတင်းမူတ်းၵေႃႈဢမ်ႇၸႂ်ႈၶႃႈၼႃႇ။ မၼ်းဝႃႈၼၼ်ၼႃႇ မုၼ်ၸဝ်ႈဢၼ်မၼ်းတေႁၢႆႉပႅတ်ႈတင်းမူတ်းၵေႃႈဢမ်ႇၸႂ်ႈ။ ၵေႃႈၶဝ်ၵေႃႈ ပုတ်ႉထၽႃႇသႃႇၼႆႉၵေႃႈ ၶဝ်ၶရိယၢၼ်ႇႁဝ်း မုသလိမ်ႇႁဝ်းဝႃႈ မုၼ်ၸဝ်ႈႁဝ်းႁဵတ်းလီဢွင်ႇ ၼၼ်ႉၵေႃႈ ႁဝ်းၵေႃႈသုမ်းၶႃႈၼႃႇ၊ ႁဝ်းသုမ်းဢီႈသင်ဢႃႇၼႆ ႁဝ်းဢမ်ႇလႆႈထွမ်ႇတြႃးၽြႃးပဵၼ်ၸဝ်ႈယဝ်ႉဝႃႈ၊ ပေႃးဝႃႈႁဝ်းၵႂႃႇၶဝ်ႈသႃႇသၼႃႇပိူၼ်ႈၵေႃႈ ႁဝ်းၵေႃႈၵႂႃႇထွမ်ႇတြႃးပိူၼ်ႈၼၼ်ႉၵူၺ်း။ ၽြႃးပဵၼ်ၸဝ်ႈႁေႃးဝႆႉ လွင်ႈမိူင်းၽီမိူင်းၵူၼ်းမိူင်းၼိပ်ႉပၢၼ်ႇ ၸိူဝ်းၼႆႉ ႁဝ်းၵေႃႈတေဢမ်ႇႁဵတ်းၸွမ်း ဢမ်ႇၵျၢင်ႉၸွမ်း ဢမ်ႇၵမ်ၸွမ်း၊ ပေႃးႁဝ်းဢမ်ႇႁဵတ်းၸွမ်း ဢမ်ႇၵျၢင်ႉၸွမ်း ဢမ်ႇၵမ်ၸွမ်းၵေႃႈ ႁဝ်းၶႃႈၵေႃႈဢမ်ႇလႆႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢၼ်လမ်ႇလွင်ႈတီႈသုတ်းၵေႃႈ ႁဵတ်းတၢင်းလီၵုသူဝ်ႇႁေ ၼင်ႈသမႃႇထိ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃးႁေၼႆၵေႃႈ ၶႅမ်ႉၼႃႇယဝ်ႉ ပဵၼ်ၵူၼ်းမႃးၶႃႈၼႃႇ။ ဢသၢၵ်ႈႁဝ်းၵေႃႈဢမ်ႇထိုင် 100 ဢႃႇယုႁဝ်းၵေႃႈဢမ်ႇထိုင် 1000 ၶႃႈၼေႃႈ။ မၼ်းၵေႃႈတေမိူဝ်းမိူင်းၽႂ်မိူင်းမၼ်းၼေႃႈ။ ႁဝ်းၶႃႈမႃးတူၺ်း ၶုၼ်ႁေႃၶမ်းၵျႃႉၵျႃႉဝႃႈ ၶႅၼ်ႇၼႃႇၼႆ ၸိူဝ်းၼႆႉ ၵိုတ်းၸိုင်ၶႃႈၼႃႇ မိူဝ်ႈလဵဝ်။ မိူဝ်ႈၵူႈပွၵ်ႈၼႆႉ ပယိၼ်းၼွင်ႇၼႆႉ ၵျႃႉၼႃႇၶႃႈလူး၊ ႁမ်ႉပၼ်မိူင်းဢယုတ်ႉထယႃးၼႆႉ ပေႃးၵွႆဢႃႇ မူတ်းဢႃႇၼႃႇ။ ဢုပ်ႇတၢင်းမိူင်းမၢၼ်ႈမိူင်းထႆးၼႆႉ ၸွင်ႇမီးၶႃႈ မိူဝ်ႈလဵဝ်။ ဝႃႈ မီးဢႃႇ ၸဝ်ႈသိူဝ်ၶၢၼ်ႇၾႃႉၶႃႈ ၵျႃႉၼႃႇၼႆႉ ဢုပ်ႇၽႅဝ်မိူင်းထႆး မိူင်းလၢဝ်း မိူင်းမၢၼ်ႈဢႃႇ မိူင်းဢိၼ်ႇတိယ မိူင်းၶႄႇ ယူႇၼၢၼ်ႇၸိူဝ်းပုၼ်ႉၼႃႇ ၸွင်ႇမီးၶႃႈ မိူဝ်ႈလဵဝ်။ မၼ်းၵေႃႈ ၸဝ်ႈၵေႃႈဢမ်ႇမီးဢႃႇ မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၵမ်းၵူၺ်းၶႃႈၼေႃႈ။ ဢၼ်တီႈႁဝ်းၶႃႈလူဝ်ႇလႆႈႁဵတ်းလႆႈသၢင်ႈၼႆႉတႄႉၵေႃႈ လွင်ႈတၢင်းလီ တႃႇၼ သီႇလ ၽႃႇဝၼႃႇ သၢမ်မဵဝ်းၼႆႉၵူၺ်းၶႃႈ။ ဢၼ်ႁဝ်းၶႃႈလူဝ်ႇလႆႈႁႂ်ႈမၼ်းၸွႆးတိၵ်းတိၵ်းၵေႃႈ ၼင်ႈသမႃႇထိၼႆႉၶႃႈ၊ ယႃႇပေၶၢၼ်ႉၵၼ် ၼင်ႈသမႃႇထိ လူမ်းၶဝ်ႈလူမ်းဢွၵ်ႇၼႆႉၶႃႈ။ ၶဝ်ႈယၢဝ်း ဢွၵ်ႇယၢဝ်း ၶဝ်ႈယၢဝ်း ဢွၵ်ႇယၢဝ်း။ မိူဝ်ႈႁဝ်းၼင်ႈသမႃႇထိ ၸႂ်ႁဝ်းၼိမ်ၼႃႇ မၢၵ်ႇမႃးတူၵ်းၶႆႇလင်ႁဝ်းၼေႃႈ ပရိင်ႇၼႆ တၢႆၵႂႃႇမိူဝ်ႈၼၼ်ႉၼႆႉ ၵႂႃႇႁႃမိူင်းငရၢႆး ၵႂႃႇမိူင်းၽီပုၼ်ႉၼေႃႈၶႃႈ။ ပေႃးဝႃႈႁဝ်းၶႃႈလႆႈပထမၸၢၼ်ႇ တုတိယၸၢၼ်ႇ ႁဝ်းယူႇၼႂ်းၸၢၼ်ႇႁႂ်ႈတၢႆၵႂႃႇမိူဝ်ႈၼၼ်ႉၼႆႉ ႁဝ်းၶႃႈၵႂႃႇပဵၼ်သၢင်ၵမ်းလဵဝ်ပုပ်ႉၼႃႇၶႃႈၼႃႇ။ ၼင်ႈသမႃႇထိလီငၢမ်းငၢမ်းဢႃႇ ၸႂ်ႁဝ်းၶႃႈၼိမ်ၼႆႉ ဢမ်ႇဝူၼ်ႉၼႃႈဢမ်ႇဝူၼ်ႉလင်ဢႃႇ ၶိူဝ်းဝိၼ်ဢွၵ်ႇမႃးပေႁႂ်ႈမိူဝ်းႁိူၼ်းႁဝ်း ပရိင်ႇၼႆႉ ႁဝ်းၵေႃႈတၢႆၵႂႃႇၵၼ်ၼေႃႈ။ ၵႂႃႇဝႃႈ မိူင်းၽီမိူင်းသၢင်ပုၼ်ႉၶႃႈၼႃႇ ပီႈၼွင်ႉၶဝ်။ ဢၼ်ၼႆႉ ႁဝ်းၶႃႈၵေႃႈတေလၢတ်ႈၼႄၵၼ် မွၵ်ႈၵၼ်ၼႆၶႃႈၼေႃႈ။ ၶၢဝ်းယၢမ်းၵေႃႈ 1 ၸူဝ်ႈမူင်းပၢႆ ၶႂ်ႈယၢဝ်းၶႃႈၼႃႇ။ ၵႆႉမႃးၺႃးၵၼ် ၼႂ်းၵၢင်ၶမ်ႈၶႃႈၼေႃႈ။ ပေႃးႁဝ်းၶႃႈမႃးလၢတ်ႈလွင်ႈတြႃး ႁဝ်းၶႃႈတေမႃးလၢတ်ႈ ၶိူဝ်းဝၢၼ်ႈၶိူဝ်းမိူင်း ၵဝ်တိုၵ်းမႂ်း မႂ်းတိုၵ်းၵဝ် ယိုဝ်းမႂ်း မႂ်းယိုဝ်းၵဝ် မၼ်းတေဢမ်ႇမေႃယဝ်ႉမေႃဝၢႆး။ ၸႂ်တေႃးသႁဝ်းၶႃႈၼႆႉ တေႁႅင်းမႃးႁႅင်းမႃး ၵဝ်ၶႂ်ႈႁႆႇမႂ်း မႂ်းၶႂ်ႈႁႆႇၵဝ် ႁႂ်ႈၼႆတိၵ်းတိၵ်းၼႃႇ။ တူၺ်းၼႃႈၵၼ်ၵေႃႈ ဢမ်ႇၶႂ်ႈတူၺ်းၵၼ်ဢဝ်ၶႃႈၼႃႇ။ ပဵၼ်ၼၼ်ဝႃႈ ႁဝ်းၶႃႈလူဝ်ႇလႆႈဢဝ်တြႃးမႃးသႂ်ႇၸႂ်ႁဝ်း ဢဝ်မဵတ်ႉတႃႇမႃးသႂ်ႇၸႂ်ႁဝ်းၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ဢၼ်တေၸပ်းၸွမ်းႁွမ်းပႆႁဝ်းၶႃႈၵႂႃႇၼႆႉ မၼ်းဢမ်ႇၸႂ်ႈမိူင်းတႆး မၼ်းဢမ်ႇၸႂ်ႈငိုၼ်းႁဝ်း ၶမ်းႁဝ်း လူတ်ႉႁဝ်း ၵႃးႁဝ်း။ ဢၼ်တေၸပ်းၸွမ်းႁွမ်းပႆႁဝ်းၶႃႈၵႂႃႇ ၸၢတ်ႈၼႃႈတေသူင်ႇႁဝ်းၶႃႈၵႂႃႇ တီႈလီၼႆႉ တီႈဢမ်ႇလီၼႆႉၼႆႉ ပဵၼ်ၵုသူဝ်ႇလႄႈ ဢၵုသူဝ်ႇ တီႈႁဝ်းႁဵတ်းဝႆႉၼႆၵူၺ်းၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။